မိူဝ်ႈၼႆႉ ပီၵေႃးၸႃႇ 1384 ၼီႈ လိူၼ် 3 မႂ်ႇ 6 ၶမ်ႈ ပီၶရိတ်ႉသၵ်ႉၵရဵတ်ႈ 26 ဝၼ်း လိူၼ်ၸၼ်ႇၼဝႃႇရီႇ 2023 ဝၼ်းၽတ်း တီႈၼႂ်းဝဵင်းၼမ်ႉလၼ်ႈ ၸွင်ႇတၵ်ႉၶိၼႃႇရႃႇမ မီးၸဝ်ႈသြႃႇလူင် ဢုတမသႃႇရ ပဵၼ်ငဝ်ႈပဵၼ်ၵၼ် တၵႃႇသတ်ႉထႃးၶဝ်တင်းသဵင်ႈသေယဝ်ႉၼႆ ႁဵတ်းပွႆး ယုၵ်ႉယွင်ႈ ၸဝ်ႈၶုၼၼ်ႇတႃႇသႃႇရ ၸွင်ႇတၵ်ႉၶိၼႃႇရႃႇမ ၼမ်ႉလၼ်ႈၼႆႉ ဢၼ်မိူဝ်ႈႁၢပ်ႇၵၢၼ် တီႈၸၼ်ႉၸွမ်ပုတ်ႉထမိူင်းတႆးၼၼ်ႉ လႆႈႁဵတ်းပွႆးယွင်ႈၵုင်ႇမၼ်းၸဝ်ႈ ဢၼ်မၼ်းၸဝ်ႈ လႆႈၶတ်းၸႂ် ႁဵၼ်းလိၵ်ႈၼႂ်းမိူင်းၼွၵ်ႈမိူင်းမႃး တေႃႇပေႃးယဝ်ႉထိုင် BA တီႈၸၼ်ႉၸွမ်ပုတ်ႉထ ဢၼ်မီးဢႃႇယု 100 ပီပၢႆ မႁႃႇၸုလႃႇလူင်းၵွၼ်း လႆႈၸုမ်း BA ဢိင်းၵလဵတ်ႈၼႆႉ ဢၼ်ၼႆႉ သွၼ်ပုတ်ႉထသႃႇသၼႃႇ သွၼ်ဝႃႈ ဢၼ် English literature ၶဝ်ၸိူဝ်းၼၼ်ႉ ယူႇတီႈမိူင်းၼမ်ႉလၼ်ႈႁဝ်းသေလႄႈ ၵႂႃႇၶတ်းၸႂ်ႁဵတ်းမႃးၸိူင်ႉၼႆ ၼႆၶႃႈ ယုၵ်ႉယွင်ႈဝီႇရိယပႃႇရမီႇ ယုၵ်ႉယွင်ႈၶၼ်ႇတီႇပႃႇရမီႇ ယုၵ်ႉယွင်ႈပိၺ်ႇၺႃႇပႃႇရမီႇမၼ်းၸဝ်ႈၼႆသေလႄႈ ၶမ်ႈၼႆႉႁဝ်းႁႃးဢွၼ်ၵၼ် မႃးမီးတီႈၼႆႈ မႃးႁူပ်ႉၵၼ်ၼႂ်းပၢင်ထမ်ႇမတေႇသၼႃႇၼႆႉ ႁူဝ်ၶေႃႈတြႃးၶမ်ႈၼႆႉတႄႉ ႁွင်ႉဝႃႈ မုတိတႃႇၶဝ် မုတိတႃႇႁဝ်းၼႆႉ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ မုတိတႃႇၶဝ် မုတိတႃႇႁဝ်းၼႆႉၶႃႈ။ ၼႆႉႁဝ်းတေလၢတ်ႈလွင်ႈမုတိတႃႇၼႃႇ ၶမ်ႈၼႆႉၼႃႇ။ တီႈၼႆႈ ၵေႃးၸႃႇသၵ်ႉၵရႅတ်ႈ 1384 ခုနှစ် တပူႇရေႇလၸၼ် 6 ရက် ၶရိတ်ႉသၵ်ႉၵရႅတ်ႈ 26 ရက် ၸၼ်ႇၼဝႃႇရီႇလ 2023 ခု ၸႃႇတပရေႇၼေႇ ရှမ်းပြည်နယ် နမ့်လန်မြို့ ဒက္ခိဏာရမ တောင်ကျောင်းတိုက် ကျေးဇူးတော်ရှင် ဆရာတော်ဘုရားကြီး ဘဒ္ဒန ္တ ဥတ္တမသာရ အမှုရှိတဲ့ ကျောင်းဒါယက ဒါယကာမများ နမ့်လန်မြို့သူမြို့သားများက ဒက္ခိဏာရမ ကျောင်းတိုက်မှ ကျောင်းတိုက်အသီးသီး နောက်ဆုံး ထိုင်းနိုင်ငံ သက်တမ်း 100 ကျော်ရှိတဲ့ မဟာจุฬาลงกรณ์တက္ကသိုလ်မှာ BA English ဆိုတော့ BA ကို ဗုဒ္ဓတရားတော်လည်း လေ့လာတယ် သူ့ရဲ့ BA က ပြီးတော့ English literature လည်းပါတယ်။ အဲ့ဒါကို သူ့ရဲ့ BA English ဆိုတာ မနက်မှ ထူးခြားတဲ့ ဘွဲ့တော်ပေါ့။ မြန်မာနိုင်ငံမှာ သင်တာက English ဆို English literature တစ်ခုပဲ သင်ရတယ်။ အဲ့ဒီ ဗုဒ္ဓတက္က ဒီထိုင်းနိုင်ငံမှာလည်း အဲ့ဒီတိုင်းပဲ။ ဟို ရိုးရိုး လူတက္ကသိုလ်တွေမှာ သင်တယ်ဆိုရင် အင်္ဂလိပ်စာဆိုရင် English literature တစ်ခုပဲ သင်ရတယ်။ သူ့ရဲ့ BA English ကျတော့ English literature လည်းပါတယ်၊ ဗုဒ္ဓတရားတော်လည်းပါတယ်။ အမှန်တော့ ဒီဂရီနှစ်ခုတောင် ရသင့်တယ်။ ဒီဂရီနှစ်ခုကို တစ်ခုတည်း ပေါင်းထားတာပေါ့။ ဘုန်းတို့တက်ခဲ့တဲ့ Oxford တက္ကသိုလ်မှာဆိုရင်တော့ ဒါမျိုးကို double degree ပေးမှာပဲ။ သူဟာ ဘာသာရပ်အကြီး major အကြီးနှစ်ခု ယူထားတာဟုတ်။ ဘယ်လိုပဲဖြစ်ဖြစ် ဒီမှာ BA English ဘွဲ့တော် ဘွဲ့တံဆိပ် ရရှိတယ်ပေါ့နော်။ အဲ့လိုရရှိပြီးတော့ တောင်ကြီးမြို့ ရှမ်းပြည်နယ် ဗုဒ္ဓတက္ကသိုလ်မှာ ဝန်ဆောင်သံဃာတစ်ပါးအနေနဲ့ သာသနာပြုနေတဲ့ အရှင်နန္ဒာစာရကို ဂုဏ်ပြုတဲ့ ကုဏဝိသိထပူဇော်ပွဲမှာ ဒီနေ့ ဘုန်းဘုန်းဟောကြားမယ့်တရားကတော့ သူ့မုဒိတာ ကိုယ့်မုဒိတာ။ တရားခေါင်းစဉ်က ဘာလဲနော်။ သူ့မုဒိတာ ကိုယ့်မုဒိတာပါဗျာ။ အေး သူ့မုဒိတာ ကိုယ့်မုဒိတာ။ ခေါင်းစည်းထဲမှာ အကုန်ပါပြီးသားပါ။ သူ့မုဒိတာ ကိုယ့်မုဒိတာလို့ ပြောတာ။ သူ့ကို မုဒိတာဖြစ်ရင် ကိုယ်ကလည်းပဲ မုဒိတာဖြစ်နိုင်စွမ်းရှိတယ်လို့ ဆိုတယ်။ သူများ ကားကောင်းကောင်းတွေ စီးတာ၊ စာမေးပွဲအောင်တာ၊ အတန်းတွေ တစ်တန်းပြီးတစ်တန်း တက်တာ၊ အဝတ်အစားကောင်းတွေ ဝတ်ကြတာ၊ သူငယ်ချင်းအပေါင်းအသင်းတွေ များတာ၊ လူလေးစားခံရတာ၊ အဲ့ဒါတွေကို ကိုယ်ကနေပြီးတော့ မုဒိတာဖြစ်နိုင်ရင် အဲ့ဒီလူ၊ အဲ့ဒီပုဂ္ဂိုလ်ဟာ သူ့ဘဝကို သူက မုဒိတာဖြစ်နိုင်စွမ်းရှိတဲ့ပုဂ္ဂိုလ်။ ဘာဖြစ်လို့တုံးဆိုတော့ သူ့ကိုယ်သူ မုဒိတာဖြစ်နိုင်မှ တခြားလူတွေကို သူ မုဒိတာဖြစ်နိုင်။ အဲ့ဒါကြောင့်မလို့ သူ့မုဒိတာ ကိုယ့်မုဒိတာဆိုတာက မုဒိတာကို ပျော်ရွှင်မှုလို့ပြောရင် တခြားလူရဲ့ ပျော်ရွှင်မှုဟာ ကိုယ့်ပျော်ရွှင်မှုနဲ့ ဆက်စပ်တယ်လို့ ပြောချင်တယ်။ လူတစ်ယောက်က စိတ်ညစ်နေတယ်ဆိုရင် သူ့ရဲ့စိတ်ညစ်မှု ကိုယ့်ဆီကို အလွယ်တကူ ရောက်လာတယ်။ ဒါကြောင့် တခြားလူတွေကို၊ တခြားလူတွေ စိတ်ညစ်တာ ဒီတိုင်း ပစ်မထားနဲ့။ ငါ ဘာလုပ်ပေးရမှာတုံး၊ ဘာမှ မလုပ်ပေးနိုင်သေး အနည်းဆုံး သူ့ကို ကိုယ့်စိတ်ထဲမှာနော်၊ သူ့ကို ကြည့်ပြီးတော့ ကိုယ်ချင်းစာ ကရုဏာသက်တဲ့စိတ် မွေးရမယ်။ အဲ့လိုမဟုတ်ဘဲနဲ့ သူဒုက္ခရောက်တာကို ဒီလူကတော့ ဒုက္ခရောက်တာ ကောင်းပါတယ်၊ ဘယ်လိုဖြစ်လို့ ညာလိုဖြစ်လို့ ကိုယ်မကြိုက်တဲ့ သူ့အကျင့်ကို အကြောင်းပြုပြီးတော့ သူ့ရဲ့ဒုက္ခကို သူဒုက္ခရောက်နေတာ ကိုယ်က စိတ်ထဲမှာ ကရုဏာမဖြစ်ရုံနဲ့မကဘူး၊ ကရုဏာမဖြစ်ရုံနဲ့မကဘူး၊ စိတ်ထဲမှာ ဘယ်လိုဖြစ်တာတုံး၊ ဝမ်းမြောက်ဝမ်းသာဖြစ်သလိုပါ ဖြစ်နေတယ်ဆိုရင် အဲ့ဒီလို သူများဒုက္ခရောက်တာကို စိတ်ထဲမှာ ကြိတ်ပြီးတော့ ဝမ်းသာနေတဲ့ပုဂ္ဂိုလ်၊ အဲ့ဒီပုဂ္ဂိုလ်လည်း သူမပျော်နိုင်။ ဒါကြောင့် ဒီနေ့ပြောတာ ပဋ္ဌာန်းသဘောမျိုးနဲ့ ပြောရင်တော့ အညမညသဘောမျိုးနဲ့လည်း ပြောနိုင်တယ်။ အညမညသဘောဆိုတာကတော့ အရပ်ထဲမှာသုံးတဲ့ အညမညကို ပြောပါတယ်။ အညမညဆိုတာက အချင်းချင်း အပြန်အလှန် မှီခိုတာကို ပြောတာ။ တကယ် ပဋ္ဌာန်းတရားတော်နဲ့ ပြောမယ်ဆိုရင်တော့ အညမညထက် ပိုပြီးတော့ သူက သဟဇာတလို့ ပြောတယ်။ အညမညလို့ပြောရင် ဒါ အဘိဓမ္မာ လေ့လာဖူးတဲ့ ပုဂ္ဂိုလ်တွေနဲ့ သိတယ်။ သူက နာမ်တရားအချင်းချင်း၊ ရုပ်တရားအချင်းချင်းကြားမှာ အညမည ဖြစ်နိုင်တယ်။ သဘောချင်း မတိုက်ဆိုင်တဲ့ ရုပ်တရားက နာမ်တရားနဲ့ အညမည မဖြစ်နိုင်ဘူး။ မုဒိတာကျတော့ ဘယ်လောက်ထိ လုပ်ရတုံးဆိုတော့ ကိုယ်နဲ့ သဘောမတူတဲ့ အရာတွေ၊ အဲ့ဒါတွေကိုလည်းပဲ သဘောမတူတဲ့ ပုဂ္ဂိုလ်တွေ၊ အဲ့ပုဂ္ဂိုလ်တွေကိုလည်းပဲ မုဒိတာဖြစ်နိုင်စွမ်း ရှိရ။ အဲ့ဒါကြောင့် နာမ်နဲ့ရုပ် ပူးတွဲပြီးတော့ အပြန်အပြန်အလှန်လှန် မှီခိုတာကိုကျတော့ အညမည မခေါ်ဘဲနဲ့ သဟဇာတလို့ ခေါ်။ ရုပ်က နာမ်ကို မှီခိုတယ်၊ နာမ်က ရုပ်ကို မှီခိုတယ်၊ နာမ်ချင်းချင်းလည်း ပြန်မှီခိုတယ်၊ ရုပ်ချင်းလည်း ပြန်မှီခိုတယ်။ ဒါ သဟဇာတပေါ့။ ဘယ်လိုပဲဖြစ် အဲ့ဒါတွေကတော့ အင်္ဂလိပ်လိုပြောရင် technical သိပ်ဆန်သွားတယ်။ ဒါကြောင့် လိုရင်းတိုချင်း မြန်မာစကားအနေနဲ့ဆိုရင် သူ့မုဒိတာ ကိုယ်မုဒိတာ၊ သူ့မုဒိတာ ကိုယ်မုဒိတာ။ အဲ့ဒီမုဒိတာအကြောင်းတွေ မပြောခင်မှာ ဟော မုဒိတာဆိုတဲ့ ဒီစိတ်ထားတတ်အောင် စိတ်ထားလေ့ကျင့်တဲ့နည်း၊ အဲ့ဒီနည်းလေးကို မပြောပြခင် နိုင်ငံခြားမှာ ဒါနပြုအတွေ့အကြုံအကြောင်းလေးတွေ နည်းနည်း ဗီဒီယိုကလစ်လေးနဲ့ ပြောပြပြီး အခြေခံတည်ပြီးတကလား။ နောက်ပြီး မုဒိတာကို ဘ ဘုန်းဘုန်း ရှင်းပြတဲ့အခါမှာ တရားနာရင်းနဲ့ တရားထိုင်မယ်။ မုဒိတာ တရားထိုင်မယ်။ တခါတည်း လေ့ကျင့်မယ်။ တရားထိုင်ရင်းနဲ့ တရားနာကြ။ ၸိုဝ်ႈႁူဝ်ၶေႃႈတြႃးႁဝ်းႁွင်ႉဝႃႈ မုတိတႃႇၶဝ် မုတိတႃႇႁဝ်း။ မုတိတႃႇ ပွင်ႇဝႃႈ ၸႂ်ၸူမ်းသိူဝ်းၼႆႉ။ သိၼ်ထမ်းပေႃႈၶူးဝုၼ်းၸုမ်ႈ သင်ႇသွၼ်ႁဝ်း ႁဝ်းဝႃႈၼႃႇ ပေႃးႁဵတ်းတၢင်းလီဢမ်ႇၵႃး ႁဝ်းဝႃႈ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ်ၼႆႉ ၵွပ်ႈပိူဝ်ႈသင်လႄႈ ႁဝ်းဝႃႈလႃႇ ႁူမ်ႁူမ်ၸူမ်းၸူမ်းၼႆႉ ႁႂ်ႈမီးၸႂ်ႁူမ်ၸႂ်ၸူမ်း။ ၵမ်ႈၽွင်ႈၼႆႉ ပေႃးႁၼ်ပိူၼ်ႈၼုင်ႈၶူဝ်းလီၵေႃႈ ဢမ်ႇတၼ်းၸူမ်း။ မၢင်ပွၵ်ႈၼႆႉ ပၢႆးၶၢၼ်ႉႁၼ်ၵွၼ်ႇၼႃႇ တူၺ်းလူး ၼႆၼႃႇ။ ၼုင်ႈၶူဝ်းပဵၼ်ထၢၼ်ႇၼၼ်ႉ ပေႃးဢမ်ႇလႅပ်ႈႁၢင်ႈမၼ်း ဢမ်ႇယၢမ်ႈယိၼ်းၼႃႇ။ ဢၼ်ၼၼ်ႉၼႆႉ ပိူၼ်ႈၼုင်ႈၶူဝ်းမႂ်ႇၼႆႉ ႁဝ်းပေႃးလူဝ်ႇၸူမ်းၸွမ်းဢႃႈ။ ႁဝ်းယင်းဢမ်ႇလႆႈသဵင်ႈၵမ်းသေပျႃး။ ပေႃးႁဝ်းၸူမ်းၸွမ်းၼႆၶႃႈၼႃႇ ႁဝ်းဢမ်ႇလႆႈၸႂ်သိူဝ်းၸွမ်းၵွၼ်ႇၼႃႇ ယူႇလီၸွမ်းၵွၼ်ႇ။ ဢၼ်ၼႆႉၼႆႉ ၸႂ်သိူဝ်းၸွမ်းၵႃႈ သမ်ႉဝႃႈႁိုဝ်ထႅင်ႈ ပၢႆးသီႇၵေႇႁေႇတႃႇၼႆႉ ႁေႇတႃႇ ၼွင်ႉၸွင်ႇတူၺ်းသိုဝ်ႈသိုဝ်ႈ တူၺ်းသိုဝ်ႈသိုဝ်ႈ။ ၼႂ်းမင်ႇၵလႃႇသုတ်ႈၼႆႉ ပုတ်ႉထၽြႃးပဵၼ်ၸဝ်ႈ ဢုၸူႇၸ သုႁုၸူႇၸ ၼႃႇ တေလႆႈသိုဝ်ႈသိုဝ်ႈဢႃႈ ၵူၼ်းဢၼ်တူၺ်းသိုဝ်ႈသိုဝ်ႈ။ ဢုၸုၼႆႉ ပွင်ႇဝႃႈသိုဝ်ႈၼႃႇ ဝူၼ်ႉသိုဝ်ႈ တူၺ်းသိုဝ်ႈ ပေႃးဢမ်ႇဝူၼ်ႉသိုဝ်ႈ ဢမ်ႇတူၺ်းသိုဝ်ႈ ၵူၼ်းၵေႃႉၼၼ်ႉၼႆႉ မၼ်းဢမ်ႇၸွင်ႇသေလႄႈၼႃႇ။ ၵူၼ်းႁေႇတႃႇၼႃႇ ၵႂၢမ်းတႆးဝႃႈ သီႇၵေႇႁေႇတႃႇ ၵေႇၵေႇႁေႇတႃႇ တူၺ်းသိုဝ်ႈသိုဝ်ႈၼႆႉ တူၺ်းၵူတ်ႉ ပေႃးဝႃႈ ၶွၼ်ႉႁဝ်းၼႆႉ ပေႃးဝႃႈမၼ်းၵူတ်ႉဝႆႉၼႆ ၵႂႃႇတၢင်းလႂ် မၼ်းၵေႃႈၵွင်ႉယႃႉပိူၼ်ႈတိၵ်းတိၵ်း ၵွင်ႉယႃႉပိူၼ်ႈတိၵ်းတိၵ်း။ ၵူၺ်းပေႃးမႆႈ ပေႃးမၼ်းသိုဝ်ႈၼႆၼႃႇ တေႃႈပိူၼ်ႈမႃးၵွင်ႉ မၼ်းၵွင်ႉ ၵွပ်ႈပိူဝ်ႈၼၼ်လႄႈ ၸႂ်ႁဝ်းၼႆႉ တေႁဵတ်းႁႂ်ႈမၼ်းသိုဝ်ႈဝႆႉ။ ၸႂ်သိုဝ်ႈၸိူင်ႉႁိုဝ်လႃႇ ပေႃးၺႃးၵူၼ်းဢၼ်မီးတၢင်းယၢပ်ႇၽိုတ်ႇ ၵူၼ်းတုၵ်ႉၶၼႆႉ ၸႂ်ၵရုၼႃႇဢွၵ်ႇမႃးၵမ်းလဵဝ်။ တေလႆႈပဵၼ်ၵရုၼႃႇၵမ်းလဵဝ်။ ဢၼ်ၼႆႉပဵၼ်ၸႂ်သိုဝ်ႈၼႃႇ ၼႃႇ ပဵၼ်ၸႂ်သိုဝ်ႈ။ ႁၼ်ပိူၼ်ႈတုၵ်ႉၶသေလႄႈ ဢမ်ႇပဵၼ်ၵရုၼႃႇ ဢၼ်ၼၼ်ႉၼႆႉ ၸႂ်ၼႆႉမၼ်းသိုဝ်ႈ။ ၵႂၢမ်းဢင်းၵိတ်ႉႁွင်ႉဝႃႈ natural response natural response ၼႃႇ။ Natural response ၼႆႉ ပဵၼ်ထမ်ႇမတႃႇ။ ပေႃးဝႃႈႁၼ်ၵရုၼႃႇ ပေႃးႁၼ်တုၵ်ႉၶၼၼ်ႉၼႆႉ ၵရုၼႃႇတေလႆႈၵိူတ်ႇမႃးၼႂ်းႁူဝ်ၸႂ်ႁဝ်း။ မိူၼ်ၸိူင်ႉၼင်ႇမႄႈ ပေႃးႁၼ်လုၵ်ႈဢွၼ်ႇၼႃႇ ႁၼ်လုၵ်ႈမၼ်းႁွင်ႉႁႆႈၼႆ မႄႈၼႆႉမၼ်းယူႇလႆႈ။ ပေႃးႁၼ်လုၵ်ႈမၼ်းတွင်ႉမႆႈ မႄႈၼႆႉမၼ်းယူႇလႆႈ။ ၸႂ်ၵရုၼႃႇဢွၵ်ႇမႃးလႄႈ ႁႃလဵင်ႉၵမ်းလဵဝ် မၼ်းလုၵ်ႈၵေႃႈပဵၼ်ဢီႈသင်ၼႆ ၸႂ်ၼႆႉၵေႃႈ ႁွတ်ႈတီႈလုၵ်ႈၵမ်းလဵဝ်။ ဢၼ်ၼႆႉပဵၼ်ၸႂ်သၽႃႇဝ။ ၸႂ်သၽႃႇဝဢၼ်ၼႆႉ ဢၼ်ႁဝ်းတေလႆႈပိုင်ႈဢိင်။ ၵွပ်ႈပိူဝ်ႈၼၼ် ပုတ်ႉထၽြႃးပဵၼ်ၸဝ်ႈ ၸင်ႇႁႂ်ႈသင်ႇသွၼ်ဝႃႈ မႃႇတႃႇယထႃႇ နိယံ ပုတ်ႉထႃႇ ၵူၼ်းၵူႈၵူႈၵေႃႉၼႆႉ ႁႂ်ႈဝႆႉၸႂ် မိူၼ်ၸိူင်ႉၼင်ႇၸႂ်မႄႈၸဝ်ႈၵျေးၸူးၼႆ။ ပေႃးပဵၼ်ၸိူင်ႉၼၼ် ပေႃးဝႃႈတူဝ်ႁဝ်းဢမ်ႇယူႇလီၼႆ တူဝ်ႁဝ်းၸႂ်တုၵ်ႉၸႂ်သုၵ်ႉၼႆ ၸႂ်တုၵ်ႉၸႂ်သုၵ်ႉၼၼ်ႉ မၼ်းမိူၼ်လုၵ်ႈဢွၼ်ႇ ၸႂ်လုၵ်ႈဢွၼ်ႇ။ ၼႂ်းႁဝ်းၼႆႉ သမ်ႉတေလႆႈမီးၸႂ်သင် တေလႆႈမီးၸႂ်မႄႈၸဝ်ႈၵျေးၸူးထႅင်ႈ။ ၸႂ်မႄႈၸဝ်ႈၵျေးၸူး တေလႆႈမီးၵူႈၵေႃႉၼႃႇ။ ႁဝ်းၸဝ်ႈၶူးႁဝ်း ပေႃးၼႂ်းၸႂ်ႁဝ်း မၼ်းတုၵ်ႉမၼ်းသုၵ်ႉမႃးၼႆ ၸႂ်တုၵ်ႉၸႂ်သုၵ်ႉၼၼ်ႉ ပိူၼ်ႈႁွင်ႉဝႃႈ ပဵၼ်တုၵ်ႉၶၼႃႇ။ သမ်ႉတေလႆႈဢဝ်ၸႂ်ဢီႈသင်မႃးတူၺ်း တေလႆႈဢဝ်ၸႂ်ဢၼ်မိူၼ်ၸႂ်မႄႈၼၼ်ႉမႃးတူၺ်း ၸႂ်မႄႈၸဝ်ႈၵျေးၸူး။ ပေႃးပဵၼ်ၼၼ် ၸႂ်ဢၼ်တုၵ်ႉၶၼၼ်ႉ ပဵၼ်ၸႂ်လုၵ်ႈႁေ ၸႂ်ဢၼ်မႃးလူလွမ်လုမ်းလႃး ၸႂ်ၵရုၼႃႇၼၼ်ႉ ၸင်ႇပဵၼ်ၸႂ်မႄႈ။ မႄႈၸဝ်ႈၵျေးၸူး ၸင်ႇဝႃႈ မႃႇတႃႇယထႃႇ နိယံ ပုတ်ႉထ မိူၼ်မႄႈဢၼ်မီးလုၵ်ႈၵေႃႉလဵဝ်ၼၼ်ႉၼႃႇ။ ပေႃးလုၵ်ႈႁွင်ႉႁႆႈၼႆ မၼ်းၵွင်ႈလင်တေႃႇလႄႈ ၵႂႃႇတူၺ်းသိုဝ်ႈသိုဝ်ႈၵမ်းလဵဝ် တေႃႇတေႁႄႉတႃတူၺ်းၼႃႇ။ ပေႃးႁႄႉတႃတူၺ်းၼႆ ပွင်ႇဝႃႈ ပေႃးသူၼ်ၸႂ် ပေႃးတူၺ်းသိုဝ်ႈသိုဝ်ႈၼႆ ပွင်ႇဝႃႈ သႂ်ႇၸႂ်သႂ်ႇႁႅင်း တင်းသဵင်ႈ မီးႁႅင်းၵႃႈသႂ်ႇတူၺ်းၼႃႇ။ ၸင်ႇဝႃႈ ၼိယံ ပုတ်ႉထံ ဢေႇၵပုတ်ႉထံ မၼုရၵ်ႉၶေႇ ဢေႇၵပုတ်ႉထံ မီးလုၵ်ႈၵေႃႉလဵဝ်ၵူၺ်း ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈသင် မီးလုၵ်ႈၵေႃႉလဵဝ်ၼႆႉ ဢဝ်ၸႂ်ၼႆႉ ၵႂႃႇပၵ်းတီႈၼၼ်ႈတီႈလဵဝ် မၼ်းလၢတ်ႈလွင်ႈသမႃႇထိ လုၵ်ႈၵေႃႉလဵဝ်ၼၼ်ႉၼႃႇ။ လုၵ်ႈၵေႃႉလဵဝ် မီးလုၵ်ႈလၢႆၵေႃႉၵေႃႈလီ ၵေႃႉလႂ်တုၵ်ႉၶၵေႃႈ မိူဝ်ႈၽွင်းၼၼ်ႉၼႆႉ မီးလုၵ်ႈၵေႃႉၼၼ်ႉၵူၺ်း။ ၵွပ်ႈပိူဝ်ႈသင် ၸႂ်ၵရုၼႃႇၼႆႉ ၵႂႃႇပၵ်းသေတီႈၼႆႈတင်းမူတ်း။ ဢၼ်ၼႆႉပဵၼ်ၸႂ်ထမ်ႇမတႃႇ။ ၵမ်းၼႆႉ ၵူၼ်းဢၼ် ပေႃးႁဝ်းႁၼ်ၵူၼ်းဢၼ် ၶဝ်မီးတုၵ်ႉၶ ၶဝ်လႆႈၸေႃႇလႆႈသိူဝ်း လႆႈၵိၼ်လႆႈယႅမ်ႉ လႆႈၼုင်ႈလႆႈဝႆ ၼႃႇ လႆႈယူႇႁိူၼ်းလီ လႆႈၶီႇလူတ်ႉလီ မီးပီႈမီးၼွင်ႉ မီးဢူၺ်းၵေႃႉဢူၺ်းသဵၼ်ႈၼမ် ဢၼ်ၼၼ်ႉၼႆႉ လူဝ်ႇလႆႈၸူမ်းၸွမ်းၶဝ်။ ပေႃးဢမ်ႇၸူမ်းၸွမ်းၶဝ်ၼႆ မၼ်းပဵၼ်ႁိုဝ် မၼ်းပွင်ႇဝႃႈ ၸႂ်ႁဝ်းၼႆႉ မၼ်းယူႇၼႂ်းလပ်းသိင်ႇဝႆႉ။ ႁဝ်းႁၼ် ႁၼ်ဢၼ်လီၼမ်ၼႃႇၼႆႉ ဢၼ်လီယုမ်ႉမူတ်းလႄႈ ဢမ်ႇယုမ်ႉလႆႈၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸႂ်ႁဝ်းၼႆႉ မၼ်း ဢုၸုၼႆႉ မၼ်းဢမ်ႇသိုဝ်ႈၼႄႇဝႃႈ၊ ဢုၸုၼႆႉ တေလႆႈသိုဝ်ႈ မၼ်းဢမ်ႇသိုဝ်ႈ။ ဢမ်ႇသိုဝ်ႈၼႆႉ ၵႂၢမ်းတႆးၸွင်ႇႁွင်ႉဝႃႈ ႁႄႈတႃၼၼ်ႉၼႃႇ။ တႃႁဝ်းၼႆႉ ပေႃးမၼ်းႁႄႈၼႆ မၼ်းဢမ်ႇသိုဝ်ႈ မၼ်းၵိူင်းဝႆႉ။ တႃႁဝ်းၼႆႉ မၼ်းၵိူင်းဝႆႉ။ တႃႁဝ်းၼႆႉ မၼ်းၵိူင်းဝႆႉ။ တႃႁဝ်းၼႆႉ မၼ်းၵိူင်းဝႆႉ။ ပေႃးၵိူင်းၼႆၼႆႉ ဢၼ်တၢင်းၼႃႈ မၼ်းဢမ်ႇႁၼ်မူတ်းၵူၺ်း မၼ်းဢမ်ႇႁၼ်တဵမ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇၶႂ်ႈတႅမ်ႈဝႆႉ ၽပ်ႉဢၼ်ၼႆႉ ႁဝ်းႁေႃးမႃးၵေႃႈ ၼမ်ၼႃႇယဝ်ႉ။ ၼႆႉပဵၼ်လွင်ႈမုတိတႃႇ ၽပ်ႉဢၼ်ၼႆႉ ၽၢႆႇၼႆႉပဵၼ်ၽၢႆႇမၢၼ်ႈ ၽၢႆႇတႆးၵေႃႈမီး ဢၼ်ႁဝ်းယိပ်းၼႂ်းမိုဝ်းၼႆႉ ပဵၼ်ၽၢႆႇမၢၼ်ႈ။ ဢၼ်ၼႆႉ ႁဝ်းမီးႁဵတ်းဝႆႉ ႁဵတ်းမူဝ်ႇပၢႆးဢႅပ်ႉပလီႇၶေးသျိၼ်းဝႆႉ မီးမူဝ်ႇပၢႆးဢႅပ်ႉပလီႇၶေးသျိၼ်းဝႆႉ ႁွင်ႉဝႃႈ SSPU eLearn။ ယင်းဢၼ်ၼႆႉ ၶႂ်ႈၵူၼ်းၵူႈၵေႃႉ လႆႈမီးမုတိတႃႇလႄႈ ၸူမ်းသိူဝ်းၼႆႉၼႃႇ။ ပုတ်ႉထၽြႃးပဵၼ်ၸဝ်ႈ မိူဝ်ႈတိုၵ်ႉမီးတႂ်ႈတူၼ်ပေႃးထိ ၸမ်တေပဵၼ်ၽြႃးၼၼ်ႉ ၶႂ်ႈပဵၼ်ၽြႃး မီးပိူၼ်ႈမႃးယႃႉၼမ်ၼႃႇ မႃးယႃႉၼမ် တၢင်းၼွၵ်ႈၵေႃႈယႃႉ တၢင်းၼႂ်းၵေႃႈယႃႉ။ ႁဝ်းယၢမ်ႈယိၼ်းယူႇၼႃႇ ဢၼ်ၶုၼ်သူင်ၶဝ်ၼၼ်ႉ ဢဝ်တင်းတပ်ႉသိုၵ်းလူင် ၼမ်ဝႃႈၼမ် မႃးတိုၵ်းမၼ်းၸဝ်ႈၼႆ ယၢမ်ႈယိၼ်း ၼႂ်းၽႃႇၸၢတ်ႈၸိူဝ်းၼႆႉၵေႃႈ ယၢမ်ႈႁၼ်။ မၼ်းပွင်ႇဝႃႈ မၼ်းၸဝ်ႈၼႆႉ ၸဵမ်မိူဝ်ႈ ပႆႇၵျၢင်ႉၵမ်တြႃးပဵၼ်ထၢၼ်ႇၼၼ်ႉၵေႃႈ ပိူၼ်ႈပဵၼ်ၸဝ်ႈၵႅမ်မိူင်း ၼႂ်းၸိုဝ်ႈသဵင်ယႂ်ႇ ႁၢင်ႈၽၢင်လီ ငိုၼ်းၶမ်းလႄႈ ဢမ်းၼၢတ်ႈၵၢၼ်မိူင်းၼႆႉၵေႃႈ ပဵၼ် ၼႂ်းမိူင်းၶဝ်ၼၼ်ႉ ပဵၼ်ပႃးထီႉသွင်ၼႃႇ ၸဝ်ႈထီႉသွင် ဢၼ်ယႂ်ႇလိူဝ်မၼ်းၸဝ်ႈ မီးပေႃႈမၼ်းၸဝ်ႈၼႃႇ။ ယူႇတီႈၼၼ်ႈလႄႈ မႃးၵျၢင်ႉၵမ်တြႃး ၵျၢင်ႉ တေၵျၢင်ႉဝႃႈ 6 ပီ ၵမ်ႈၽွင်ႈၼႆႉ တူၺ်းမၼ်းၸဝ်ႈလႄႈ မၼ်းပဵၼ်မုတိတႃႇ မၼ်းၸူမ်းၸဝ်ႈ ၵူဝ်ၸဝ်ႈမႃးပေႉပုၼ်ႈၶဝ် ၵွပ်ႈပိူဝ်ႈသင် ဢႃႇယုၸဝ်ႈသမ်ႉလဵၵ်ႉ မိူဝ်ႈၸဝ်ႈဢွၵ်ႇႁိူၼ်းၵၼ် ထိုင်မီး 29 ၵူၺ်း ၵမ်ႈၼမ်ၼမ်ၼႆႉလႄႈ ၸိူဝ်းဢၼ်ပိူၼ်ႈၵျၢင်ႉတြႃး သွၼ်တြႃး ၸိူဝ်းပိူၼ်ႈဢႃႇယုယႂ်ႇ မိူဝ်ႈပၢၼ်ၼၼ်ႉ ဢႃႇယုယႂ်ႇ ၼႆႉသမ်ႉ ဢႃႇယုလဵၵ်ႉၼႆ ၵုင်ႇလဵၵ်ႉ ၵုင်ႇၵူၼ်းၼုမ်ႇမီးဝႆႉ ၵုင်ႇဢၼ်ပဵၼ်ၸဝ်ႈပဵၼ်ၶုၼ်ၵေႃႈမီးဝႆႉၼႆ ၵူၼ်းၸဵတ်းၵေႃႈမီးၼမ် ဢၼ်သိၵေႉမၼ်းၸဝ်ႈၼႆ ၵူၼ်းဢၼ်တူၺ်းမၼ်းၸဝ်ႈသိသိ ဢၼ်တူၺ်းႁိူင်းတူၺ်းၵိူင်းတူၺ်းသိၵႅင်ႈၼႆႉ ႁႄႈတႃၼၼ်ႉၼႃႇ ၵူၺ်းတူၺ်းႁႄႈတႃၸႂ်ၼမ် ဢၼ်ၸိူဝ်းၼႆႉပဵၼ်လေႃးၵထမ်ႇ လိူဝ်သေၼၼ်ႉၵေႃႈ မၼ်းၸဝ်ႈၵေႃႈၼင်ႈတြႃးမႃးႁိုင် ႁဵတ်းသင်ပႆႇလႆႈၼႆ ပီၵေႃႈဢမ်ႇပႆႇလႆႈ 2 ပီၵေႃႈပႆႇလႆႈ 3 ပီပႆႇ 4 ပီပႆႇလႆႈ မၢင်ပွၵ်ႈမၢင်ပွၵ်ႈမႃးၼႆ ႁဵတ်းသင်ၼႆ ပဵၼ်ၸိူင်ႉၼႆၼႆ ၸႂ်ၼႆႉ ဢၼ်ဝၢင်ႇဝိူဝ်ႈၵေႃႈ ၶႂ်ႈမီးတေမီး။ ၵူၺ်းၵႃႈ မၼ်းၸဝ်ႈၼႆႉၵေႃႈ ပိူဝ်ႈႁႅင်းၵရုၼႃႇ ၼိူဝ်ၵူၼ်းတင်းၼမ်ၼႆႉ ၼမ်မႃးလႄႈ သိုပ်ႇပႆ သိုပ်ႇပႆ ၸႂ်ၸိူဝ်းၼၼ်ႉ ဢၼ်ၸႂ်ဢွၵ်ႇမႃးတၢင်းၼႂ်းၼၼ်ႉ ဢၼ်ပႆႇလႆႈ ပႆႇလႆႈ မိူဝ်ႈပႆႇပဵၼ်ၽြႃး ဢၼ်ၸိူဝ်းၼၼ်ႉၵေႃႈ ပဵၼ်လေႃးၵထမ်ႇမဵဝ်းၼိုင်ႈ။ ၸွပ်ႇမၼ်းၸဝ်ႈႁၼ် ၸိူဝ်းၼၼ်ႉႁွင်ႉဝႃႈ ၵိလေႇသမၢၼ်ႇ။ ၵိလေႇသမၢၼ်ႇၼႆႉ ယူႇတၢင်းၼႂ်း၊ တေႇဝပုတ်ႉတမၢၼ်ႇၼႆႉ ယူႇတၢင်းၼွၵ်ႈ။ ပွင်ႇဝႃႈ လေႃးၵထမ်ႇ တၢင်းၼွၵ်ႈ တင်းတၢင်းၼႂ်း။ ပေႃးမႃးပဵၼ်ၸိူင်ႉၼၼ်ၼႆ မၼ်းၸဝ်ႈဢဝ်ဢီႈသင်ၵေႃႈသိုဝ်ႉ ဢဝ်ဢီႈသင်ယိပ်း ဢဝ်ဢီႈသင်ႁဵတ်းၵၼ် မၼ်းၸဝ်ႈဢဝ်မုတိတႃႇ။ ဢၼ်ၼၼ်ႉၼႆႉ ၵူၼ်းသူတူၺ်းမႅၼ်ႈၼႃႇ ၵူၼ်းၵႆႉဝူၼ်ႉၶၢမ်ႇ ဢဝ်မုတိတႃႇ။ ပိူၼ်ႈဢဝ်ၵွင်ႈဢဝ်ၵၢင်ႇမႃး တိုၵ်းမၼ်းၸဝ်ႈ မၼ်းၸဝ်ႈဢဝ်ၵွင်ႈဢဝ် ယိပ်းၵွင်ႈယိပ်းၵၢင်ႇ ႁႂ်ႈတေႃႇသူႈၶိုၼ်း။ ၵွပ်ႈသင်ယိပ်းၵွင်ႈယိပ်းၵၢင်ႇၼႆႉ မၼ်းၸႂ်ႈမုတိတႃႇၶဝ် မုတိတႃႇႁဝ်း မၼ်းပဵၼ်တၢႆၶဝ်တၢႆႁဝ်း တၢႆတင်းသွင်ၵေႃႉၼႃႇ။ ယိပ်းၵွင်ႈၼႆႉလႄႈ တၢႆတင်းသွင်ၵေႃႉ၊ မၢတ်ႇတင်းသွင်ၵေႃႉ၊ သုမ်းတင်းသွင်ၵေႃႉ။ ၵေႃႉဢၼ်ၵၢၼ်ႉၵႂႃႇ ၵၢၼ်ႉပွၵ်ႈၼႆႉ မၼ်းဝႆႉၸႂ်၊ ၵေႃႉဢၼ်ပေႉၵႂႃႇၵေႃႈ မၼ်းတမ်းၸႂ် ပိူၼ်ႈတေမႃးၶိုၼ်းမိူဝ်ႈလႂ်။ ၵွပ်ႈပိူဝ်ႈၼၼ် ပုတ်ႉထၽြႃးပဵၼ်ၸဝ်ႈ လိူၵ်ႈတၢင်း မၼ်းၸဝ်ႈလိူၵ်ႈတၢင်းၼၼ်ႉ လိူၵ်ႈမုတိတႃႇ တူၺ်းဢၼ်လီ ဢွၼ်တၢင်းသုတ်းၼႆႉ တူၺ်းမုတိတႃႇမၼ်းၸဝ်ႈ။ ၵဝ်ၶတ်းၸႂ်မႃးၼႂ်းတၢင်းၼၼ်ႉ မိူဝ်ႈၵဝ်လဵၵ်ႉၼႆႉ ၵဝ်ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆးမႃး ပေႃးယဝ်ႉၼႆႉ ၶတ်းၸႂ် တႃႇၼႃႈႁေႃတေႃႇႁိူၼ်း ၵမ်းၼႆႉ ၶတ်းၸႂ်တႃႇသတ်ႉတဝႃႇတင်းလၢႆ ၵဝ်ၶတ်းၸႂ်မႃး တီႈမၼ်းၸဝ်ႈမႃးဝူၼ်ႉၶိုၼ်း ဝူၼ်ႉၶိုၼ်း ပၼ်ႁႅင်းၸႂ်တူဝ်ၵဝ်ႇၶိုၼ်း။ ဢၼ်ၼႆႉႁွင်ႉဝႃႈ မုတိတႃႇ။ ႁႅင်းမုတိတႃႇမၼ်းၸဝ်ႈၼႆႉ ႁႅင်းၵႃႈႁိုဝ်ၼႆ ၵွပ်ႈပိူဝ်ႈၵုသူဝ်ႇ ယၢင်ႈသမႃႇထိယႂ်ႇၼႃႇၼႆႉ ဝူၼ်ႉႁၼ်ထိုင်ပႃးၸၢတ်ႈၵွၼ်ႇၸိူင်ႉၼႆ ဢူဝ်း ၵဝ်ၶတ်းၸႂ်မႃးၼႆႉ လၢႆၸၢတ်ႈလၢႆပၢၼ်ၼႆႉ သမ်ႉၵႃႈၵဝ်ၶိုၼ်းၼႆႉ ၼၢင်းယသေႃးၵေႃႈပႃးၼႃႇ ပေႃႈၸဝ်ႈၵျေးၸူး ၶုၼ်ႁေႃၶမ်းသုတ်ႉထေႃးတၼၵေႃႈပႃး မႄႈၸဝ်ႈ မႄႈႁဝ်း မႁႃႇမႃႇယႃႇၵေႃႈပႃး ၸိူဝ်းပဵၼ်ပီႈပဵၼ်ၼွင်ႉၸိူဝ်းၼႆႉၵေႃႈပႃး တုမ်လၢင်းၸိူဝ်းၼႆႉၵေႃႈပႃး ဢူဝ်း ၼမ်ၼႃႇလူးၼႃႇ ၼႃႇ ၶိုၼ်းမႃးဝူၼ်ႉတူၺ်းၼႃႇ ဢၼ်ႁဝ်းလႆႈႁၼ်ယူႇၼႂ်းၸၢတ်ႈတေႃႇ 500 ပၢႆၼႃႇ ၸဝ်ႈမႃးဝူၼ်ႉႁၼ်ၸိူင်ႉၼႆ ၵဝ်ၶတ်းၸႂ်မႃးၼမ်ၼႃႇ မွၵ်ႈၶဝ်မႃး ယႃႉၵဝ်ၵႃႈၼႆႉၼႆႉ မၼ်းယႃႉလႄႈၼႃႇ ၶိုၼ်းပဵၼ်ႁႅင်းၸႂ်မႃး ပဵၼ်မုတိတႃႇၼႃႇ။ ႁႅင်းမုတိတႃႇမၼ်းယႂ်ႇၶႃႈၼႆႉ မိူၼ်ၼမ်ႉလူင်ၼႆႉ လွင်ႈၼွင်းမႃးၼႆႉ မိူၼ်ၼမ်ႉလူင်ၼွင်းမႃးလႄႈ ဢၼ်ပိူၼ်ႈယိပ်းၵွင်ႈယိပ်းၵၢင်ႇ မႃးယၢင်ႈၸဝ်ႈၸိူဝ်းၼၼ်ႉ ပိဝ်ၵႂႃႇပဵၼ်မူတ်း။ မၢၵ်ႇၵွင်ႈမၢၵ်ႇသင် ဢၼ်ပိူၼ်ႈယိုဝ်းမႃးၸိူဝ်းၼၼ်ႉၵေႃႈ ပေႃးမႃးႁွတ်ႈတိင်ႇၸဝ်ႈၼႆႉ မိူၼ်မွၵ်ႇၼႆႉ မၼ်းဝႃႈဢီႈသင်ၼႆၼႃႇ ဝႃႈ ဢၼ်ႁဝ်းၵႆႉႁၼ် ၼၢင်းဝသုၼ်ႇထရီႇ မႃးၽၼ်းၶူၼ်ႁူဝ်လႄႈ ၼမ်ႉၼႆႉ မၼ်းၼွင်းၼႃႇ တီႈတႄႉ ၼမ်ႉၼွင်းၼႆႉ ၶႂ်ႈပဵၼ်ၼမ်ႉဢၼ်ၼွင်းတၢင်းၼွၵ်ႈတႄႉၵေႃႈ တေပဵၼ်ယူႇ။ ၵူၺ်းပေႃးယူႇၽၢႆႇပၢႆးၸႂ် ၽၢႆႇသၢႆႇၶေႃႇလူဝ်ႇၵျီႇတူၺ်းၼႆႉ ၼမ်ႉဢၼ်ၼႆႉ မၼ်းပဵၼ်ၸႂ်မုတိတႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၵေႃႉဢၼ် ၸူမ်းသိူဝ်းၸွမ်းတူဝ်ၵဝ်ႇမၼ်း ၸူမ်းသိူဝ်းၸွမ်းဢူၺ်းၵေႃႉမၼ်း ၸူမ်းသိူဝ်းၸွမ်းပိူၼ်ႈၸိူဝ်းၼႆႉ ၽႂ်ၶႂ်ႈမႃးဝႃႈ မၼ်းဢမ်ႇတိုဝ်ႉၸႂ်။ ၵွပ်ႈသင်ဢမ်ႇတိုဝ်ႉၼႆ ၵႂၢမ်းဢၼ်ၶဝ်ဝႃႈမၼ်းၼႃႇ ပေႃးဝႃႈမႃးႁွတ်ႈတီႈႁူၼႆႉ ပဵၼ်မုတိတႃႇၵႂႃႇပႅတ်ႈ။ ၵွပ်ႈပိူဝ်ႈသင်ၼႆ ၵူၼ်းဢၼ်မႃးဝႃႈၸိူဝ်းၼႆႉ ၶဝ်ၵေႃႈမီးလွင်ႈလီ မၼ်းၵႂႃႇတူၺ်းလွင်ႈလီၶဝ်။ ပေႃးၵႂႃႇတူၺ်းလွင်ႈၶဝ်ၸႃႉၼႆ ၶဝ်ၵေႃႈပဵၼ်ၵူၼ်းၸႃႉၶႃႈ ပႅတ်ႈဢေႃႈ။ ပေႃးၵႂႃႇတူၺ်းလွင်ႈၶဝ်ပႅတ်ႈလၢႆ ၶဝ်ပဵၼ်ၵူၼ်းပႅတ်ႈလၢႆၶႃႈ။ ၵူၺ်းမၼ်းၸဝ်ႈတူၺ်းၸိူင်ႉၼႆ ၵူၼ်းၵူႈၵေႃႉၵူႈၵေႃႉၼႆႉ မီးပႃႇရမီႇၽႂ်မၼ်း မီးၼမ်မီးဢေႇဝႆႉ ႁဵတ်းၸိူင်ႉၼႆ မၼ်းၸဝ်ႈႁၼ်လွင်ႈလီပိူၼ်ႈၼႆ ပၼ်ဢူဝ်းၵၢတ်ႇပိူၼ်ႈၸိူင်ႉၼႆ။ ၸဝ်ႈတေႇဝတၢတ်ႈတေယႃႉ မၼ်းၸဝ်ႈယင်းႁူႉ ယင်းပၼ်ဢူဝ်းၵၢတ်ႇႁႂ်ႈၼႆ ယူႇမၼ်းၸၢင်ႈပိၼ်ႇပႅင်ႇလႆႈၼႃႇ။ ႁဵတ်းၸိူင်ႉၼႆ ဢၼ်ၼႆႉပဵၼ်ဢဵၼ်ႁႅင်းမုတိတႃႇ။ မိူဝ်ႈပႆႇလၢတ်ႈဢၼ်ၼၼ်ႉၼႃႇ ႁဝ်းၶႂ်ႈၼႄ ယၢင်ႇၼၼ်ႉၼႃႇ ႁဝ်းၶႂ်ႈၼႄ ဝီႇတီႇဢူဝ်ႇၶလိပ်ႉ တေၼႄသၢမ်ဢၼ် ပဵၼ်ၽၢႆႇဢင်းၵိတ်ႉ။ ဢၼ်ၼိုင်ႈၼႆႉ ပဵၼ်ဢီႈသင်ၼႃႇ ပဵၼ်လွင်ႈတီႈႁူင်းႁဵၼ်းၸၼ်ႉငဝ်ႈၶဝ်ၼႃႇ တီႈမိူင်းဢင်းၵိတ်ႉၼၼ်ႉ ၶဝ်ၵျၢင်ႉတြႃး ၶဝ်ၼင်ႈတြႃးၸိုင်ၶဝ်ၼႆႉ ၶဝ်ၼႃႇ mindfulness ၶွင်သတိပထၢၼ်ႇ ပထမဆုံး ပြမယ်။ ၵမ်းၶၼႃႇ ပထမဆုံး ပြမယ် video clip က 3 မိနစ်လောက် ရှိမယ်။ သူက အင်္ဂလန်နိုင်ငံမှာ ရိုက်ကူးထားတဲ့ ကလေးတွေ တရားထိုင်တဲ့ပုံ ဖြစ်ပါတယ်။ အင်္ဂလန်နိုင်ငံမှာ အတန်းကျောင်းတွေမှာ ဒီလိုတရားထိုင်တာ သင်ပေးတယ်။ ဒီလိုတ တရားထိုင်ဆို ဟိုနေ့ စာမသင်ခင်မှာ 3 မိနစ်လောက် 5 မိနစ်လောက် အဲ့ဒီလို တရားထိုင်တယ်ပေါ့။ တရားထိုင်တဲ့အခါကျတော့ ကလေးတွေက သူတို့စိတ်ထဲမှာ ဘာခံစားရတယ်ဆိုတာ အဲ့ဒါကို သူတို့က သိတယ်။ သိလာတယ်။ သူတို့စိတ်ကို သူတို့သိရင် သူများကိုလည်းပဲ မနှောင့်ယှက်တော့ဘူး။ ကလေးတွေ ဒါ ဆရာဆရာမတွေ အသိဆုံးပဲ။ ကလေးတွေ တယောက်က စိတ်လွင့်ပြီးတော့လေ စာလည်း စိတ်မဝင်စားဘူးဆို တခါတည်း ဟို စက္ကူလေးနဲ့ နောက်တစ်ယောက်ကို ပစ်လိုက်တယ်ဆိုရင် အနှောင့်အယှက်ဖြစ်သွားပြီ၊ disruption ဖြစ်သွားပြီ။ ကျန်တဲ့လူတွေက အာရုံတွေပြန့်ပြီးတော့ မလေးမနည်း ပြန်ထိန်းယူရတယ်။ စာသင်ရတာ ခက်သွားတယ်။ အင်္ဂလန်နိုင်ငံမှာ ဒီလို တရားထိုင်တာ mindfulness ဆိုတဲ့ဟာ သတိပဋ္ဌာန်ဆိုတဲ့ဟာ ကလေးတွေကို သူတို့နဲ့တန်တဲ့ တရားလေး သင်ပေးတာ သင်ပေးတာ 6 လလောက် ကြာတဲ့အခါကျတော့ ကလေးတွေ တယောက်ကိုတယောက် နှောင့်ယှက်ပြီးတော့ စာသင်ရတာ အဆင်မပြေဘူး။ စည်းကမ်းတွေ ဖောက်ဖျက်၊ တယောက်ကိုတယောက် နှောင့်ယှက်၊ အဲ့ဒီလိုနဲ့ ကျောင်းဆရာမကြီးဆီ ခဏခဏ အတိုင်ခံရတဲ့ ကလေးတွေ။ အဲ့ကျောင်းမှာ တစ်ကျောင်းလုံး ဆရာမတိုင်း ဆရာမတိုင်းက ဒီလို အခြေခံ သတိပဋ္ဌာန်တွေ သင်ပြီးတော့ ကလေးတွေကို ဝင်လေထွက်လေကြည့်၊ ပြီးရင် ကိုယ်ခံစားချက်ကို ပြန်ကြည့်၊ အဲ့လိုသင်ပေးတာ 6 လကြာတဲ့အခါကျတော့ ဆရာမကြီး၊ ကျောင်းဆရာမကြီးဆီ တိုင်တဲ့တိုင်စာတွေ 80 ရာခိုင်နှုန်း လျော့ကျသွား။ 6 နှစ်ကြာတဲ့အခါကျတော့ အရင်တုန်းက အများစု စာမေးပွဲကျတဲ့ကျောင်း၊ တဖို့ဖို့ကျနေတဲ့ကျောင်း၊ fail school ခေါ်တာပေါ့။ Fail school ဆိုတာက ကျရှုံးတဲ့ကျောင်းတွေပေါ့။ အဲ့ကျောင်းတွေက တကယ်ထိပ်တန်းကျောင်းတွေနဲ့ တန်းတူဖြစ်သွားတယ်။ 6 နှစ်ပဲ။ 6 နှစ်အတွင်း ကလေးတွေရဲ့ အနာဂတ်ပါ လုံခြုံသွားတယ်။ အဲ့ဟာလေး ကြည့်လိုက်အောင်။ When I do a mindful activity, it feels very quiet and calming and centered, like I'm the only person in the room. Schools are places where there's a lot of noise, there's a lot of conflict, a lot of dysregulated nervous systems. When they come in the morning, we do mindful practice, and sometimes they come upset or tired, but they know that they can find calmness in their breathing. It helps them to focus. Sometimes, like, when people bother me a lot, I'll be, like, a less calm student, like, have a lot of anger. What if we just created a space where we could take a moment to really come back to what's most important? Mindfulness is like where you go to a quiet space and focus on your breath and what's around you. It's like for another way to cool down when you're mad. When I can't figure out the answer to a question on a test, I get really stressed sometimes, but then I stop and then I notice what I'm doing. That pause impacts our well-being, but it impacts how we react and respond. I say, "Okay, right now I'm feeling very angry. I need to calm down." And then I say, "I can do this if I review it one time. Maybe I just need to count down from 10." To move towards these 21st century skills, there's so many foundational pieces that help those things happen. While we're breathing in and breathing out, if our mind starts to wander to lunch or thinking about other things, and as soon as we realize we're thinking, we can come right back. It's like we're getting our minds ready to just stay right where we are. My mind is like, it wandered off to, like, a place that's calm and peaceful. Oh, wow. How did that feel? It felt great. It's a way for us to approach supporting children's social emotional development. Kids need to be taught skills really intentionally. Mindfulness has helped me just kind of slow it down a little bit and just be really present for parents and for students, acknowledging teachers' needs. Teachers have a lot of stress. Mindfulness had helped my practice and become a better teacher, having the calmness that the kids needs to solve their problems, to being able to learn better. By starting with the adults in the community, we're helping the whole community. It impacts our ability to listen and to relate to other people and have empathy, build resilience and confidence in kids, which is so powerful. When I do mindfulness, I feel calm and I have confidence. When I do mindfulness, I feel calm and steady. If everyone in the world practiced mindfulness, it would be more peaceful and they wouldn't be as afraid to express themselves and tell themselves to calm down. If everybody used it, there wouldn't be as much problems. ဒါလေးက ဘာပြောတာတုံးဆို mindfulness က သတိပဋ္ဌာန်။ တော့ ဒါ YouTube ထဲမှာ ရှိပါတယ် ဒီဟာလေးကနော်။ Let's create mindful school ဆိုတာ အဲ့ခေါင်းစဉ်လေးနဲ့ ရှာလိုက်ရင် ဒီဟာလေး ထွက်လာ။ အဓိက ဘာပြောတာ social and emotional support သတိပဋ္ဌာန်ကို ဘယ်နေရာမှာ သုံးလဲ။ Social support နဲ့ emotional support နှစ်ခု။ Social support ဆိုတာက လူမှုရေးဆိုင်ရာမှာ ကလေးတွေကို အကူအညီပေးတယ်။ ဥပမာ အိမ်မှာ အဆင်မပြေလို့နော်၊ အိမ်မှာ လူကြီးတွေက တယောက်နဲ့တယောက် စကားပြောတာ ညပဲဖြစ်ဖြစ်၊ အရင်တနေ့ကပဲဖြစ်ဖြစ်၊ ဟိုမနက်ပိုင်းပဲဖြစ်ဖြစ် စကားပြောတဲ့အခါမှာ တခါတည်း စိတ်တွေရှုပ်နေလို့ ကလေးတွေ ကျောင်းသွားခါနီး အားပေးစကား မပြောလိုက်ရဘူးဆိုရင် အဲ့ကလေး စိတ်ထဲမှာ တင်းမာပြီးတော့နော်၊ ဒါမှမဟုတ် ကြောက်စိတ်နဲ့၊ ဒါမှမဟုတ် မကျေနပ်တဲ့စိတ်၊ ဒါမှမဟုတ် ဘာဖြစ်နေတာပါလဲဆိုလို့ စိတ်ထဲမှာ လှိုက်ခဲတင်းလင်းဖြစ်နေတဲ့စိတ်နဲ့ ကျောင်းရောက်သွားရင် ဒီကလေး စာသင်ဖို့အတွက် အဆင်သင့်မဖြစ်ဘူး။ ဒါက လူမှုရေးနဲ့ ဖြစ်ပေါ်လာတဲ့ ပြဿနာ ကလေးပေါ် ရောက်လာတယ်။ အဲ့တော့ ကလေးက ကျောင်းရောက်သွားတာနဲ့ ဝင်လေထွက်လေ ကြည့်လိုက်တယ်။ ပြီးရင် စိတ်ထဲမှာ ဘယ်လိုဖြစ်တော့ဆို အဲ့ဒါလေးကို ပြောတယ်။ ဆရာဆရာမတွေလည်း ပြောတယ်။ ဒီက လူကြီးစကားနဲ့ ပြောရင်တော့ တရားစစ်တယ်ပေါ့။ ဟိုမှာတော့ တရားစစ်တဲ့ပုံစံမျိုး မဟုတ်ဘဲနဲ့ dialogue ချင်းချင်း စကားပြောတဲ့ပုံစံမျိုးနဲ့ အဲ့လိုပြောရင် ကလေးက သူ့စိတ်ထဲမှာရှိဟာ သူထုတ်ပြောလိုက်ရင် သူပေါ့သွားတယ်။ အဲ့ဒါ အဲ့လိုပေါ့သွားတဲ့အခါကျတော့ လူမှုရေးနဲ့ ဖြစ်ပေါ်လာတဲ့ စိတ်ပိုင်းဆိုင်ရာပြဿနာ emotional problem အဲ့ဟာကို ဒီ 3၊ 4၊ 5 မိနစ် နေ့စဉ် နေ့စဉ် 3၊ 4၊ 5 မိနစ် သင် ကလေးတွေကို သင်ပေးတာ ကလေးတွေက စိတ်ပိုင်းဆိုင်ရာအရ အားကောင်းသွားတယ်။ တခြားလူတယောက်က အဲ့လို သူတို့အတန်းထဲမှာ တခြားလူတွေ အဲ့လိုဖြစ်နေတယ်ဆိုရင်လည်း စိတ်ဝင်စားဘူးဆိုရင် သူတို့ထဲက ကလေးတယောက် စိတ်ဝင်စားဘူးဆိုရင် အဲ့ကလေးကိုလည်းပဲ သူတို့ empathy ဆိုတာလေ ကိုယ်ချင်းစာတဲ့စိတ်လေးတွေ ဖြစ်တယ်။ အဲ့ကလေးကို ပြန်ပြီးတော့ အားပေးတာရှိတယ်။ တချို့ကျတော့ အဲ့လိုမဟုတ်ဘူး။ ကလေးတွေက သူတို့နဲ့မတူဘူးဆိုရင် အနိုင်ကျင့်ချင် သပင်ထားတာ မတူတာလား၊ အဝတ်စားဝတ်တာ မတူတာလား၊ စကားပြောတာ မတူတာလား၊ သူတို့ထက် ညံ့ပဲဖြစ်၊ သူတို့ထက် သိပ်တော်လို့ပဲဖြစ်၊ အဲ့လိုပဲ အနိုင်ကျင့်ခံတဲ့ bully ဆိုတာ နိုင်ငံတိုင်းမှာ ရှိတယ်။ အဲ့ပြဿနာကို ဒါလေးတွေနဲ့ ဖြေရှင်းပေးတာ။ ၼႂ်းဝီႇတီႇဢူဝ်ႇၶလိပ်ႉဢၼ်ၼၼ်ႉ လၢတ်ႈဢီႈသင်ၼႆ ႁူင်းႁဵၼ်းတီႈမိူင်းဢင်းၵိတ်ႉ ဢၼ်ႁဝ်းတေၼႄထႅင်ႈ ဢၼ်ပဵၼ်မိူင်းဢမေႇရိၵၢၼ်ႇ ပိူၼ်ႈႁဵတ်းၸိူင်ႉႁိုဝ်ၼႆ တီႈႁူင်းႁဵၼ်းပိူၼ်ႈၼႆႉ မိူဝ်ႈပိူၼ်ႈၸမ်တေၶိုၼ်ႈလိၵ်ႈၼၼ်ႉၼႃႇ မိူဝ်ႈၸမ်တေသွၼ်လိၵ်ႈ မွၵ်ႈႁွႆ 3 မိၼိတ်ႉ 5 မိၼိတ်ႉ ပိူၼ်ႈသွၼ်ၼင်ႈတြႃးၸိူင်ႉၼႆ တူၺ်းလူမ်းၶဝ်ႈလူမ်းဢွၵ်ႇႁေ ပေႃးယဝ်ႉၼႆ ဢုပ်ႇၵၼ် ၼႂ်းၸႂ်ၸိူဝ်းၼႆႉ ပဵၼ်ၸိူင်ႉႁိုဝ်၊ ၼႂ်းၸႂ်ၼႆႉ မီးၸႂ်ၵူဝ်ႁႃႉ၊ ၼႂ်းၸႂ်ၼႆႉ မီးလွင်ႈမႆႈၸႂ်ႁႃႉ၊ လွတ်ႈၼႆႉ မီးသင်ၵေႃႈ ၶဝ်လၢတ်ႈဢွၵ်ႇ။ ပေႃးၶဝ်လႆႈလၢတ်ႈဢွၵ်ႇၼႆ ၼႂ်းၸႂ်ၶဝ်ၼႆႉ မၼ်းမဝ်ၵၼ်။ မၢင်ပွၵ်ႈၼႆႉ ၶဝ်ႁၼ်ပေႃႈမႄႈၶဝ် ၽိတ်းၵၼ်တီႈႁိူၼ်း၊ ပေႃႈမႄႈၶဝ် ဝႃႈၶဝ် ဝႃႈဢီႈသင်ၶဝ်သေတႃႉၵေႃႈ ၽဝၶဝ်ၼႆႉ ၶဝ်ၶႂ်ႈမီးပေႃႈမီးမႄႈ ဢၼ်ၶဝ်ၸႂ်ယႂ်ႇၼႃႇ။ ႁိုဝ် ၵူၼ်းၶဝ်ၸႂ်ယႂ်ႇ သွင်ၵေႃႉၼႆႉ သမ်ႉၽိတ်းၵၼ်ၼႆ မိူဝ်ႈၶဝ်ပႆၵႂႃႇႁူင်းႁဵၼ်းၼႆႉ ၼႂ်းၸႂ်ၶဝ် မၼ်းပဵၼ်ၸိူင်ႉႁိုဝ် မိူၼ်ဝႃႈ မီးတီႈပိုင်ႈ၊ တီႈပိုင်ႈၶဝ်ၼႆႉ မၼ်းမိူၼ်ၸိူင်ႉဝႃႈ မၼ်းလူမ်ႉၵႂႃႇပႅတ်ႈ၊ သဝ်တီႈၶဝ်ဢိင်ၼႆႉ လူမ်ႉၵႂႃႇပႅတ်ႈ။ ႁဵတ်းၸိူင်ႉၼႆ လွၼ်ႉၼႆႉ ၵႂႃႇႁူင်းႁဵၼ်းၵေႃႈ ၸႂ်လဵၵ်ႉ ၶမ်ၸႂ် တူၺ်းၼႃႈပိူၼ်ႈၵေႃႈ ဢမ်ႇပေႃးတူၺ်းလီလီ။ ဢမ်ႇပေႃးသူၼ်ၸႂ်ၼႂ်းလိၵ်ႈ ပဵၼ်ၸိူင်ႉၼႆ။ ပေႃးႁဵတ်းၸိူင်ႉၼႆတႄႉ ပေႃးသွၼ်ၼင်ႈတြႃးၸိူင်ႉၼႆ ပေႃးၸႂ်ၶဝ်ၼိမ်မႃးဢိတ်းၼႆႉ ၵမ်းၼႆႉ ၶူးၶဝ်ဢုပ်ႇၵၼ်တူၺ်း ပေႃးဢုပ်ႇၵၼ်ထၢမ်ၵၼ်ၸိူင်ႉၼႆ ၼႂ်းၸႂ်မၼ်းမီးသင်ၵေႃႈ ၶဝ်လၢတ်ႈဢွၵ်ႇမႃး။ ပေႃးလၢတ်ႈဢွၵ်ႇမႃးၼႆႉ မၼ်းမဝ်ၵႂႃႇ မၼ်းႁၢႆ။ ပေႃးပဵၼ်ၵူၼ်းလူင်မိူင်းႁဝ်းၼႆႉ မၼ်းမိူၼ်ၸိူင်ႉၼင်ႇ ပေႃးၼင်ႈတြႃး မႅၼ်ႈၸႅတ်ႈတြႃးၼၼ်ႉၼႃႇ ၼႂ်းၸႂ်မီးသင်ၵေႃႈဢွၵ်ႇ။ မိူဝ်ႈႁဝ်းတိုၵ်ႉၼင်ႈၼၼ်ႉၵေႃႈဢွၵ်ႇမႃး၊ မိူဝ်ႈႁဝ်းတိုၵ်ႉၼင်ႈ ပေႃးဢွၵ်ႇမႃးၼႆႉ ႁဝ်းဢမ်ႇပေႃးႁူႉတီႈပွင်ႇၼႃႇ။ ပေႃးၵၢၼ်ၸႅတ်ႈတြႃးၼႆႉ ၵမ်ႇမထၢၼ်ႇဢၸရိယသမ်ႉလၢတ်ႈၼႄႁဝ်း ဢၼ်ၼႆႉပဵၼ်ၸိူင်ႉၼႆ ဢၼ်ၼႆႉပဵၼ်ၸိူင်ႉၼႆ ဢၼ်ၼႆႉပိူၼ်ႈၵႆႉပဵၼ် ဢၼ်ၼႆႉပဵၼ်သၽႃႇဝမၼ်း ႁဝ်းမဝ်ၸႂ်ၵႂႃႇၼႆႉ ပေႃးလႆႈယိၼ်းၵႂၢမ်းၶဝ်ၸဝ်ႈ ႁဵတ်းၸိူင်ႉၼႆ social support လႄႈတင်း emotional social support ဝႃႈ ပၼ်ႁႃတူဝ်ဝူင်ႈၵူၼ်းႁႂ်ႈလႄႈ လွၼ်ႉၼႆႉ ၸႂ်တုၵ်ႉၸႂ်သုၵ်ႉၵႂႃႇၼၼ်ႉ ၸႂ်ဝၢင်းၸႂ်ဝိူဝ်းၵႂႃႇ။ ပေႃးလွၼ်ႉၶဝ်ၸႂ်ဝၢင်းၸႂ်ဝိူဝ်းၵႂႃႇ ဝၼ်းၼႆႉ လိၵ်ႈၶဝ်ၶိုတ်းပၼ်ဝၼ်း ပေႃးဝၼ်းထီႉသွင်မႃး တင်းၶိုတ်းႁဵမ် ၶိုတ်းႁဵမ် ၶိုတ်းႁဵမ် ၶိုတ်းႁဵမ်ၼႆ ဝၼ်းထီႉသၢမ်မႃး ၶဝ်ၸႂ်လဵပ်ႈၵႂႃႇ ၶဝ်ၸႂ်လဵပ်ႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ၸိုင်ႈၼွၵ်ႈမိူင်း ပိူၼ်ႈဢဝ်သတိပထၢၼ်ႇၼၼ်ႉၼႆႉ ပိူၼ်ႈၵႂႃႇလဵပ်ႈႁဵၼ်း ႁဵတ်းၵၢၼ်ၶူၼ်ႉၶႂႃႉ လိုၼ်းသုတ်းၼႆႉ ဢဝ်မႃးၸႂ်ႉၵူႈတီႈၵူႈတၢင်းၼႆႉ ၸႂ်ႉထိုင် တႃႇလုၵ်ႈဢွၼ်ႇၼၼ်ႉၼႃႇ။ ၵမ်းၼႆႉ ဢၼ်ႁဝ်းတေၼႄထႅင်ႈ ဢၼ်ၼႆႉသမ်ႉပဵၼ်လွၼ်ႉဢၼ်ယႂ်ႇလိူဝ်ၼႆႉ တူၺ်းႁၢင်ႈၶဝ်ၼႆႉ ၶဝ်လႆႈလၢတ်ႈသွင်ၵမ်း ၼိုင်ႈၵွင်ႈၵေႃႈလၢတ်ႈသွင်ၵမ်း။ ဢွၼ်တၢင်းသုတ်းၼႆႉ ၼႃႈၶဝ်ၼႆႉၼႃႇ ပဵၼ်ၼႃႈသုၵ်ႉတႃသုၵ်ႉ ၼႃႈႁူတႃႁေ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသင်ၼႃႇ ၼႂ်းၸႂ်ၶဝ်ၼႆႉ ပေႃးဝႃႈဢႃႇယုမီးမွၵ်ႈ 10 ပၢႆမႃး 13 14 15 16 ၸိူဝ်းၼႆႉၼႃႇ ယူႇတီႈၼႂ်းႁိူၼ်းၵေႃႈ ဢမ်ႇပေႃးၶႂ်ႈထွမ်ႇၵႂၢမ်းမိူၼ်ၵူႈပွၵ်ႈ ၵွပ်ႈပိူဝ်ႈသင်ၼႆ ၶဝ်ၶႂ်ႈပဵၼ်တူဝ်ၵဝ်ႇ ၶႂ်ႈထၢင်ႇႁၢင်ႈၶႂ်ႈလွတ်ႈလႅဝ်း။ တေထၢင်ႇႁၢင်ႈလွတ်ႈလႅဝ်းၼႆ ၵႂႃႇတူၺ်းတၢင်းၼွၵ်ႈၵေႃႈ ပႆႇပွင်ႇၸႂ်တၢင်းၼွၵ်ႈ ၵုမ်ႇၶွႆပိူၼ်ႈဝႆႉ ၵႂႃႇတူၺ်းတၢင်းၼွၵ်ႈၵေႃႈ ၶွႆပိူၼ်ႈ ႁဵတ်းၸိူင်ႉၼႆလႄႈ ဢၼ်ၶႂ်ႈလႆႈၼမ် ဢၼ်ၶႂ်ႈပဵၼ်ၼမ် ဢၼ်ႁဵတ်းလႆႈဢေႇ ဢၼ်ပဵၼ်လႆႈသမ်ႉဢေႇ ဢၼ်ပဵၼ်ၽွင်းၼၼ်ႉၼႃႇ ၽွင်းဢႃႇယု 13 14 15 16 17 ၵၼ် 16 ၵၼ်ၼႃႇ ၼႆႉ 3-4 ပီၼၼ်ႉၼႃႇ မၢင်ပွၵ်ႈၼႆႉ ၶႂ်ႈထိုင်မွၵ်ႈ 17 ၼႃႇ ႁဵတ်းၸိူင်ႉၼၼ်လႄႈ ၵမ်ႈၽွင်ႈၼႆႉ ၵဝ်ၸႂ်သုၵ်ႉၼႃႇၼႃႇ ၸႂ်သုၵ်ႉၼႃႇလႄႈ ဝူၼ်ႉ ၵူႈသၼ်ႇသႅၼ်းပိူင် ပေႃးဝႃႈႁႂ်ႈပိူၼ်ႈသွၼ် သတိပထၢၼ်ႇ mindfulness ဢၼ်ၼႆႉပၼ်ၶဝ်ၼႆႉ ပေႃးၶိုၼ်းတူၺ်းၶိုၼ်းၼႃႇ ၶဝ်လၢတ်ႈၵႂၢမ်းၵမ်းထီႉသွင်မၼ်း ၼႃႈၵေႃႈၸိုၼ်ႈသႂ်ၵႂႃႇ ၼႃႈၵေႃႈပုတ်း ဢၼ်ၶဝ်လၢတ်ႈၵႂၢမ်း မိူၼ်မီးဢဵၼ်မီးႁႅင်းလဵဝ် ၸိူင်ႉၼၼ်။ အခု နောက်ဆက်ပြမယ် ဗီဒီယိုကလစ်လေးက အမေရိကန်နိုင်ငံက ကျောင်းသားကျောင်းသူတွေ ဖြစ်ပါတယ်။ ခင်ဗျားတို့က ဗီဒီယိုထဲက ကလေးတွေထက် အသက်ပိုကြီးပါတယ်။ ဒါကတော့ ဆယ်ကျော်သက်အရွယ်တွေမှာ ဖြစ်တတ်တဲ့ ပြဿနာဖြစ်ပါတယ်။ ဟော်မုန်းကလည်း စပြီးတော့ ပြောင်းလာပြီ။ အဲ့ဒါတင်မကဘူး မိဘတွေ ငယ်တုန်းကတော့ မိဘတွေပြောသမျှ အကုန်လက်ခံတယ်နော်။ ဟော်မုန်းတွေပြောင်းလာ ဆယ်ကျော်သက်တွေ ရောက်လာတဲ့အခါကျတော့ လွတ်လပ်မှုရချင်တယ်။ တစ်ဖက်ကလည်းပဲ အပြင်လောကကို ပိုပြီးတော့ သတိပြုမိတာ။ သူများတွေ ဘယ်လိုဝတ်တယ်၊ ဘယ်လိုစားတယ်၊ ဘယ်သွားတယ်၊ ဘာကိုင်တယ်၊ အဲ့ဒါမျိုး ပိုသတိရ ပိုမြင်လာတယ်။ မြင်တဲ့အခါကျတော့ အဲ့ဒါကို မြင်ပြီးတော့ တုခိုးချင်တယ်။ ဖြစ်ချင်တာတွေက ပိုများတယ်။ စိတ်ကူးယဉ်တာတွေ ပိုများတယ်။ လွတ်လပ်ချင်တဲ့စိတ်တွေ ပိုများတယ်။ ဒါပေမဲ့ တကယ်လက်တွေ့လုပ်နိုင်တဲ့ဟာက နည်းပြီးတော့လေ အဲ့ဒီအချိန်မှာ conflict ခေါ်တာပေါ့။ ရင်တွင်းပဋိပက္ခတွေပေါ့ ဆယ်ကျော်သက်အရွယ်တွေ။ အဲ့တော့ အခုပြမယ့် ဗီဒီယိုထဲမှာ ကလေးတွေက နှစ်ကြိမ်စကားပြောတယ်။ နှစ်ကြိမ် ဟိုဟာပေါ့ တွေ့ဆုံမေးမြန်း အင်တာဗျူးလုပ်ခံရတယ်ပေါ့။ ပထမဆုံးအကြိမ်ပြောတာတော့ တခါတည်း မျက်နှာတွေလည်းပဲ ဆူပုပ်နေတာပေါ့။ တကယ့်ကို စိတ်ဒုက္ခရောက်နေတဲ့ပုံစံမျိုး။ ဘာဆိုဘာမှ တွေးတာ မကြည်လင်ဘူး။ ဘာမှမမြင်ဘူး။ တချို့ဆိုရင် ကိုယ့်ကိုယ်ကို အဆုံးစီရင်ချင်တဲ့ စိတ်တောင်ပေါ်တယ်။ ဒီအမေလေးတစ်ယောက် အမေမလေးတစ်ယောက် ဒါပေမဲ့ တရားထိုင်လည်းထိုင်ပြီးတော့ သူတို့က ဘာဖြစ်သွားအောင်ဆိုတော့ အဲ့ဒီ စိတ်ဖိစီးမှုတွေ၊ သောကတွေ၊ စိတ်အားငယ်မှုတွေ၊ အဲ့ဒါတွေ ပျောက်သွားပြီးတော့ ကိုယ့်ကို ပြန်အားပေးတယ်။ ပြန်အားပေးနေတယ်။ ကိုယ့်ရဲ့ ခံစားမှုကို ပြန်ပြီးတော့ နားလည်၊ အော် ဒါမျိုး ဖြစ်တတ်တယ်၊ ဒါကို ဘာလို့ခေါ်ဆို အဲ့ဒါ နားလည်ပြီးတော့ ကျော်လွှားနိုင်တယ်။ အဲ့ဒါလေး ကြည့်ရအောင်။ Deep down, I keep feeling this pain in my chest. I got kicked out of my house. The panic attacks. I, like many other teens, have struggled with anxiety. My social anxiety. Really bad anxiety and depression. I used to go to school just completely exhausted every single day 'cause I'd be up all night worrying. I felt kind of like a ghost roaming through the halls. The stress made me sick. It's just a lot of repetitional thinking about, like, if there is a purpose to life, whether if there is any reason to continue forth or to just cut it short. Take a second and breathe and reflect on what you feel. Awareness to who I really am and how I matter. Finding balance. It really feels like a place where you can be yourself. We can be authentic. Feel safe. Safe. I was, like, on the verge of suicide before taking the class, and my family didn't really know what else to do. I was in counseling, seeing a therapist, and taking medicine. Spending the first semester in this class really, like, helped me get past that point and not let, like, the mental illnesses I struggle with take over my life. So, class brought a lot. Anytime I start to feel, like, overwhelmed, like, drop down, I put my head, like, head down. I was like, "All right, let's just, like, let's think." I just started breathing, and it's just really helpful. It's easy to get mad. It's not easy to get angry and then, like, bring yourself down. Me growing up, I was always told, like, meditation and stuff was things that, like, priests or, like, it was a girl thing. But then you grow up a little bit and you're like, meditation is just you taking care of yourself, and everybody should take care of themselves. It's real stuff. It's what you need. You learn these tips for life skills that actually bring you together and interweave with everyone else. Being able to share. Direct my attention and stay present. I can break my fear. I now know how to turn my attention to my breath, calm myself down. I knew that I could help myself. Observe life more. How to speak in a way that makes people want to open up to you. Show myself loving kindness. Learning how to control my anger. I also learned how to, you know, be more of a better listener. This class means everything to me right now. It honestly feels like 50 pounds is lifted off my shoulders. I truly believe that this class has saved my life and changed it for the better. Thinking about what the mindfulness class at my school has done for my community and my school in general, it's been groundbreaking. I think it's just a really valuable class, and I honestly wish that it was at every high school in the US. If there was a mindfulness class, like, in every high school, I feel like this world would be a totally different place because I feel like there'd be a lot more understanding. And there would be a lot more respect in the world. If mindful studies was in every school in the world, we'd all become much better listeners. Somebody says something, somebody doesn't like that, has to retaliate. But if we had mindfulness, we can learn to accept that my reality is different from yours. I think a lot of that tension is caused by people not really knowing how to handle themselves and their feelings and emotions. You don't have to be a politician to change the world. You can just be in a mindfulness class. That's how I feel. I have the ability to overcome obstacles. I have the ability to achieve like never before, and I have the ability to be who I am, loving who I am, and taking that love with me and spreading it everywhere else I go. ဒီဟာလေးက အဓိက ဘာပြောလဲဆို life skill ဒီလို ဝင်လေထွက်လေကို ကြည့်တတ်တယ်။ နောက် စိတ်ထဲမှာ ဒေါသဖြစ်ဖြစ် အဲ့ဒေါသလေး ဖြစ်နေတယ်ဆိုတာကို သိတာ။ မကျေနပ်တဲ့စိတ် ဖြစ်ပြီလေ။ အဲ့မကျေနပ်တဲ့စိတ်လည်း သိတာ။ Negative emotion ဖြစ်လာပြီဆိုရင် အဲ့ဒါလေး ဒါလေးဖြစ်နေဆိုတော့ သိတာ။ အဲ့ဒါကို သူတို့က mindfulness is just taking care of yourself. သတိပဋ္ဌာန်ဆိုတာ ကိုယ့်ကိုယ် ပြန်ပြီးတော့ စောင့်ရှောက်တာ။ ကိုယ့်ကိုယ် ပြန်ပြီးတော့ စောင့်ရှောက်တတ်တာ။ အဲ့လို ကိုယ့်ကိုယ် ပြန်ပြီးတော့ စောင့်ရှောက်တဲ့လူတွေက အဲ့ကလေးတွေကြည့် တရားထိုင်တတ်ပြီးတဲ့နောက်ပိုင်းမှာ တရားထိုင်ခြင်းအကျိုးရရှိတဲ့နောက်ပိုင်းမှာ တချို့က ဘာပြောဆိုတော့ ကမ္ဘာကြီးကို အလုပ်အကျွေးပြုဖို့အတွက် နိုင်ငံရေးသမားဖြစ်ဖို့တော့ မလိုဘူးတဲ့။ သတိပဋ္ဌာန်ပဲ သိဖို့လိုတာ။ သတိပဋ္ဌာန်ဆိုတာက သူ့ရဲ့ဒုက္ခကို အသိအမှတ်ပြုပြီးတော့ သူ့ဒုက္ခ ငါ့ဒုက္ခပဲ။ ငါ့ဒုက္ခလည်းပဲ သူ့ဒုက္ခပဲ။ အဲ့လို ကိုယ်ချင်းစာစိတ်တွေ ဖြစ်လာ။ သူ့မုဒိတာလည်းပဲ ငါ့မုဒိတာပဲ။ ငါ့မုဒိတာလည်းပဲ သူ့မုဒိတာပဲ။ ကိုယ့်မှာ ပျော်ရွှင်စရာရှိတာကို တခြားလူတွေကို မျှဝေမပေးချင်ဘူးဆိုရင် အဲ့လူက ကြောက်စိတ်နဲ့လေ။ ကြောက်စိတ်။ အဲ့ဒါကြောင့် သူ့မုဒိတာ ကိုယ့်မုဒိတာဆိုတာ မျှဝေတာကို ပြောတာ။ သူ့ဒုက္ခ ကိုယ့်ဒုက္ခ ဒါလည်း မျှဝေတာကို ပြောတာ။ ဒီကလေးတွေ ဒါ အမေရိကန်နိုင်ငံ အထက်တန်းကျောင်းကလေးတွေကို သင်ပေးတာ။ ဢၼ်ႁဝ်းႁၼ်ၵႂႃႇမိူဝ်ႈလဵဝ်ၼႆႉ မၼ်းပဵၼ်ဢီႈႁိုဝ် ၸိူင်ႉႁိုဝ်ၼႆ ၶေႃႈၵႂၢမ်းဢၼ် ႁူဝ်ၶေႃႈမၼ်းၼႆႉၼႃႇ လွၼ်ႉၶဝ် ၵူႈၵေႃႉၵူႈၵေႃႉ ဢၼ်ၶဝ်ၼင်ႈတြႃးသေလႄႈ ၶဝ်လႆႈႁဵၼ်းႁူႉမႃးဝႃႈၸိူင်ႉ life skills ၼႃႇ။ Skill ၼၼ်ႉၼႆႉ ပဵၼ်လွင်ႈလူင်ႉလႅၼ်ႇ ဢၼ်ႁဝ်းမႃးၸႂ်ႉၵိၼ် ႁႃလဵင်ႉတွင်ႉႁဝ်းလႆႈမႃးၼႆႉ။ ဢၼ်ၼႆႉ မၼ်းသမ်ႉပဵၼ်ၸိူင်ႉႁိုဝ်လႃႇ၊ ပဵၼ် skill ၸိူင်ႉႁိုဝ်၊ skill ၼႆႉ ၸွမ်းၸိူင်ႉႁိုဝ် လွင်ႈလူင်ႉလႅၼ်ႇ မၼ်းပဵၼ်လွင်ႈလူင်ႉလႅၼ်ႇပၢႆးၸႂ်။ ပေႃးၸႂ်ႁဝ်းပိဝ်ၵႂႃႇၼႆၵေႃႈ ႁူႉၸွမ်း၊ ပေႃးၸႂ်ႁဝ်းၼႆႉ ႁဝ်းဝူၼ်ႉႁႂ်ႈလႆႈၸႂ်တူၵ်းၵႂႃႇ ဢေႃႈ ၵဝ်ဝူၼ်ႉမႅၼ်ႈၼႆ ၼႆၵေႃႈႁူႉ။ ယူႇလၢႆလၢႆႁႄႉၵမ်းၼႆႉ ၵႂႃႇသိၵေႉႁႄႉတႃပုတ်ႈ ဢၼ်ၼႆႉၵေႃႈႁူႉ။ ယူႇလၢႆလၢႆႁႄႉၵႂႃႇၸရၢမ်းပိုတ်ႇ ၼႆၵေႃႈႁူႉ။ တေၵေႃႉၵေႃႉႁဵတ်းထုၵ်ႇၸႂ်လႄႈ ၼႂ်းၸႂ်ႁဝ်းၼႆႉ မၼ်းၼၵ်းမႃး ၼၵ်းၼႃမႃး ဢၼ်ၸိူဝ်းၼႆႉၵေႃႈႁူႉ ၶိုၼ်းႁူႉၶိုၼ်း ၸႂ်ၸဝ်ႈၵဝ်ႇၼႆႉ။ ပေႃးႁူႉၸွမ်း ပေႃးႁူႉၸႂ် လွင်ႈၸႂ်ၸဝ်ႈၵဝ်ႇၸိူဝ်းၼၼ်ႉၵွၼ်ႇ ၵူၼ်းဢီႈၵေႃႉၼႆႉ မၼ်းၸင်ႇႁႂ်ႈၸၢင်ႈၵႄႈလႆႈပၼ်ႁႃၸိူဝ်းၼၼ်ႉသေလႄႈ ၸႂ်မၼ်းၸၢင်ႈၵႆႉမဝ်မၢင်ႁႂ်ႈ ပဵၼ်ၵူၼ်းသိူဝ်းၸႂ်။ ပေႃးဢမ်ႇၸႂ်ႈၸိူင်ႉၼၼ်ၼႃႇ ၼၵ်းၸႂ်သေႇသေႇ ၵွပ်ႈသင်မၼ်းၼၵ်းၼႃႇ။ မိူၼ်ၸိူင်ႉၼင်ႇ ၶႅပ်းတိၼ်ႁဝ်း ႁဝ်းတိုဝ်းၵႂႃႇ ပေႃးၶၢဝ်းၽူၼ်ၼႆႉ မၼ်းၵႂႃႇၸပ်းၵူင်ႇၼႃႇ ၸပ်းၵူင်ႇ ၸပ်းလိၼ်လဵဝ်ၼႆႉ ၼိုင်ႈၵမ်းၼိုင်ႈဢိတ်းဝႆႉ တိုၼ်းသုတ်းၼႆႉ ပေႃးဢမ်ႇၸၢင်ႈပႆၼႃႇ မၼ်းၼၵ်းၼႃႇ။ မိူၼ်ၸိူင်ႉၼၼ်ၵေႃႈ ဢၼ်ႁဝ်းဢဝ်လွင်ႈဢမ်ႇႁၢၼ်ႉၸႂ် လွင်ႈဢမ်ႇလီၼႃႇ တီႈပိူၼ်ႈတီႈႁဝ်းၸိူဝ်းၼႆႉၼႃႇ ဢဝ်မႃးသႂ်ႇၼႂ်းၸႂ်ႁဝ်းၼႆႉ ၼိုင်ႈဝၼ်းၼိုင်ႈဢိတ်း ၼိုင်ႈဝၼ်းၼိုင်ႈဢိတ်းၼႃႇ လိုၼ်းသုတ်းၼႆႉ ၼႂ်းႁဝ်းတူၺ်းဢမ်ႇႁၼ်ၵူၺ်း ၼႂ်းႁူဝ်မႃႇႁဝ်းၼႆႉ မီးပဵၼ်လၢႆၸွႆႈ လွၼ်ႉပွင်ႇဝႃႈၸိူင်ႉႁိုဝ်ၼႆ ၽိူဝ်ႇလႆႈႁဵၼ်းတြႃးၼႆယဝ်ႉၼႆႉ ၼမ်ႉၼၵ်း 50 ၸွႆႈ ၼႂ်းႁူဝ်မႃႇၼႆႉ လူၵ်ႉၼႃႇ တူၵ်းၵႂႃႇပႅတ်ႈၼႆႉ 50 ၸွႆႈၼႆႉ ငၢႆႈငၢႆႈၵေႃႈဢမ်ႇၸႂ်ႈ။ တူဝ်ႁဝ်းၼႆႉ မၼ်းမေႃလုမ်းလႃးတူဝ် ၸႂ်ၼႆႉ မေႃလုမ်းလႃး တူဝ်ႁဝ်းၼႆႉ ၸိူင်ႉႁိုဝ်ၼႆ တၵႃႇႁဝ်းၶဝ်ယွင်ႈတူၺ်းၼႃႇ ပေႃးႁဝ်းဢဝ်ၶူဝ်းပၼ်ၸူးပွင်ၼၵ်းၼႆႉ ၸႂ်ၼႆႉ တူဝ်ၼႆႉၼႃႇ တူဝ်ၼႆႉ တိုၼ်းႁူႉ မၼ်းၶႂ်ႈဝၢင်းၼႆႉ ဢဝ်ၶဝ်ႈသၢၼ်ၼမ်ၼမ် ဢဝ်ဝၢင်းပၼ်သႂ်ႇပၼ်ၼိူဝ်ႁူဝ်မႃႇၼႆႉ မၼ်းႁူႉ မၼ်းၶႂ်ႈပွႆႇ မၼ်းၶႂ်ႈႁပ်ႉဝႆႉသေႇသေႇ။ ၸႂ်ၼႆႉ သမ်ႉၸႂ်ၸိူင်ႉၼႆၼႆႉ ႁၼ်ဢီႈသင်ၵေႃႈၵဵပ်းတၢင်ႇ ႁၼ်ဢီႈသင်ၵေႃႈၵဵပ်းသႂ်ႇ ဝၢင်းႁႂ်ႈပွင်ႇ ႁၼ်ၵူၼ်း ဢၢႆႈၼၼ်ႉ မၼ်းယၢမ်ႈဝၢင်းၵေႃႈၸိူင်ႉၼႆ မိူဝ်ႈႁဝ်းလဵၵ်ႉၼႆႉ မႃးၸိူင်ႉၼႆ ၼႂ်းဢသၢၵ်ႈပေႃး 50 60 တေၵႂႃႇဝူၼ်ႉထိုင် မိူဝ်ႈႁဝ်းလဵၵ်ႉသေလႄႈ တိုၵ်ႉ သိၵေႉႁေတႃၵၼ် တိုၵ်ႉဝႃႈႁင်းၵၼ်ယူႇၼႃႇ။ မၼ်းမိူၼ်ၸိူင်ႉဝႃႈ ဢၼ်သိုဝ်ႉၶူဝ်းႁဝ်းၼႆႉ မၼ်းၶႆႈမႃး ၼိုင်ႈဝၼ်းဢိတ်း ၼိုင်ႈဝၼ်းဢိတ်း 10 ပီၵေႃႈဢမ်ႇလွႆး 20 ပီၵေႃႈဢမ်ႇလွႆး။ သမ်ႉၼုင်ႈၵၼ်ၼႆ ၵဵပ်းဝႆႉလီလီ ၸႂ်ႁဝ်းၼႆႉၼႃႇ။ ၶူဝ်းဢၼ်တၢင်းၼွၵ်ႈတႄႉ ႁဝ်းလွႆးၼႃႇ၊ ၶူဝ်းတၢင်းၼႂ်းၼႆႉ ဢမ်ႇလွႆး။ တေလႆႈဢီႈသင်လွႆးၼႆ ၼႆႉပဵၼ် ႁဝ်းမႃးယုၵ်ႉယွင်ႈ ၸဝ်ႈၶုၼၼ်ႇတသႃႇရလႄႈ ႁဝ်းတေလႆႈဢဝ်မုတိတႃႇလွႆး ဢဝ်မုတိတႃႇသၵ်းၸႂ် ႁဝ်းၶႂ်ႈဝႃႈၸိူင်ႉၼၼ်။ ႁဝ်းမီးဝီႇတီႇဢူဝ်ႇၶလိပ်ႉထႅင်ႈဢၼ် မိူဝ်ႈႁဝ်းပႆႇတူၺ်းဢၼ်ၼၼ်ႉၼႆႉ ႁဝ်းၶႂ်ႈသွၼ်ပၼ်လၢႆးၼင်ႈတြႃး ၼႃႇ ၼင်ႈတြႃး ႁဝ်းလႆႈၼင်ႈမွၵ်ႈႁႂ်ႈ 4 မိၼိတ်ႉ ပေႃးၼင်ႈ 40 မိၼိတ်ႉတႄႉ ပေႃးႁဝ်းမိုၼ်းတႃမႃး တၵႃႇမီးၵေႃႈ ပၢႆႈမိူဝ်းမူတ်း။ ဢဝ် 4 မိၼိတ်ႉၼႃႇ 4 မိၼိတ်ႉၼႃႇ ၼင်ႈ 40 မိၼိတ်ႉၼႆတႄႉ မိူင်းၼမ်ႉလၼ်ႇၼၼ်ႉၼႆႉ ထၢမ်ႁႃၸဝ်ႈၶူးထမ်ႇမထႅင်ႈဢေႃႈပေႃႈ။ ယွၼ်းမႃးၵေႃႈ မႃးလႄႈၼႃႇ။ အခု ဗီဒီယိုကလစ် နောက်တစ်ခုရှိတယ်။ ဒီထက်နည်းနည်းလေး ပိုရှည်တယ်။ သူကျတော့ မုဒိတာအကြောင်း။ အဲ့ဒီဟာကို မပြခင်မှာ အခု အခြေခံတရားထိုင်တဲ့ဟာလေး၊ အဲ့ဟာလေးကို သင်ပေးမယ်။ 4 မိနစ်ပဲ ထိုင်။ 4 မိနစ်ပဲ။ မိနစ် 40 လောက် ထိုင်ရင်တော့ ဘုန်းဘုန်း မျက်လုံးဖွင့်တာနဲ့ လူတစ်ယောက်မှ ကျန်တော့မှာမဟုတ်ဘူး။ ပြီးရင် နန့်လန်တော့ ပင့်တော့မှာမဟုတ်ဘူးနော်။ ဒက္ခိဏာရာမ ထောင်ချောက်ဆရာတော်က ပင့်ချင်တယ်ဆိုရင်လည်း ဘယ်သူမှ ထောက်ခံတဲ့လူ ရှိတော့မှာမဟုတ်ဘူး။ အေး နေရာလေး နည်းနည်းလေး ခပ်ကျယ်ကျယ် ထိုင်ရမယ်။ ဒါကြောင့် ရှေ့ကို နည်းနည်းတိုးပေး။ နောက်ကလည်း နေရာလေးရအောင်။ ရှေ့နည်းနည်းတိုးပေး။ နောက် တင်ပြင်ခွေထိုင်။ အကုန်လုံး တင်ပြင်ခွေထိုင်။ သားတွေသမီးတွေလည်း တင်ပြင်ခွေထိုင်။ တရားထိုင်တဲ့ ပုံစံမျိုးနဲ့ ထိုင်နော်။ ပြီးရင် ခန္ဓာကိုယ်ကို ဖြောင့်မတ်စွာထားပါ။ တည့်တည့်ထားပါ။ လက်နှစ်ဖက်ကိုနော် ဆင့်ပြီးတော့ ကိုယ့်ရဲ့ပေါင်ပေါ်မှာ သာသာ အသာလေးချထားပါ။ ပြီးရင် ရှေ့တည့်တည့်ကြည့်မယ်။ ဦးခေါင်းကို တည့်ထားမယ်။ ရှေ့တည့်တည့်ကြည့်မယ်။ ပြီးရင် ညင်ညင်သာသာလေး မျက်လုံးကို မှိတ်ထားမယ်။ ပြီးရင် ဝင်လေထွက်လေကို ကြည့်ပေးပါ။ နှာသီးဝမှာ စိတ်လေးထားမယ်။ ခါတိုင်း နည်းနည်းလေး အားစိုက်ပြီးတော့ ဝင်လေထွက်လေ ရှုရှိုက်ပါ။ အဆုတ်ထဲထိ အောက်ဆီဂျင် အပြည့်အဝရအောင် ရှုပေးပါ။ ဝင်လေတစ်ချက် ရှုသွင်းတဲ့အခါမှာ ကိုယ့်စိတ်ထဲနေပြီးတော့ 1 ကနေ 5 ထိ ရေတွက်ပါ။ ဝင်လေတစ်ချက်ကို 1 ကနေ 5 ထိ ရေတွက်ပါ။ နော် slow and deep breathing, slow and deep breathing. ဖြည်းဖြည်းလေးနဲ့ နက်နက်ရှိုင်းရှိုင်း ရှုရှိုက်ပါ။ စိတ်ပါလက်ပါ ရှုရှိုက်ပါ။ ဢွၼ်ၵၼ်ထူၺ်ႈၸႂ် လိုၵ်ႉလိုၵ်ႉလွႆးလွႆး လိုၵ်ႉလိုၵ်ႉလွႆးလွႆး သႂ်ႇဝီႇရိယ ဢိတ်းၼိုင်ႈ တင်ႈၸႂ်ဢိတ်းၼိုင်ႈ ထူၺ်ႈၸႂ် လိုၵ်ႉလိူဝ်ၵူႈပွၵ်ႈ လွႆးလိူဝ်ၵူႈပွၵ်ႈ။ ပေႃးထူၺ်ႈၸႂ်ၶဝ်ႈႁေၵမ်း ၼပ်ႉ 1 ထိုင် 5။ ဒီကြားထဲမှာ စိတ်ဟိုရောက်ဒီရောက် ရောက်တယ်ဆိုရင်လည်းပဲ ဟိုရောက်ဒီရောက် ရောက်သွားတဲ့စိတ်လေးကို သနားပြီးတော့လေ သူ့ကိုနားလည်ပြီးတော့ ဝင်လေထွက်လေဆီ စိတ်ကိုပြန်ပို့ပါ။ ဟိုဒီဒီရောက်သွားတဲ့စိတ်ကို ဟိုဒီဒီလျှောက်တွေးနေတဲ့စိတ်ကို အပြစ်မတင်နဲ့။ အပြစ်တင်ရင် အပြစ်တင်တဲ့အကျင့် ပါသွားမယ်။ တွေ့သမျှ လိုက်ပြီးတော့ အပြစ်တင်နေရင် ဝမ်းသာတဲ့ပုဂ္ဂိုလ် မဖြစ်နိုင်ဘူး၊ ပျော်ရွှင်တဲ့ပုဂ္ဂိုလ် မဖြစ်နိုင်ဘူး။ ဘာဖြစ်လို့လဲဆိုတော့ အပြစ်တင်တဲ့စိတ်က အကျင့်ပါသွားလို့။ ဝမ်းသာစရာရှိလည်းပဲ ဝမ်းသာစရာ မမြင်တော့ဘူး။ မမြင်နိုင်တော့ဘူး။ အပြစ်တင်တဲ့စိတ်ပဲ အားကောင်းတယ်။ ၼႂ်းၵႄႈၼႆႉ ပေႃးၸႂ်ပျေႃႇ ၸႂ်ၵႂႃႇဝူၼ်ႉၼၼ်ႉဝူၼ်ႉၼႆႉၼႆ ၶိုၼ်းဢီးလူ ၶိုၼ်းၸႂ်ဢၼ်လႅၼ်ႈၵႂႃႇတၢင်းတၢင်း ၶိုၼ်းဢီးလူမၼ်း ၶိုၼ်းပွင်ႇၸႂ်မၼ်း ၶိုၼ်း ဢဝ်ၸႂ်ၶိုၼ်း ဢဝ်သမႃႇထိႁဝ်းၼႆႉ မႃးဝႆႉတီႈလူမ်းၶဝ်ႈလူမ်းဢွၵ်ႇႁဝ်းၼႆႉ။ ယႃႇပေၵႂႃႇၼႄးၸႂ်မၼ်းပိဝ်ၼႃႇ။ ပေႃးၼႄးၼႆ ၵမ်ႇမမၼ်းယၢမ်ႈၵႂႃႇ။ ႁၼ်ဢီႈသင်ၵေႃႈၶႂ်ႈၼႄး၊ ႁၼ်ဢီႈသင်ၵေႃႈၶႂ်ႈၼႄး။ Slow and deep breathing. Slow and deep breathing. ဝင်လေထွက်လေ နည်းနည်းရှိုင်းရှိုင်း ညင်ညင်သာသာ ရှုရှိုက်ပေးပါ။ ဖြည်းဖြည်းလေး ရှုရှိုက်ပေး။ အခုတခါ ဝင်လေထွက်လေမှာထားတဲ့စိတ်လေးကို နော် ကိုယ့်ရဲ့နှလုံးသားထဲကိုပြန်ကြည့်၊ ကိုယ့်ရဲ့စိတ်ထဲပြန်ကြည့်။ စိုးရိမ်တဲ့စိတ်ရှိသလား။ စာမေးပွဲအတွက် စိတ်ပူပန်သောကရောက်နေတာရှိသလား။ ဟိုကျောင်းဒီကျောင်းအတွက် စိတ်ပူပန်နေတယ်၊ စိတ်ပူပန်မှုတွေရှိသလား။ အလိုမကျမှုတွေရှိသလား။ စိတ်ပျက်မှုတွေရှိသလား။ ထိုင်တာကြာလာလို့ ဓာတ်လေးပါးဝေဒနာကြောင့် စိတ်ကလွင့်နေသလား။ အဲ့စိတ်တွေ ဘာပဲပေါ်လာပေါ်လာ အဲ့ပေါ်စိတ်တွေကို အသိအမှတ်ပြုပေး။ သွားရန်မဖြစ်နဲ့၊ သူတို့နဲ့သွားရန်မဖြစ်အောင် အသိအမှတ်ပြုပေးလိုက်။ အဲ့ပေါ်စိတ်တွေကို ကလေးစိတ်လို့ သဘောထားလိုက်။ ကလေးကငိုနေတယ်ပေါ့။ ငိုနေတဲ့ကလေးကို မိခင်က ဒီတိုင်းပစ်မထားဘူး။ အာယုသာ ဧကဗုဒ္ဓမနုရက္ခေ အသက်နဲ့တောင် ရင်းပြီးတော့ ကာကွယ်တယ်။ ဆိုလိုတာက ရှိသမျှ အရင်းအနှီးတွေ၊ အချိန်တွေ၊ အင်အားတွေ အကုန်စိုက်ပြီးတော့ အဲ့ကလေးလေးကို မိခင်စောင့်ရှောက်တယ်။ အခုလည်းပဲ သတိတရားနဲ့ အဲ့ဒီပေါ်စိတ်တွေကို စောင့်ရှောက်မယ်။ အသိအမှတ်ပြုတယ်ပေါ့။ အဲ့လို အကောင်းအဆိုး မဝေဖန်ဘဲနဲ့ အသိအမှတ်ပြုတယ်ဆိုရင် မိခင်က ကောက်ပြီးတော့ ပွေ့လိုက်တာနဲ့ အမေက ဘာမှမရှင်းပြသေးဘူး။ ရှင်းပြတယ် ကလေးက နားမလည်သေးဘူး။ နားမလည်နိုင်သေးဘူး။ ငယ်သေးတော့လေ။ ဒါပေမဲ့ ကလေးက အငိုတိတ်သွားတယ်။ Comfort ဆိုတာ အဲ့ဒါပြောတာ အင်္ဂလိပ်စကား။ မိခင်ရဲ့အတွေ့အထိထဲမှာ နှစ်သိမ့်မှုပါတယ်။ အားပေးမှုပါတယ်။ မိခင်က ကာကွယ်ပေးနေတယ်ဆိုပြီးတော့ စိတ်ထဲမှာ လုံခြုံသွားတဲ့အတွက်ကြောင့်မို့လို့ ငါ့ကိုဂရုမစိုက်တာ အခုအမေက ဂရုစိုက်ပြီဆိုပြီးတော့ စိတ်ထဲမှာ လုံခြုံသွားတယ်။ အဲ့ဒါကို မေတ္တာလို့ခေါ်တယ်။ ဒါကြောင့် အဲ့ပေါ်စိတ်တွေ ပေါ်လာပြီဆိုရင် သတိတရားလေးနဲ့ အသိအမှတ်ပြုပေး။ လူကြီးတွေကတော့ တရားရိပ်သာထဲမှာကျတော့ မှတ်လိုက်၊ ရှုလိုက်၊ အဲ့လိုခေါ်တာပေါ့။ အဲ့ဒါတော့ လူကြီးတွေရဲ့စကား။ အရပ်စကားနဲ့ပြောရင်တော့ အသိအမှတ်ပြုလိုက်လို့။ ပေႃးၼႂ်းၸႂ်ႁဝ်းမႃး ၼႂ်းၸႂ်ႁဝ်း မၼ်းပိဝ်ၵေႃႈလီ မၼ်းမႆႈၵေႃႈလီ မၼ်းလိူတ်ႇမၼ်းႁွၼ်ႉၵေႃႈလီ မၼ်းႁၢၼ်ၸႂ်ၵေႃႈလီ ၼႃႇ မၼ်းမီး လွင်ႈၵူဝ်ႁႄၵေႃႈလီ မီးဢီႈသင်ၵေႃႈလီ ၸႂ်ဢၼ်ဢွၵ်ႇမႃးၸိူဝ်းၼၼ်ႉ ဝႆႉမိူၼ်ၸႂ်လုၵ်ႈ။ ႁဝ်းတေလႆႈဢဝ်သတိပထၢၼ်ၼႆႉ ဝႆႉမိူၼ်ၸႂ်မႄႈသေ ၵႂႃႇတူၺ်း မိူဝ်ႈလုၵ်ႈတိုၵ်ႉႁႆႈၼႆႉ မႄႈတေလႆႈႁႄႉ မႄႈတေလႆႈတူၺ်းႁႄႉ လႆႈလုမ်းလႃးပၼ်။ ၵႂႃႇႁပ်ႉႁူႉပၼ် ၵႂႃႇမၵ်းမၼ်ႈ ဢေႃႈ လုၵ်ႈၶဝ်ၵတ်းဢိူဝ်ႈၼႆႉ လုၵ်ႈၶဝ်တွင်ႉမႆႈဢိူဝ်ႈၼႆႉ မႄႈတေလႆႈၵႂႃႇႁူႉပၼ်ၼႆႉ။ ပေႃးႁူႉပၼ်ၸိူင်ႉၼၼ်ၼႆ ပေႃးမႄႈၵႂႃႇႁွပ်ႇ ၵႂႃႇဢုမ်ႈလုၵ်ႈဢၼ်တိုၵ်ႉႁႆႈၼၼ်ႉ မႄႈဢမ်ႇပႆႇလႆႈလၢတ်ႈဢီႈသင် လၢတ်ႈၵေႃႈလွၼ်ႉ ႁူႉၵေႃႈ ပိူဝ်ႈသင်မၼ်းတိုၵ်ႉလဵၵ်ႉၼၼ်ႉ ၵူၺ်းလွၼ်ႉၼႆႉတႄႉ တဵတ်ႈၵႂႃႇပွၵ်ႈလႂ်ပွၵ်ႈၼၼ်ႉ ၵွပ်ႈသင်မၼ်းတဵတ်ႈလႃႇ မၼ်း ၼႂ်းၸႂ်မၼ်းလႆႈႁူႉဝႃႈ မႄႈႁဝ်းမီးတီႈၼႆႈ မႄႈႁဝ်းႁၵ်ႉၵဝ် မႄႈႁဝ်းဢဝ်ၸႂ်သႂ်ႇၵဝ် မႄႈႁဝ်းဢမ်ႇပွႆႇပိုၼ်ႉၽႅတ်ႈၵဝ် မၼ်းႁူႉၸိူင်ႉၼႆသေ ၸႂ်ဢၼ်ႁွင်ႉႁႆႈမိူဝ်ႈၵႆႈၼၼ်ႉ ၶဝ်ၼိမ်ၵႂႃႇပႅတ်ႈ။ ကဲ ဝူၺ်ႇၼႄႇထွႆႈလီ ပြန်ပြီးတော့ ကြည့်လိုက်အောင် ညင်ညင်သာသာလေး သုံးကြိမ်လောက် ဝူၺ်ႇၼႄႇထွႆႈလီကို ညင်ညင်သာသာ နည်းနည်းရှိုင်းရှိုင်း ရှုပြီးတော့ ရှုရှိုက်ပြီးတော့ မျက်လုံးဖွင့်လို့ရပါပြီ။ ၶိုၼ်းတူၺ်းထူၺ်ႈၸႂ် ပေႃးယဝ်ႉၵေႃႈ ၶိုၼ်းမိုၼ်းတႃလႄႈ ၶဝ်တေတူၺ်းဝီႇတီႇဢူဝ်ႇထႅင်ႈဢၼ်။ တၵႃႇၶဝ်ၶႂ်ႈၼွၼ်းၼၢဝ်ယူႇ ႁဝ်းႁေႃးတြႃး တိုၵ်ႉတူၵ်းၶိုင်ႈၼႆၼႃႇ ႁႃႉ ပေႃးၶႂ်ႈၼွၼ်းၼႆ ႁဝ်းမႃးထႅင်ႈပွၵ်ႈၼႃႇ။ ဢၼ်ႁဝ်းတေၼႄထႅင်ႈၵမ်းၼႆႉ မၼ်းထႅင်ႈယၢဝ်းဢိတ်းၼိုင်ႈၼႃႇ။ ဢၼ်ၼႆႉ 13 မိၼိတ်ႉၼႃႇ၊ 13 မိၼိတ်ႉ။ ဢၼ်ၼႆႉပဵၼ်လွင်ႈမုတိတႃႇ။ ႁဝ်းတေၼႄမူတ်းၵေႃႈ ႁဝ်းတေၼႄ မွၵ်ႈႁႂ်ႈၶိုင်ႈပၢႆၼႆႉ။ ဢၼ်ၼႆႉ ႁမ်ႉဝႃႈဢီႈသင်ၼႆ ၼႂ်းၽဝႁဝ်းၼႆႉ ဢၼ်လီၼႆႉ မၼ်းမီးၼႃႇ။ ၵူၺ်းၵႃႈ ဢၼ်လီၼႆႉ ႁဝ်းဢမ်ႇပေႃးၵႆႉၵႂႃႇဝူၼ်ႉၸွမ်းမၼ်း။ ႁဝ်းၵႆႉၵႂႃႇဝူၼ်ႉၸွမ်းမၼ်း ႁဝ်းၵႆႉၵႂႃႇဝူၼ်ႉလွင်ႈဢၼ်ႁၢၼ်ၸႂ် လွင်ႈဢၼ်ထုၵ်ႇၸႂ် ၸိူဝ်းၼႆႉ တွင်းၼႃႇ တွင်းၼႃႇ။ ပေႃးပိူၼ်ႈယၢမ်ႈဝႃႈႁဝ်းပွၵ်ႈၼႆ ဢမ်ႇလိုမ်းဢီႈပွၵ်ႈ၊ ပိူၼ်ႈယၢမ်ႈယွင်ႈႁဝ်းပွၵ်ႈၼႆတႄႉ ၵမ်းၼိုင်ႈပေႃးလိုမ်း။ ၵမ်းၼိုင်ႈပေႃးလိုမ်း။ ပေႃးၵႂႃႇႁဵတ်းၶႅၵ်ႇပိူၼ်ႈၼႆ ၵႂႃႇၵိၼ်ၺႃးဢၼ်မႅၼ်ႈၼႆ ဢမ်ႇလိုမ်းဢီႈပွၵ်ႈ။ ပေႃးၵႂႃႇၵိၼ်ၺႃးၶဝ်ႈလီၽၵ်းဝၢၼ်ၼၼ်ႉၼႆ ဢမ်ႇပေႃးတွင်း။ 1 ဝၼ်းၼႆႉ ပေႃးဢၼ်လီမၼ်းမီး 10 ႁဝ်းဢႃႈ 1 ဝၼ်းၼႆႉၼႃႇ ႁဝ်းမီးတူဝ်ထူပ်း 10 ဢၼ် တႃႇႁႃႈဢၼ်ၼႆႉ ပဵၼ်ဢၼ်လီမၼ်း၊ တႃႇသီႇဢၼ်ၼႆႉ လီၵေႃႈဢမ်ႇၸႂ်ႈ ၸႃႉၵေႃႈဢမ်ႇၸႂ်ႈ၊ တႃႇဢၼ်ၼႆႉပဵၼ်ဢၼ်ၸႃႉ။ ပေႃးၸမ်တေၼွၼ်းမႃးၼႆ တွင်းဢီႈသင် တွင်းဢၼ်ၸႃႉၼႃႇ တွင်းဢၼ်ၸႃႉၼႃႇ။ ဢၼ်ၼႆႉ ၵႂၢမ်းဢင်းၵိတ်ႉႁဝ်းဝႃႈ negativity bias။ ၵူၼ်းႁဝ်းၼႆႉ မၼ်း ၸႂ်ႁဝ်းၼႆႉၼႃႇ ၸႂ်ႁဝ်းၼႆႉ မၼ်းမေႃတူၺ်းၼႃႈလဵၵ်ႉၼႃႈယႂ်ႇ။ မၼ်းတူၺ်းၼႃႈလဵၵ်ႉၼႃႈယႂ်ႇ မၼ်းၸႂ်ႈဝႃႈ မၼ်းၵႂႃႇတူၺ်းၼႃႈလဵၵ်ႉၼႃႈယႂ်ႇတၢင်းၼွၵ်ႈ။ ၼႃႈလဵၵ်ႉၼႃႈယႂ်ႇ ၼႂ်းၵႄႈ ဢၼ်လီလႄႈဢၼ်လီၼႆႉ မၼ်းၵႂႃႇတွင်းဢၼ်လီၵမ်ႈၼမ်၊ ဢၼ်လီၼႆႉ မၼ်းဢမ်ႇတွင်း။ ၼႃႈယႂ်ႇၵႂႃႇပၼ်တီႈလႂ်ၼႆႉ ၵႂႃႇပၼ်ၼႃႈယႂ်ႇ ဢၼ်လီၼႆႉ ဢၼ်လီၸႂ်ၸႃႉၼႆႉ ၵႂႃႇတွင်းဢၼ်ၼႆႉၵမ်ႈၼမ်။ ဢၼ်လွင်ႈလီၼႆႉၶႃႈ မၼ်းဢမ်ႇပေႃးပၼ်ၼႃႈလီ၊ ဢၼ်လီသိုဝ်ႈၸႂ်ၼႆႉ မၼ်းဢမ်ႇပေႃးပၼ်ၼႃႈလီ။ ပေႃးၵူၼ်းၵေႃႉ မၼ်းၼုင်ႈၶူဝ်းယွၵ်းမႃး ဢၼ်ၼုင်ႈၶူဝ်းယွၵ်းပွၵ်ႈၼႆႉ သမ်ႉထိုင်ၸိုဝ်ႈမၼ်းယဝ်ႉပွၵ်ႈ။ ဢၼ်မၼ်းၼုင်ႈၶူဝ်းမႃးၼႃႇ ပေႃးႁူမ်ႇတင်းတူဝ် ႁၢင်ႈလီႁၢင်ႈငၢမ်းၼႆႉ ၽႂ်ဢမ်ႇဢဝ်ၵႂႃႇလၢတ်ႈၵႂၢမ်းဢီႈပွၵ်ႈ၊ ၽႂ်ဢမ်ႇဢဝ်ၵႂႃႇယွင်ႈယေႃးဢီႈပွၵ်ႈ ၼႃႇ၊ ၽႂ်ဢမ်ႇယွင်ႈယေႃးဢီႈပွၵ်ႈ။ ၵူၼ်းၵေႃႉမၼ်းပႆၵႂႃႇၼႆႉ ပႆသိုဝ်ႈသေႇသေႇ ၼႃႇ ပႆၵႂႃႇ ၶႅမ်ႉလႅပ်ႈသေႇသေႇ ၽႂ်ဢမ်ႇယွၵ်ႇယေႃး ပေႃးလူမ်ႉပၢၵ်ႇၼႃႈပိူၼ်ႈၼႆ ပွင်ႇ ၽႂ်ၵေႃႈ သမ်ႉထိုင်ၸိုဝ်ႈၵၼ်ၼႂ်းဝဵင်းၼမ်ႉလၼ်ႈၼႆႉ ၵူၼ်းႁၼ်ၵေႃႈလႆႈယိၼ်း ဢမ်ႇႁၼ်ၵေႃႈလႆႈယိၼ်း။ ၵႂႃႇသမ်ႉထိုင်ဝႃႈ ထိုင်တီႈသီႇပေႃႉ ထိုင်တၢင်းၵျွၵ်ႉမႄး လႃႈသဵဝ်ႈပုၼ်ႉ ၵူၼ်းၵေႃႉၼႆႉၼႃႇ ႁဵတ်းၸိူင်ႉၼႆၼႆႉ မၼ်းလူမ်ႉပၢၵ်ႇၼႃႈၵူၼ်း ပဵၼ်ၼၼ်ပဵၼ်ၼႆၼႆႉ။ ၵူၼ်းႁဝ်းၼႆႉ မၼ်းၵျိူၵ်ႈဢီႈသင် မၼ်းၵျိူၵ်ႈၵိၼ် ဢၼ်သူမ်ႈဢၼ်မွင်ၼႃႇ ၼႃႇ မွင်ဝႆႉႁိုင်ၼႆလႄႈ မၼ်းသူမ်ႈၵႂႃႇၼႆႉ ၵူၼ်းထၢင်ႇဝႃႈ မၼ်းၶႅမ်ႉၼႃႇၼႆႉ။ ပေႃးၽၵ်းၵၢတ်ႇၸႃႇပိတ်းမႃးၼႆႉ ၵူၼ်းၼႆႉ ဢမ်ႇပေႃးတွင်းလီ ပေႃးဢဝ်ယႅၼ်ႇ ပေႃးဢဝ်မွင်ပႅတ်ႈ မၼ်းသူမ်ႈၵႂႃႇ။ ပေႃးပဵၼ်ၸိူင်ႉၼႆ သမ်ႉၶၢႆၵႃႈယႂ်ႇၶၼ်လူင်ဢၼ်ၼႆႉ ၵႃႈယႂ်ႇၶၼ်လူင် မိူၼ်ၸိူင်ႉၼၼ်ၵေႃႈ ပေႃးၵႂႃႇႁိူၼ်းတႂ်ႈႁိူၼ်းၼိူဝ် ပေႃးပိူၼ်ႈသမ်ႉထိုင်ၸိုဝ်ႈၼႆႉ ၶႂ်ႈထွမ်ႇယဝ်ႉၼႃႇ။ ပေႃးပိူၼ်ႈယွင်ႈၵၼ်ၼႃႇ ဢမ်ႇပေႃးၶႂ်ႈထွမ်ႇၵၼ် ပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးဝႃႈႁဝ်းၶႂ်ႈသမ်ႉထိုင်ၸိုဝ်ႈပိူၼ်ႈၼႆ ႁဝ်းၵႂႃႇလၢတ်ႈၼႄ တႆးၵေႃႉႁဝ်း တႆးၵေႃႉႁဝ်း ဢမ်ႇၶႂ်ႈထွမ်ႇ ႁဝ်းပေႃးၶႂ်ႈထၢင်ႇၽိတ်းၼႃႇ။ ၼႂ်းလေႃးၵႃႉၼႆႉ ပဵၼ်ၸိူင်ႉၼႆ။ ပေႃးမၼ်းပဵၼ်ဢၼ်သူမ်ႈဢၼ်သႃႇၸိူင်ႉၼႆၼႆႉ ၵူၼ်းၼႆႉ မၼ်းၵိၼ်ဝၢၼ်ၵိၼ်မၼ်းၼႃႇ၊ ၵိၼ်ဝၢၼ်ၵိၼ်မၼ်း။ ပေႃးၸင်ႇႁႃ ၽၵ်းၵၢတ်ႇ ၸင်ႇႁႃပိတ်းမႃး ၸင်ႇႁႃ ဢဝ်တီႈတူၼ်ႈမႆႉလႄႈ မႃးႁုင်မႃး ၸင်ႇၼႆႉ တႄႉတႄႉလႄႈ မၼ်းလီတႃႇႁဝ်းၼႃႇ၊ မၼ်းလီတႃႇတွင်ႉ လီတႃႇတူဝ်ႁဝ်း။ ၵူၺ်းမဵဝ်းၼၼ်ႉလႄႈ မၼ်းၵိၼ်လႆႈလၢႆတႃႇ၊ ပေႃးသွင်သၢမ်တႃႇ မၼ်းမိူဝ်ႇ၊ ပေႃးၽၵ်းသူမ်ႈၼၼ်ႉ မိူဝ်ႇယဝ်ႉၼႃႇ၊ ၽၵ်းသူမ်ႈၼၼ်ႉ မိူဝ်ႇ။ ၵွပ်ႈပိူဝ်ႈၼၼ်လႄႈ သမ်ႉထိုင်ၸိုဝ်ႈပိူၼ်ႈၼႆႉ မိူဝ်ႇပွင်ႇ။ သမ်ႉထိုင်ၸိုဝ်ႈပိူၼ်ႈၼႆႉ မိူဝ်ႇပွင်ႇ။ ပေႃးသမ်ႉထိုင်ၸိုဝ်ႈပိူၼ်ႈၼႆၼႃႇ ႁဝ်းၵေႃႈႁေႃးတြႃးဝႆႉ တီႈၸၼ်ႉၸဝ်ႈမေႃႇလမႅင်ႇပုၼ်ႉ ႁဝ်းၸၼ်ႉ ႁဝ်းႁဵၼ်းဝႆႉ အတင်းပြောတာ DNA က နားထောင်နေတယ်။ ႁဝ်းၵေႃႈႁေႃးတြႃးဝႆႉ တီႈၸၼ်ႉၸဝ်ႈမေႃႇလမႅင်ႇ ႁဝ်းၵေႃႈသမ်ႉထိုင်ၸိုဝ်ႈပိူၼ်ႈၼႆႉ ဢၼ်ၼႂ်းတူဝ်ႁဝ်းၼႆႉၼႃႇ DNA ၼႃႇ သႄႇလ်ၼႆႉၼႃႇ မၼ်းလၵ်ႉထွမ်ႇ လၵ်ႉထွမ်ႇ ၸႂ်ႈထွမ်ႇသိုဝ်ႈသိုဝ်ႈၼႆဝႃႇ မၼ်းထွမ်ႇႁေ မၼ်းႁဵတ်း မၼ်းႁဵတ်းၸွမ်း မၼ်းၵေႃႈဝူၼ်ႉၸႃႉၸွမ်း ဝူၼ်ႉဢၼ်လီၸွမ်း။ ပေႃးတိုၼ်ႇမႃးၵေႃႈဝူၼ်ႉဝႃႈ ႁၼ်ဢၼ်လီၵေႃႈဝူၼ်ႉႁႃလွင်ႈလီ ႁဵတ်းၼႆလႄႈ ၼႂ်းမိူင်းၵူၼ်းၼႆႉ မိူၼ်လီယူႇၼႆလႄႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈလုၵ်ႉမႃးၵၢင်ၼႂ်ၼႆႉ မၼ်းလူဝ်ႇလႆႈၽိုၵ်းဝူၼ်ႉဢၼ်လီၼႃႇ။ ပေႃးၵลับမႃး ပေႃးႁေႃးတြႃးယဝ်ႉ ပေႃးမိူဝ်းၼႆႉ ဢၼ်ထုၵ်ႇၸႂ်ၼႆႉ ႁႂ်ႈလိုမ်းပႅတ်ႈႁေ ဝူၼ်ႉဢၼ်လီ ဢဝ်ဢၼ်လီမိူဝ်းတီႈႁိူၼ်း ဢဝ်ဢၼ်လီမိူဝ်းတီႈႁိူၼ်း။ ပေႃးဢမ်ႇဢဝ်ဢၼ်လီမိူဝ်းတီႈႁိူၼ်း ပေႃးတေဢဝ်ဢၼ်ဢမ်ႇႁၢမ်းၸႂ်မိူဝ်းၼႆႉ မၼ်းမိူၼ်ဢီႈသင် မိူၼ်ၸိူင်ႉၼင်ႇၵႂၢင် ၵႂႃႇႁွတ်ႈတီႈလွႆသႅင်မၼ်းၼႃႇ မၼ်းႁူႉၵၢၼ်သႅင်ၸိူင်ႉၼၼ် ဢဝ်တိၼ်ၶီႇသႅင်ၸိူင်ႉၼၼ်လႄႈ ၵႂႃႇၵိၼ်ယိူဝ်ႈၼႃႇ ၵိၼ်ယိူဝ်ႈၼႃႇ ယိူဝ်ႈတင်းသႅင်ၼႆႉ ဢၼ်လႂ်မီးၵႃႈၶၼ်ၼႃႇ။ သႅင်မီးၵႃႈၶၼ် ၸိူင်ႉၼႆ ၵႂႃႇလီႁိူၼ်းၽႂ်ၵေႃႈလီၼႃႇ ယႃႇပေႁဵတ်းၵႂၢင်ၵႂႃႇ ယူႇၼိူဝ်လွႆသႅင်ႁႂ်ႈၵိၼ်ယိူဝ်ႈ။ ယူႇတီႈႁိူၼ်းႁဝ်းၵေႃႈၸိူင်ႉၼႆ ၵမ်ႈၽွင်ႈၼႃႇ ယူႇတီႈႁိူၼ်းႁဝ်းၼႆႉ သမ်ႉယူႇၼိူဝ်လွႆသႅင် သမ်ႉၵိၼ်ႁၼ် ပေႃးၵိၼ်ယိူဝ်ႈၼႆႉ မီးသွင်ၶႃၵေႃႈ ပဵၼ်လၢႆၶႃပႅတ်ႈယဝ်ႉ ပဵၼ်သီႇၶႃပႅတ်ႈယဝ်ႉ။ ၶႃႁဝ်းၼႆႉၼႃႇ ၵူၼ်းႁဝ်းၼႆႉ မၼ်းလူဝ်ႇမီးသွင်ၶႃၵူၺ်း။ ပေႃးၼမ်လိူဝ်ၼႆႉၼႆႉ မၼ်းတိုၵ်ႉၶိုၵ်ႉမူတ်းယဝ်ႉ။ မၼ်းလူဝ်ႇႁူႉၸၵ်းၵႃႈၶၼ်သႅင်။ ဢၼ်ၼႆႉ သႅင်ၼႆႉ ပဵၼ်ၵုသူဝ်ႇ ဝူၼ်ႉႁႂ်ႈဝႃႈပဵၼ်ၵုသူဝ်ႇ ဝူၼ်ႉႁႂ်ႈပဵၼ်ၵုသူဝ်ႇ။ ယိူဝ်ႈယႃၼႆႉ ပဵၼ်ဢၵုသူဝ်ႇ။ ၵမ်ႈၽွင်ႈၼႆႉ တိုၼ်းၸင်ႇၸႂ်ၵႂႃႇဝူၼ်ႉၼၼ်ႉ ပဵၼ်ဢၵုသူဝ်ႇၼၼ်ႉဢေႃႈ။ ၸိူင်ႉၼႆ အခုတခါပြမယ့် video clip က နည်းနည်းရှိတယ်။ အခုတရားဟောတာ တဝက် ဝႅပ်ႉ မၸႃႉတၸႃႉဝႆႉ သီႇၽေႇ။ အိမ်ပြန်ချင်ပြီလား။ ပြန်ချင် ဘုန်းဘုန်း အရင်ပြန်မလို့။ ပြီးရင် နောက်တစ်ခါ နမ်းလည်း မလာတော့ဘူး။ အခု မုဒိတာ လာပြီးတော့ ပေးတယ်။ နမ်ႉလၼ်ႇဆိုတဲ့ မြို့လေ၊ မုဒိတာ နမ်ႉလၼ်ႇ ဖြစ်သွား။ မုဒိတာဆိုတာက အကောင်းမြင်တဲ့ ပုဂ္ဂိုလ်ကမှ၊ မုဒိတာက အကောင်းခံစားတာလေ။ မုဒိတာက emotion, positive emotion။ အကောင်းကို ခံစားတယ်ဆိုတာက အကောင်းမြင်တဲ့ ပုဂ္ဂိုလ်ကမှ ကောင်းတာကို ခံစားတယ်။ ပတ္တမြားတွေနဲ့ ပြည့်နေတဲ့ တောင်ပေါ် ရောက်သွားတဲ့ သမင်လေးတစ်ကောင်၊ ပတ္တမြားတွေရဲ့ တန်ဖိုးကို မသိတဲ့အခါကျတော့ သူ မြက်ပဲ စားခဲ့တယ်။ မြက်ပဲ စားပြီးတော့ သူ တခြားနေရာကို ထွက်သွားတယ်။ တန်ဖိုးရှိတာကို မသိဘူး။ လူ့ဘဝ လူ့လောက တန်ဖိုးသိပ်ကြီးတယ်။ တန်ဖိုးကြီးတဲ့ ဒီလူ့ဘဝ လူ့လောကကိုနော်၊ ဒီတန်ဖိုးကို မသိဘဲနဲ့ တစ်နေ့ပြီးတစ်နေ့ တစ်နေ့ပြီးတစ်နေ့ ဘာလုပ်တော့၊ အတင်းတွေပဲ ပြောရင် လူ့ဘဝက ပေးတဲ့ တန်ဖိုးကြီးတဲ့ အရာတွေကို မယူဘဲနဲ့ အတင်းပြောတယ်ဆိုတာက တစ်ချိန်လုံးပဲ အကုသိုလ် ဖန်တီးနေတာပေါ့။ ဘုန်းဘုန်း မော်လမြိုင်တက္ကသိုလ်မှာ ဟောထားတဲ့ တရားလေး ရှိတယ်။ ဗုဒ္ဓအဘိဓမ္မာတရားတော်နဲ့ သိပ္ပံပညာ တွဲပြီးတော့ ဟောထားတယ်။ အတင်းပြောတာ DNA က နားထောင်နေတယ်ဆိုတဲ့ တရားခေါင်းစည်း။ DNA ဆိုတာ ဘုန်းဘုန်းတို့ရဲ့နော်၊ cell တွေ DNA တွေ၊ သူကနေပြီးတော့ ဒီရုပ်တရားအားလုံးကို ဆုံးဖြတ်ပေးတာပဲ။ အသက်တိုမလား၊ အသက်ရှည်မလား၊ ရောဂါဖြစ်မလား၊ နေကောင်းမလား၊ သူကနေ ဆုံးဖြတ်ပေးတာ။ အေး၊ အတင်းပြောတာကိုတဲ့ အဲ့ DNA တွေ အကုန်သိတယ်တဲ့။ ဒါကြောင့် အတင်းပြောတဲ့ ပုဂ္ဂိုလ်မှာ အဲ့ DNA ရဲ့ အဆုံးမှာရှိ၊ cell ရဲ့ အဆုံးမှာရှိတဲ့ telomere ဆိုတာ ရှိတယ်။ ဒါ လက်တင်စကားပေါ့၊ telo ဆိုတာ အဆုံး၊ telomere အဲ့ cell ရဲ့ အဆုံး။ အတင်းပြောတဲ့ ပုဂ္ဂိုလ်မှာ အဲ့ telomere အဲ့ cell ရဲ့ အဆုံးက အသက်တိုတယ်တဲ့။ သူကနေပြီးတော့ နားထောင်တာကို မကောင်းတိုင်း နားထောင်၊ မကောင်းတိုင်း နားထောင်။ ဇာတ်တော်ထဲမှာလည်း ရှိတယ်လေ။ ဘုရင်ကြီးရဲ့ မင်္ဂလာဆင်တော် အရမ်းလိမ္မာတယ်။ ဒါပေမဲ့ သူခိုးဓားပြတွေက သူနေတဲ့ ဆင်တင်းကုတ်နား ညညချင်း လာပြီးတော့ ဘယ်အိမ်ဓားပြ သွားတိုက်မယ်၊ ဘယ်သူ့ကျတော့ ဘယ်လို နှိပ်စက်လိုက်မယ်၊ ဘယ်သူ့ကျတော့ ဘယ်လို သတ်လိုက်မယ်၊ အဲ့ဒီလို မကောင်းတဲ့အကြောင်းတွေပဲ ပြောတာ။ သူ့စိတ်ထဲ ရောက်သွားတယ်။ တနေ့ကျတော့ သူ့အထိန်းတော် လာတဲ့အခါ အထိန်းတော် သတ်ပစ်လိုက်တယ်။ ဒီနေရာမှာ psychology နဲ့ ပြောရင် မကောင်းတာ တွေးတဲ့စိတ်၊ မကောင်းတာ ခံစားတဲ့ negative emotion သူက မသိစိတ်ကနေ လာတယ်၊ subconscious mind။ တိရစ္ဆာန်တွေက subconscious mind နဲ့ပဲ နေကြတယ်။ အဲ့ဒါနဲ့ ဘာလုပ်ရတော့ဆိုတော့ ဘုရင်ကြီးက အမတ်ကြီး၊ သူ့ရဲ့ ပညာရှင်အမတ်ကြီးကို ပြောပြီးတော့ ငါ့ဆင် ဘယ်လိုလုပ်ပြီးတော့ ဒီလောက်ထိ ပြောင်းလဲသွားတော့၊ ဆင်ကလည်း ကျွန်တော်များ မသိပါဘူး၊ ဒါပေမဲ့ စုံစမ်းမယ်ဆို သူက စုံစမ်းတယ်။ စုံစမ်းတဲ့အခါကျတော့ လူဆိုးတွေက အဲ့ဆင်တင်းကုတ်နား ညတိုင်းညတိုင်း လာပြီးတော့ မကောင်းတဲ့အကြောင်းတွေပဲ ပြောနေကြတယ်။ အဲ့နဲ့ ဆင်က သူ့ကို လူတွေက အဲ့ဒီလို လုပ်ခိုင်းတယ်၊ အဲ့ဒီလို လာပြီးတော့ ညွှန်ကြားလို့ သူ့စိတ်ထဲမှာ ထင်သွား။ အဲ့တိုင်း လိုက်လုပ်တယ်။ အဲ့တိုင်း လိုက်လုပ်တယ်။ ဒါကြောင့်မို့လို့ ကိုယ်ကနေပြီးတော့ အတင်းပြောတယ်ဆိုရင်နော်၊ စိတ်ကနေ အတင်းပြောတာပေါ့။ ကိုယ့်ရဲ့ ခန္ဓာကိုယ်ထဲမှာရှိတဲ့ cell တွေက အဲ့အတင်းပြောတာကို လိုက်လုပ်တယ်။ အသက်တိုတယ်တဲ့။ အဲ့လိုမဟုတ်ဘဲနဲ့ ကောင်းတာကိုပဲ တခါတည်း ရှာပြီးတော့ တွေးတတ်တယ်။ အကောင်းမြင်တယ်ပေါ့၊ positive thinking ဆိုတာ။ ဓာတုဆိုတာ positive thinking ကို ပြောတာ၊ အကောင်းမြင်တာကို ပြောတာ၊ ဓာတုဆိုတာ။ အနုမောဒနာဆိုတာကျတော့ ကောင်းတာမြင်လို့ ကောင်းတာခံစားတာ၊ positive emotion။ ကောင်းတာမြင်တာ ဓာတု၊ ကောင်းတာခံစားရတာ၊ စိတ်ထဲမှာ ခံစားမှုက ကောင်းသွားတယ်၊ အဲ့ဒါ အနုမောဒနာ။ အဲ့နှစ်ခုက ဆက်စပ်တယ်။ ဓာတုကအမြင်၊ အနုမောဒနာက ခံစား။ မုဒိတာဆိုတာ ဒီနှစ်ခုကို ပေါင်းထားတာ၊ ပေါင်းထားတာ။ အဲ့ဒါကြောင့် ဒါ ဗီဒီယို နောက်တစ်ခု ကြည့်မယ်။ နည်းနည်းလေး ရှည်တယ်၊ 10 မိနစ်ကျော်လာနော်။ အကုန်ကြည့်မှ ကြည့်။ Wow. So what I want to do here, if I could, is share with you a very simple yet powerful method grounded in neuroscience for turning passing experiences into lasting structure, useful structure inside our brain. In other words, turning experiences into the happiness or the resilience or the other inner strengths that we really want inside ourselves. I sort of stumbled on this method when I was in college, but to explain the context, I have to take you back a little before, into my own up and down childhood. So I grew up in a loving home, good parents, intact family, but I was very, very young going through school. I have a late birthday and I skipped a grade. And that combined with my kind of shy and seriously dorky temperament, you know, skinny, glasses, picked last for baseball, the whole thing. Well, what it led to were lots of experiences of being left out or put down by the other kids in school. Now, what happened to me was very small compared to, unfortunately, what happens to many, many other people. But we all have normal needs to feel cared for, to feel cared about. We are the most profoundly social species on the planet. You know, as we evolved in the Serengeti, exile was a death sentence. Causes have effects. And if we don't get the supplies that we need, bit by bit, it's kind of like we're living on a thin soup. You can survive, you can make it, but there's a hollowness, an emptiness inside. In my own case, hopefully this will work, yes, I ended up with lots of bad thoughts and feelings inside of me as a result. Then I went off to college, and I began to notice something really powerful and interesting. You know, some small good thing would happen. You know, a girl would smile at me in the elevator, some guy would throw me the football in intramural football and say, "Good catch, Hanson." You know, that was really good. Or guys would invite me to go out for pizza, you know, basic stuff of everyday life. And then I would have an experience, right? I would feel a little included or a little wanted, a little appreciated. Then the question is, what would I do with that experience? If I dealt with it like I usually did, which was to kind of ignore it, you know, let it pass along, you know, I kept feeling lonely and inadequate. But I began to notice that if I did something different, if I stayed with it a dozen or so seconds in the row, it felt like something was gradually coming into me that was actually good. And I began feeling better and better and better and more confident. Any single time I did this wasn't a, you know, mind-blowing moment. I had a few of those through other means. But the good things really did add up over time for me, definitely. And now, years later, many years later, as a neuropsychologist, I began to understand what I was actually doing. It wasn't just changing my mind, I was actually changing my brain. That's because, as the neuroscientists say, neurons that fire together wire together. Passing mental states become lasting neural traits. Bit by bit, I was actually weaving these resources into the fabric of my brain and therefore my life. There are many examples of the ways in which mental activity can change brain structure. For example, taxicab drivers in London at the end of their training have a thicker brain in a key part called the hippocampus that does visual spatial memory. And a different kind of example, I don't know if anybody in here experiences stress, right, occasionally. Well, if we have the experience of stress, that releases cortisol in the body, it goes up into the brain. Cortisol gradually stimulates the alarm bell of the brain, the amygdala, so it rings more loudly and more quickly, and cortisol weakens. It actually kills neurons in the hippocampus, which besides doing visual spatial memory, calms down the amygdala and calms down stress altogether. So this mental experience of stress, especially if it's chronic and moderate to severe, gradually changes the structure of the brain, so we become progressively more sensitive to stress. All right. The mind can change the brain to change the mind. Knowing this is really valuable because the inner strengths, to go back to the beginning of my story here, the inner strengths that we all want, happiness, positive emotion, determination, feeling loved, confidence, the virtues, the executive functions, those are all built out of the brain. The question is how to actually get them into the brain. The interesting thing is that most of the wholesome qualities of mind and heart that help us cope with life, including coping with hard things, and have a lot inside ourselves to give to other people, most of those inner strengths are built from positive experiences of those strengths. If you want to feel more confident, for example, have more experiences of accomplishment or coping. If you want to have a more loving heart, practice more moments of compassion or kindness for others. The problem is that to get these experiences into our brain, we have to overcome the brain's hardwired negativity bias. This negativity bias means that the brain is very good at learning from bad experiences, but bad at learning from good ones. In other words, good experiences kind of bounce off the brain unless we do a little thing that I'm going to tell you about in a moment. Meanwhile, bad experiences sink right in. The reason for the negativity bias is that our ancestors had to pay a lot of attention to bad news, because if they survived it, they had to remember it forever, right? Once burned, twice shy. These days, we have ordinary experiences of this. Think about a relationship you're in, right, with someone you live with, work with, sleep with, whatever. You know, let's say 10 things happen in a day with that person. Five of them are positive, four are neutral, one is negative. Which is the one we tend to think about as we go to sleep, right? That's why a lot of studies show that a good long-term relationship typically needs at least a 5-to-1 ratio of positive to negative interactions. That's a cautionary tale, right? So, all right. So that's the negativity bias. It creates a fundamental bottleneck in the brain that creates a weakness in both informal efforts and formal efforts to grow, to heal, to train ourselves in different ways. You know, whether you're a psychologist like me, or a meditation teacher like me, or a corporate trainer, a coach, a parent, I'm also a parent with my wife, or you're trying to help people in one way or another, we tend to be very good at activating positive mental states. But are we very good at helping people install them in the brain? I don't think so. There's been this long-standing assumption that if we just get a good thing going, somehow it will sink in. What can we do? We can learn to take in the good, to pop open this bottleneck in the brain, and gradually weave good experiences into the fabric of our brain and our life. So I thought we could actually do it here right now. Something experiential, all right? It is Marin County, you know, I thought we could go for it. So we'll just try it right now. It's a little weird, a little artificial. Why not? All right, just go for it. So I'll take you through this kind of informally, then I'll explain what we just did. So if you could, bring to mind someone that you know cares about you. It could be a pet, could be a group of people, could be a person in your life, in your past. It doesn't really matter. What you're trying to do is have a good experience, a simple good experience of feeling cared about. You're trying to help the idea of this person or the image or a memory become a feeling. Okay, want to try? And then once you get it going, you're moving out of concept to experience. Stay with it. It's kind of a critical mass of time, a threshold. Things have to last long enough in our experience to transfer from short-term memory buffers to long-term storage, including emotional learning. And meanwhile, you could sense that this experience is going into you. You're absorbing it. It's sinking into you, feeling loved as you sink into it. A simple moment, 10, 20 seconds, usually won't change our life, but bit by bit, it can really make an enormous difference. I'd like to tell you the little steps of taking in the good. They're very simple. I even have a clever acronym that you can use to remember them. Our daughter thought of the last word in the acronym, very important, so I want to give her credit. So, in the first step, have a good experience. We've got to activate it. We've got to get it going, right? The brain is like an old school cassette recorder. It records the music by playing it. We have to have an experience. In the second step, enrich the experience. Help install this activated mental state into your brain as a neural trait. You know, let it last, help it grow in your body, help it become increasingly intense. Give yourself over to it. And in the third step of taking in the good, absorb it. Sense and intend that it's sinking into you. This will prime memory systems. This will sensitize them so they'll be more efficient at encoding the experience into neural structure. And then, if you want to, the optional step is to link the positive experience with something negative. You got to be a little careful about this because you don't want to be hijacked by the negative. But if you can stay strong with the positive, it will gradually associate with the negative. Neurons that fire together wire together, and it'll go into the negative to soothe it, ease it, even gradually replace it. And you can use this step of taking in the good, where you're linking positive and negative, for yourselves or for children or for clients, students, or others you care about. You can use this method to heal old pain or neglect, whether in adulthood or childhood, even reaching down into young parts of yourself. To kind of sum it up here, we have four steps that become an acronym, HEAL, HEAL. It's an easy way to remember it. Have it, all right? Enrich the experience to begin installing it in your brain once it's activated in your mind. Absorb it, and if you like, link it so it really becomes a part of you. Now, this may seem a little complicated. We all know how to take in the good. We all know how to help some good life lesson land, some good experience with other people. We know how to let these things land. In a nutshell, this whole thing boils down to, all my verbiage here, to four words. Have it and အဆုံးထိမကြည့်တော့ဒီလောက်ဆိုရင်သူ message ရမယ်။ဒါဘာပြောတာတုံးဆိုတော့ဘဝတနေ့နေ့တနေ့တာတနေ့တာပေါ့နော်တဘဝလုံးမပြောနဲ့တနေ့တာတနေ့တာမှာကောင်းတဲ့တွေ့ကြုံတွေရှိခဲ့စိတ်တိုင်းမကျတဲ့တွေ့ကြုံတွေရှိခဲ့စိတ်ထဲမှာသဘောမကျတာတစ်ခုလောက်ခံစားပြီဆိုရင်အဲ့လူကတစ်နေ့လုံးမှာကောင်းတဲ့တွေ့ကြုံနဲ့သူလျစ်လျူရှုထားလိုက်တယ်အဲ့ဒီလိုလျစ်လျူမရှုပါနဲ့ကောင်းတဲ့အတွေ့အကြုံကို1မိနစ်ဖြစ်ဖြစ်ဒါမှမဟုတ်စက္ကန့်30လောက်ပဲဖြစ်ဖြစ်ပိုအချိန်ပေးပါပိုအချိန်ပေးပါအဲ့လိုအချိန်ပေးတယ်ဆိုရင်စိတ်ကိုပြောင်းလဲအောင်ဒီမကဘူးဦးနှောက်ကိုပါပြောင်းလဲသွားတယ်အခုဒီမှာပြောသွားတဲ့ဗီဒီယိုထဲကပုဂ္ဂိုလ်ဟာဗုဒ္ဓရဲ့ဦးနှောက် Buddha's Brain ဆိုတဲ့စာအုပ်ကိုရေးတဲ့သိပ္ပံပညာရှင်ပါဗုဒ္ဓဘာသာလည်းဟုတ်တယ် University of California Berkeley ဆိုအမေရိကန်နိုင်ငံမှာအကောင်းဆုံးတက္ကသိုလ်တစ်ခုမှာသူကစိတ်ပိုင်းဆိုင်ရာနဲ့ဦးနှောက်ပိုင်းဆိုင်ရာနှစ်ခုကိုသုတေသနလုပ်ပြီးတော့သင်ကြားပြသနေတဲ့ပညာရှင်ဖြစ်ပါတယ်တရားလည်းပြတယ်သူကနောက်ဆုံးမှာဘာကိုကိုးကားသွားတော့ဆိုတော့ဓမ္မဝရပါဠိတော်ထဲကဂါထာနံပါတ်121နဲ့122အဲ့ဒါကိုးကားသွားတယ်တစ်ချိန်တစ်ချိန်မှာကိုတွေးလိုက်တာတော့နည်းနည်းလေးပဲမကြာနိုင်အများကြီးဖြစ်ပါတယ် The law of little things လို့ခေါ်တယ်သေးငယ်တဲ့အရာများရဲ့နိယာမသေးငယ်တဲ့အရာတွေကသူတို့ဘယ်လိုလုပ်ပြီးတော့အကျိုးသက်မှုရှိတော့ဆိုတော့များများစုလိုက်ရင်အကျိုးသက်မှုဖြစ်သွားတယ်စားစားတာတစ်နေ့တစ်နေ့ကိုနည်းနည်းလေးပဲပိုစားတာပဲထမင်းတစ်နပ်မကြာလာတဲ့ခါကျတော့စုထားတာပေါ့နော်ခန္ဓာထဲမှာစုမိတဲ့ခါကျတော့ဘာဖြစ်သွားတော့သွေးတိုးဖြစ်တာလို့ပါသူချက်ချင်းဖြစ်တာမဟုတ်တစ်ချိန်ကိုနည်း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 လေးအဲ့လိုစုထားတာအဲ့လိုပဲဆီအများကြီးစားရဲဆိုရင်လည်းပဲတစ်နေ့ကိုနည်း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 ပဲ သီဢႃႈ တီႈၶၼ်ႇထႃႇတႄႉ မၼ်းသုထႃႇၼႃႇ။ ဒါက ရုပ်ပိုင်းဆိုင်ရာ၊ စိတ်ပိုင်းဆိုင်ရာလည်း ဒီတိုင်းပဲ။ ဟိုဟာ စိတ်တိုင်းမကျလိုက်၊ ဒီဟာ စိတ်တိုင်းမကျလိုက်၊ ရာသီဥတု စိတ်တိုင်းမကျလိုက်၊ ပြီးရင် ဘေးကလူ စိတ်တိုင်းမကျလိုက်၊ အပြင်ကလူ စိတ်တိုင်းမ၊ နောက်ဆုံးကျတော့ ကိုယ့်အိမ်သူအိမ်သား သူတို့ပြောတာဆိုတာ စိတ်တိုင်းမကျလိုက်၊ စိတ်တိုင်းမကျတာ တနေ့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  စုလာ။ ဖုံမှုန့်ကို စိတ်တိုင်းမကျလိုက် ဥပမာ၊ ပြီးရင် ရာသီဥတု စိတ်တိုင်းမကျလိုက်၊ ပြီးရင် အဲ့ဖုံမှုန့်ထဲမှာ ကားမောင်းသွားလို့ တခါ ဖုံမှုန့် ဖုံထအောင်လုပ်တယ်ဆိုပြီးတော့ အဲ့ကားကို စိတ်တိုင်းမကျဖြစ်လိုက်၊ ပြီးရင် မော်တော်ဆိုင်ကယ် စိတ်တိုင်းမကျဖြစ်လိုက်။ စိတ်တိုင်းမကျတဲ့စိတ်နဲ့ အဲ့လိုလျှောက်သွားရင် ဒီလမ်းက ဖုံပေါတာလွဲလို့ ကျန်တာ နော်၊ သူက လုံခြုံတယ်၊ လုံခြုံတယ် နော်၊ ခရီးလမ်းလည်း လွယ်ကူပေါက်တယ်။ အဲ့ဒီအကောင်းတွေကို မမြင်တော့ဘူး။ ဘာလို့ မမြင်နိုင်တော့ဆိုတော့ မကျေနပ်တဲ့စိတ်က လာပြီးတော့ ဖုံးလွှမ်းတာ။ မကျေနပ်တဲ့စိတ်က နည်းနည်းစီ နည်းနည်းစီ အဲ့လိုပေါ်လာ။ နောက်ပိုင်းကျတော့ ပစ္စည်းတစ်ခု ကိုယ့်အတွက် အဆင်ပြေတာတောင်မှ၊ ဥပမာ ဟင်းတစ်မယ် ကျန်းမာရေးအတွက် အဆင်ပြေတယ်၊ ပါးစပ်အတွက် အဆင်မပြေဘူး။ ပါးစပ်ကို ဒီလျှာကို ဦးစားပေးပြီးတော့ ခန္ဓာကိုယ် အကျိုးစီးပွားကို လျစ်လျူရှုလိုက်တယ်။ ဒါတွေက တဖြည်းဖြည်း တဖြည်းဖြည်းချင်း စုစည်းထားတဲ့ အကျိုးသက်ရောက်မှုပေါ့၊ impact ခေါ်တယ်။ အဲ့တော့ the law of little things၊ မာဝ မညိဋ္ဌ ပုညဿ န မန္တံ အာဂမိဿတိ။ ဥဒဘိန္ဒုနိပါတေန ဥဒကုမ္ဘောပိ ပုရတိ။ ကောင်းတဲ့အရာတွေကို သေးငယ်တယ်ဆိုပြီးတော့ အထင်မသေးနဲ့။ တစ်စက်တစ်စက်ကျလာတဲ့ တစက်မြစ်ကရေ အိုးကြီး ဆင်းအိုးကြီး ပြည့်သွားတယ်။ ဒီတိုင်းပါပဲ။ မကောင်းတဲ့စိတ် မကောင်းတဲ့အတွေးကိုလည်းပဲ သေးငယ်တယ်၊ ခေါင်းထဲကို ဖြတ်သွားလိုက်ရုံပဲဆိုပြီးတော့ အထင်မသေးနဲ့။ မာဝ မညိဋ္ဌ အထင်မသေးနဲ့၊ လျှော့မတွက်နဲ့။ ဥဒဘိန္ဒုနိပါတေန တစ်စက်စီ တစ်စက်စီ ကျလာ။ ဒီတစ်ခါ ဒီဟင်းတစ်မယ်ကို ကြည့်ပြီးတော့ ဆားကို နော် စိတ်ထဲမှာ complain လုပ်လိုက်တယ်။ နောက်ဟင်းတစ်ဟင်းကိုကျတော့ ခရမ်းချဉ်သီး နည်းတာများတာ ပတ်သက်ပြီးတော့ စိတ်ထဲမှာ တွန့်တက်တယ်။ ပြီးရင် နော် ထမင်းကို ခါတယ် ပျော့တယ် မာတယ်၊ ဟော ထမင်းတစ်နပ်ထဲမှာပဲ အလိုမကျလို့ ညည်းညူတာ သုံးကြိမ်ရှိသွားတယ်။ ဒါဆိုရင် နောက်တစ်နပ် နောက်တစ်နပ် ထမင်းတစ်နပ်စားရင် အဲ့အစားအသောက်တွေရဲ့ ဂုဏ်ကျေးဇူး၊ အစားအသောက်တွေကနေပေးတဲ့ အာဟာရ၊ အစားအသောက်တွေကနေပေးတဲ့ မေတ္တာ၊ အဲ့ဒီကောင်းတဲ့အရာတွေထက် သူက မကောင်းတာကိုပဲ လိုက်ပြီးတော့ မြင်မှာပဲ။ မကောင်းတဲ့စိတ် နည်းနည်းစီ နည်းနည်းစီ စုသွားတာ များသွားတယ်။ The law of little things။ အဲ့ဆရာကြီးက အဲ့ဒါကို ကိုးကားသွားတယ်။ ဒါကြောင့် ဒီနေ့ည မုဒိတာတရားထိုင်တယ်၊ မုဒိတာတရားနာမယ်။ အခုချိန်စပြီးတော့ အခုမှ တရားစမှာနော်။ ရလား။ နည်းနည်းပဲရတယ်ပြောတယ်။ အများစုကတော့ မရဘူးထင်တယ်။ နောက်ဆုံးပြောတော့မှ တစ်ယောက်ပဲပြောတော့တယ်။ ဘယ်အားမရှိတော့ဘူး။ အဲ့တော့ မုဒိတာ မုဒိတာတရားနာရင်လည်း အခုတခါ တရားထိုင်ရအောင်။ မျက်စိမှိတ်ပြီးတော့ ခဏမှ တရားထိုင်သလို ထိုင်ပါ။ ဟော ဢွၼ်ၵၼ် ၼင်ႈမုဒိတာ၊ ၼင်ႈမုဒိတာ။ ၼင်ႈသေ ထွမ်ႇ၊ ထွမ်ႇသေ ၼင်ႈၼႃႇ။ ဢၼ်ၼႆႉ ၽိုၵ်းဝူၼ်ႉဢၼ်လီမၼ်း။ ဢၼ်လီၼႆႉ မီးၼမ်ၼႃႇ ၼႂ်းၽဝတၵႃႇႁဝ်းၶဝ်ၼႆႉ ၵွပ်ႈပိူဝ်ႈဢမ်ႇတင်ႈၸႂ်တူၺ်းလႄႈ မၼ်းႁၼ် မီးယူႇၵေႃႈဢမ်ႇႁၼ်။ ဝၼ်းၼႆႉ ထွႆႈလီ သုံးချက်လောက် ရှုချပြီးတော့ စိတ်ကို တည်ငြိမ်အောင် လုပ်ပါ။ အခုတခါ ကိုယ်ကြိုးစားတာကို ပြန်တွေး။ ကျောင်းသားကျောင်းသူတွေဆိုရင်လည်းပဲ ဥပမာ 7 တန်းဆိုရင် 1 တန်းနဲ့ ပထမတန်းနေပြီးတော့ 6 တန်းအထိ ကိုယ်ကြိုးစားခဲ့တာ အဲ့ဒါကို မျက်စိပြန်မြင်အောင်ကြည့်။ စာသင်ခန်း ပြန်မြင်အောင်ကြည့်။ ကိုယ့်စာအုပ်တွေ ပြန်မြင်အောင်ကြည့်။ ကျောင်းဝတ်စုံနဲ့ ကျောင်းသွားတာ ပြန်မြင်အောင်ကြည့်။ တစ်ဘာသာပြီး တစ်ဘာသာ၊ တစ်ခန်းဝင် တစ်ခန်းထွက် ကိုယ်စာကြိုးစားတယ်၊ အဲ့ဒါကို ပြန်မြင်အောင်ကြည့်ပြီးတော့ ကိုယ့်ကိုယ်ကို ဂုဏ်ယူပါ။ ၵမ်းၼႆႉ တၵႃႇပေႃႈမႄႈၶဝ် ဢွၼ်ၵၼ်ၶိုၼ်းဝူၼ်ႉတူၺ်း ဢၼ်ႁဝ်းၶတ်းၸႂ်။ တေႃႈလွၼ်ႉၶဝ် လုၵ်ႈႁဵၼ်းၶဝ်ၵေႃႈ ဢၼ်ႁဝ်းၶတ်းၸႂ်ၼႃႇ မိူဝ်ႈလဵဝ် ပေႃးႁွတ်ႈၸဵတ်းၸၼ်ႉၼႃႇ ၶိုၼ်းဝူၼ်ႉၶိုၼ်း ဢၼ်တေဢဝ် ၸၼ်ႉ 1 ၸၼ်ႉ 2 3 4 5 6 ဢၼ်လႆႈၶတ်းၸႂ်မႃး ၵူႈၸၼ်ႉ ၵူႈၸၼ်ႉ ၶိုၼ်းၵႂႃႇဝူၼ်ႉၶိုၼ်း ၶိုၼ်းၵႂႃႇဝူၼ်ႉၶိုၼ်း ဢၼ်ႁဝ်းၶတ်းၸႂ်။ ၸိူဝ်းပဵၼ်ပေႃႈမႄႈပူႇၼၢႆးၵေႃႈ ၸိူင်ႉၼႆ ဢၼ်ႁဝ်းၶတ်းၸႂ် ၶတ်းၸႂ်ႁဵၼ်းလိၵ်ႈ ပေႃးယဝ်ႉၼႆ ၶတ်းၸႂ်ႁဵတ်းၵၢၼ် ထႃႇၼႁေႃတေႃႇႁိူၼ်း ၼႃႇ တႃႇၵူၼ်းၼမ်ၼမ် ၶိုၼ်းဝူၼ်ႉၶိုၼ်းသေလႄႈ ဢဝ်ၵုင်ႇဢဝ်မုၼ်ၸဝ်ႈၵဝ်ႇၼႃႇ ယႃႇပေၵႂႃႇပႂ်ႉပိူၼ်ႈမႃးယွင်ႈယေႃးႁဝ်း။ ပေႃးႁဝ်းၵႂႃႇပႂ်ႉပိူၼ်ႈၼႆ ပေႃးပိူၼ်ႈလိုမ်းယွင်ႈယေႃးႁဝ်း တေႁဵတ်းၸိူင်ႉႁိုဝ်။ ပေႃးပိူၼ်ႈၶႂ်ႈယွင်ႈယေႃးႁဝ်း ႁဝ်းတေႁဵတ်းၸိူင်ႉႁိုဝ် ႁဝ်းဢမ်ႇသိူဝ်းလႄႈ။ ၵွပ်ႈပိူဝ်ႈသင် ႁဝ်းၵႂႃႇပိုင်ႈဢိင်ပိူၼ်ႈၼၼ်ႉ တေလႆႈပိုင်ႈဢိင်တူဝ်ၵဝ်ႇ။ ဝူၼ်ႉၶိုၼ်း ၸဝ်ႈၶုၼၼ်ႇတထႃႇရၶဝ် တဵဝ်းမိူဝ်ႈလဵၵ်ႉမႃး ၼႃႇ တီႈမိူဝ်ႈပဵၼ်ၵပီႇမႃး မိူဝ်ႈပဵၼ်ၸဝ်ႈသၢင်ႇဢွၼ်ႇ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၵမ်းၵႂႃႇတုင်းသွမ်းႁေ ၵမ်းၸၢင်ႈလိၵ်ႈႁေ ၵမ်းႁဵတ်းဝႃႈဝေႇၸႃႇၼႆႉ ၶိုၼ်းဝူၼ်ႉၶိုၼ်း တႄႉပေႃးၵႂႃႇႁဵၼ်းလိၵ်ႈ တၢင်ႇတီႈ ၵျွင်းၼိုင်ႈယဝ်ႉၵျွင်းၼိုင်ႈ လိုၼ်းသုတ်းမၼ်း ၵႂႃႇႁဵၼ်းလိၵ်ႈတီႈ ၸၼ်ႉၸဝ်ႈမႁႃႇၸုလႃႇလူင်ၵွၼ်း တီႈမိူင်းထႆး ၵႂႃႇငၢႆႈငၢႆႈၵေႃႈဢမ်ႇၸႂ်ႈ ယွၼ်းၶဝ်ႈႁႂ်ႈပေႃးပေႃးယၢဝ်းယဝ်ႉ လိူဝ်ၼၼ်ႉ လႆႈႁႃငိုၼ်းႁႃတွင်းထႅင်ႈ ၼႆႉ ၵႂႃႇႁွတ်ႈတီႈပုၼ်ႉဢဝ်ၵေႃႈႁဵၼ်း 1 ဝၼ်း 1 ဢိတ်း 1 ဝၼ်း 1 ဢိတ်း တေႃႇပေႃးယဝ်ႉမႃး လႆႈၸုမ်ႈမႃးၼႆ ၶိုၼ်းဝူၼ်ႉၶိုၼ်းမူတ်းမူတ်း ဢဝ်ၵုင်ႇဢဝ်မုၼ် ပိူၼ်ႈယွင်ႈယေႃးႁဝ်းၵေႃႈလီ ယွင်ႈယေႃးႁဝ်းၵေႃႈလီ ႁဝ်းတေလႆႈၶိုၼ်းၸူမ်းၸွမ်း ဝီႇရိယတူဝ်ၵဝ်ႇ တင်းၶတ်းၸႂ်တူဝ်ၵဝ်ႇ။ တၵႃႇပေႃႈမႄႈၶဝ်ၸိူင်ႉၼၼ် ယႃႇပေပႂ်ႉပိူၼ်ႈမႃးယွင်ႈယေႃး ႁႂ်ႈမေႃယွင်ႈယေႃးတူဝ်ၵဝ်ႇ မေႃဢဝ်ၵုင်ႇဢဝ်မုၼ်တူဝ်ၵဝ်ႇ။ ၸဝ်ႈသြႃႇလူင်ဢုတမသႃႇရ ၵျွင်းတၵ်ႉၶိၼႃႇရႃႇမၼႆႉ မၼ်းၸဝ်ႈၵေႃႈၶတ်းၸႂ်မႃး မၼ်းၸဝ်ႈၵေႃႈလုၵ်ႉၶိုၼ်းဝူၼ်ႉၶိုၼ်း ဢၼ်မၼ်းၸဝ်ႈလႆႈႁဵၼ်းလိၵ်ႈမႃး ၸဵမ်မိူဝ်ႈလဵၵ်ႉ တီႈၵျွင်းလႄႈ တီႈမူင်ႈယွင်ႈ ဝူၼ်ႉသေလႄႈ ဢဝ်ၵုင်ႇဢဝ်မုၼ်ၸဝ်ႈၵဝ်ႇ။ ၸဝ်ႈသြႃႇႁဝ်း ၵျွင်းၵၢင်ၸဝ်ႈသြႃႇ ၺၢၼ်ႇၼေႃးၽႃႇသႃႇၼႆႉၵေႃႈ ၶိုၼ်းဝူၼ်ႉၶိုၼ်း မိူဝ်ႈတိုၵ်ႉႁဵၼ်းလိၵ်ႈ တီႈၼင်ႈလၢတ်ႈတီႈၵျွင်းၵၢင်ၼႆႉ ဝၢႆးမႃးၵေႃႈယူႇတီႈ ၵျွင်းရွှေဖုံသာ ၼိူဝ်ၼွင် ႁဵၼ်းလိၵ်ႈတီႈၼၼ်ႈ ႁဵၼ်းလိၵ်ႈ ၶဝ်ႈတွပ်ႇလိၵ်ႈ ယွင်ႈႁူၺ်ႇ ၶဝ်ႈတွပ်ႇလိၵ်ႈ ပထမပျၢၼ်ႇ ပေႃးယဝ်ႉၼႆၵေႃႈ ႁွတ်ႈတီႈ ပၶူးတႃႇၼမၼ်းၼႆႉ ပႃႇလိတၵ်ႉကတူဝ်ႇ ၸင်ႇလႆႈၶတ်းၸႂ်ႁဵၼ်းလိၵ်ႈ ဢွင်ႇလိၵ်ႈတီႈၼၼ်ႈမႃး။ လႆႈတူဝ်ႈထူပ်းတီႈၼၼ်ႈမႃး။ ပေႃးယဝ်ႉၼႆ ၵႂႃႇထႅင်ႈတၢင်းတီႈ ၵေႃႈပေႃးမႃးႁွတ်ႈၶိုၼ်းတီႈပိူင်ၼမ်ႉလၼ်ႈၼႆႉ ၸႂ်ၸႂ်ႁဝ်းၵေႃႈ ယႃႇပေပႂ်ႉပိူၼ်ႈမႃးယွင်ႈယေႃး ႁႂ်ႈၶိုၼ်းဝူၼ်ႉတူၺ်းၼႂ်းတူဝ်ၵဝ်ႇ လွင်ႈႁဝ်းၶတ်းၸႂ်ၼႆႉလႄႈ ၶိုၼ်းႁူမ်ႈၶိုၼ်းၸူမ်းၶိုၼ်းတူဝ်ၵဝ်ႇ မုတိတႃႇတူဝ်ၵဝ်ႇ။ ပေႃးႁဝ်းၼၢၼ်း ပေႃးႁဝ်းလိုမ်းမုတိတႃႇတူဝ်ၵဝ်ႇၼႆ မၢင်ပွၵ်ႈမႃး ဢၼ်မိူၼ်ၸႂ် ဢၼ်ထုၵ်ႇၸႂ် မီးၼိုင်ႈဢိတ်းၵေႃႈ မၼ်းၵေႃႈ မၼ်းမႃးယႃႉၸႂ်ႁဝ်းလႆႈၼမ်ၼႃႇ။ ၵမ်းၵမ်းမႃးယႃႉၸႂ်ႁဝ်း ပေႃးၵမ်းၵမ်းယႃႉၸႂ်ႁဝ်းၼႆ ၼႂ်းၸႂ်ႁဝ်းၼႆ မၢင်ပွၵ်ႈမႃး မၼ်းမေႃပွတ်း မၢင်ပွၵ်ႈမႃး မေႃဢမ်ႇႁၼ်ၸႂ်။ ဢၼ်လီႁၼ်ၸႂ် ၸင်ႇဢမ်ႇႁၼ်ၽႅတ်ႈ ႁႂ်ႈၵႂႃႇတူၺ်း ဢၼ်လီဢမ်ႇႁၼ်ၸႂ်ၽႅတ်ႈ ၸိူင်ႉၼၼ် ၸင်ႇပဵၼ်ၸိူင်ႉၼႆ။ ၸဝ်ႈသြႃႇ ၸွင်ႇလူင်တိၵ်ႉၶႃႉ ၸဝ်ႈသြႃႇတိၵ်ႉၶႃႉၺႃႇၼၵေႃႈ ၸိူင်ႉၼၼ် လႆႈၶတ်းၸႂ်မႃး တေႃႇပေႃးယဝ်ႉ ၸၼ်ႉၶူး မူတ်းၸွႆႈ ၸၼ်ႉၸွမ် ပုတ်ႉထမိူင်းတႆး ပေႃးယဝ်ႉ ၶိုၼ်းမႃးႁပ်ႉၵၢၼ် တီႈၼႆႈ ၸဝ်ႈၶူးၺႃႇၼပလ ဢၼ်တေထပ်းၵၢမ်ႇဢုပ်ႉၽုၵ်ႇ ၸိူင်ႉၼႆ ၵႂႃႇႁဵၼ်းလိၵ်ႈၼႃႇ ပဵၼ်မူတ်းလႄႈမႃး ၵႂႃႇႁဵၼ်းလိၵ်ႈ ၸဝ်ႈၽူႈထိုင်တီႈမႁႃႇၸုလႃး ပေႃးယဝ်ႉၼႆ ၶိုၼ်းမႃးၸွႆႈၶိုၼ်း ႁူင်းတူၺ်းလိၵ်ႈ ၸၼ်ႉၸွမ်ပုတ်ႉထမိူင်းတႆး ပဵၼ်တီႈပိူၼ်ႈယွင်ႈပိူၼ်ႈဢၢင်ႈ။ ဢၼ်ၼႆႉ ၽႂ်ၶႂ်ႈယွင်ႈၵေႃႈလီ ဢမ်ႇယွင်ႈၵေႃႈလီ ၶိုၼ်းဝူၼ်ႉတူၺ်း ဢၼ်ႁဝ်းၶတ်းၸႂ်မၼ်းသေလႄႈ ၶႂ်ႈၸူမ်းသိူဝ်းၸွမ်း တူဝ်ၵဝ်ႇ ယႃႇပေၵဵင်ႇၸႂ်ပိူၼ်ႈ ယႃႇပေဢၢၼ်းၼႃႇပိူၼ်ႈ။ ပေႃးႁဝ်းၶိုၼ်းဝူၼ်ႉၶိုၼ်းလွင်ႈႁဝ်းၼႆ ယႃႇပေၵူဝ်ပိူၼ်ႈဝႃႈၸိူင်ႉၼၼ်ၸိူင်ႉၼႆ။ ကိုယ့်ကြိုးစားမှုအကြောင်းနဲ့ ပြန်တွေးတာ အားမနာတမ်း တွေးပါ။ ဘယ်သူမှ အားမနာနဲ့။ ဘယ်သူ ဘာပြောမှ ကြောက်တယ်၊ ညာပြောမှ ကြောက်တယ်။ အဲ့ဒါတွေ မကြောက်နဲ့။ ကိုယ်က လုပ်တွေးတာ မဟုတ်ဘူး။ ရှိတာကို ပြန်သတိရတာ။ ကမ္မဋ္ဌာန်း 40 ထဲမှာ အနုဿတိကမ္မဋ္ဌာန်းလို့ ခေါ်တယ်။ မြတ်စွာဘုရား ကိုယ်တော်တိုင် အားပေးခဲ့တယ်။ ကောင်းတာ ပြန်သတိရတာ အနုဿတိ။ နမ့်လမ်မြို့ ဒက္ခိဏာရမှာ တောင်ကျောင်းဆရာတော်ဘုရားကြီး ဘဒ္ဒန ဥတ္တမသာရ ဆိုရင်လည်းပဲ မုဒိတာဖြစ်စရာ ဆရာတော် ငယ်ကတည်းက မုံရွာ လယ်တီတိုက်မှာ စာသင်ခဲ့တာတွေ ကိုယ့်ကိုယ် ပြန်တွေးပြီးတော့ ဆရာတော်ဘုရား မုဒိတာပွားတော်မူပါဘုရား။ ဘယ်သူတွေ ကိုယ့်ကိုလာပြီးတော့ ပူဇော်တာ မပူဇော်၊ ချီးကျူးတာ မချီးကျူးတာ၊ အသိအမှတ်ပြုတာ မပြုတာ၊ အဲ့ဒါက သူတို့ရဲ့အလုပ်။ ကိုယ့်အလုပ်ကတော့ ကိုယ်တကယ်ကြိုးစားခဲ့တာတွေ၊ အဲ့ဒါတွေ အသေးစိတ် မကြာမကြာ ပြန်သတိရပြီးတော့ ကိုယ့်ဟာကိုယ် မုဒိတာဖြစ်နေဖို့ပါဗျာ။ အလယ်ကျောင်း၊ မြို့လယ်ကျောင်းဆရာတော် ဘဒ္ဒန ဉာဏောပါဒလည်း ဒီတိုင်းပါ။ နမ့်လမ်မှာ စာသင်ပြီးတော့ နောက်ပိုင်း ညောင်ရွှေ အင်းလေး ရွှေဘုံသာ ပရိယတ်တိစာသင်တိုက်မှာ ဘိဝံသရတယ်။ ဆရာတော်ကြီးဆီမှာ စာပေသင်ကြားခဲ့တယ်။ အဲ့ဒီကနေပြီးတော့ ဆက်ကြိုးစားတယ်။ ပဲခူးသာနမှာနေ ပါဠိတက္ကသိုလ် ရောက်သွားတယ်။ အဲ့ဒါတွေ ကိုယ့်ဟာကိုယ် ပြန်တွေးပါဗျာ။ သူများတွေလည်း မသိနိုင်၊ အကုန်မသိနိုင်။ ပဲခူးသာနမှာနေ ဆွမ်းခံဖိတ်တာအစ၊ ဆွမ်းခံ ထိုင်ဆွမ်းတွေ သွားတာအစ၊ ပြီးတော့ စာဝါ တစ်ဝါပြီးတစ်ဝါ တက်တာအစ၊ တစ်တန်းပြီးတစ်တန်း အောင်လာတာ၊ အတွေ့အကြုံတွေ ရလာတာ၊ ဆရာသမားတွေ ဩဝါဒတွေ ရလာတာ၊ ဒါနပြု မိတ်ဆွေကောင်းတွေ ရရှိလာတာ။ အဲ့ဒါတွေ ကိုယ့်ဟာကိုယ် ပြန်တွေးပြီးတော့ ကိုယ့်ဟာကိုယ် မုဒိတာဖြစ်နေတယ်ဆိုရင် အပြင်က သူများတွေ ဝေဖန်တာကို အများကြီး ကိုယ်က တောင့်တောင့်ခံနိုင်စွမ်းရှိတယ်။ တောင်းခံတယ်ဆိုရင် တောင်းခံတာ မဟုတ်ပါဘူးဗျာ။ သူတို့ပြောတဲ့ဟာ ကိုယ်မထိခိုက်တဲ့ခါကျတော့ တခါတည်း အံကျိတ်ပြီးတော့ ခံနေတာ မဟုတ်ပါဘူး။ သည်းခံတာ မဟုတ်ဘူး။ သိခံတာ။ သိပြီးတော့ နားလည်ပြီးတော့လေ ကိုယ့်အကြောင်းကိုယ်သိ သူ့အကြောင်းကိုယ်သိ သိပြီးတော့ ဒီလောရန်ထံကို ခံနိုင်တာပေါ့။ သည်းခံတာ။ ကျောင်းကြီးဆရာ ဥပေက္ခာညာဏဆိုရင် ဒီတိုင်း ဒီနမ်လန်နေ တခါတည်း ကြိုးစားပြီးတော့ မန္တလေးမှာရော တခြားနေရာမှာရော စာကြိုးစားပြီး ဒါနသီလ ဓမ္မစရိယာ ပြီးသည်ထိ ပြီးပြီးတော့ ရှမ်းပြည်နယ် ဗုဒ္ဓတက္ကသိုလ်မှာ စာကြည့်တိုက်မှာ အကြာကြီး အများကြီး အလုပ်တွေလုပ်ခဲ့တယ်။ တည်ထောင်ခါစကာလ အဲ့ဒါပြန်တွေးပြီးတော့ မုဒိတာ ကိုယ့်အပေါ် မုဒိတာဖြစ်ပါဗျာ။ ဘယ်သူသိသိ မသိသိ ဒီ နမ်လန်က အရှင်ညာဏဗလဆိုရင်လည်းပဲ ဒီက မဟာစူလမှာ အဲ့လိုပဲ ပြီး ဘွဲ့ရလာသည့်အထိ အဲ့ခရီးစဉ်ပြန်တွေး ရှမ်းပြည်နယ် ဗုဒ္ဓတက္ကသိုလ်ရဲ့ စာကြည့်တိုက်မှာ အစအဆုံး တည်ထောင်တဲ့ ပုဂ္ဂိုလ်ထဲမှာ ကိုယ်ပါလာ အဲ့ဒါတွေ ပြန်တွေးပြီးတော့ ကိုယ့်ကိုယ် မုဒိတာဖြစ်ပါဗျာ။ စွမ်းတကာ စွမ်းတကာမများ နမ်လန်သူ နမ်လန်သားများ သူတို့ပါလာပြီးတော့ ချီးမွမ်းတာကို မစောင့်နဲ့။ ကိုယ်ဘယ်အိမ်က လာချီးမွမ်းတာတော့ မစောင့်နဲ့။ သူများအောင်လက်မှတ်တွေ အဲ့ဒါတွေပေးတာလား အဲ့ဒါတွေ မစောင့်နဲ့။ ကိုယ့်ကိုယ်ပြန်တွေး ကိုယ်ဘာတွေကြိုးစားခဲ့တယ် ဘာတွေအောင်မြင်ခဲ့တယ်ဆိုတာတွေး ကိုယ့်အကြောင်းကိုယ်တွေးပြီးပြီဆိုရင် ကိုယ့်မိဘအကြောင်းတွေးပါဦး။ ကိုယ်ဒီလိုကြိုးစားခွင့်ရတာ ကိုယ့်မိဘကအရင်ကြိုးစားခဲ့လို့ သူတို့ကြိုးစားတာကိုလည်း ပြန်တွေးပါ။ အသိအမှတ်ပြုပါ။ မကြိုးစားဘဲနဲ့ သားသမီးတွေကို မစောင့်ရှောက်နိုင်ဘူး မပျိုးထောင်နိုင်ဘူး အိမ်ထောင်တစ်ခု မတည်ဆောက်နိုင် မိဘတွေ သူတို့ကြိုးစားတယ် ပြန်တွေးပါ အသိအမှတ်ပြုပါ။ ဒါကျေးဇူးဆပ်ရာရောက်ပါတယ်။ မသိသေးဘူးဆိုရင် သားလေးတွေ သမီးလေးတွေ ကိုယ့်မိဘအကြောင်းပြန်မေးနော်။ မေမေတို့ ဖေဖေမေမေတို့ ငယ်တုန်းက ဘယ်မှာစာသင်တယ် ဘယ်လိုစာသင်တယ် ဘယ်လိုခက်ခဲတယ် အခက်အခဲတွေ ဘယ်လိုကျော်လွှားခဲ့တယ်။ သားသမီးတွေရှိလာတော့ စီးပွားရေးအခြေအနေ ဘယ်လိုရှိတယ် ဘယ်လိုကြိုးစားလာ အဲ့ဒါတွေ ပြန်တွေး ပြန်မေး။ မိဘတွေရဲ့သမိုင်းက ကိုယ့်သမိုင်းပဲ။ မိဘသမိုင်းမသိဘူးဆိုရင် ကိုယ့်သမိုင်းကိုလည်း ကိုယ်မသိရာရောက်တယ်။ ကိုယ့်အကြောင်းကိုယ်မသိရာရောက်တယ်။ မိဘအကြောင်းတွေးပြီးပြီဆိုရင် အခုဆရာသမားအကြောင်းတွေးပါ။ ကိုယ့်ဆရာဆရာမတွေ ကိုယ့်စာကြားဆရာတော်တွေ ကိုယ့်ကျောင်းတိုင်းဆရာတော် ဒီတိုင်းမွေးလာပြီးတော့ ဒီအနေအထားကိုရောက်တာမဟုတ်ပါဘူး။ တစ်ကနေစရတဲ့ပုဂ္ဂိုလ်တွေကြီးပဲ။ အဲကြောင့် ဆရာဆရာမတွေ သူတို့လည်းပဲ ဒီလိုပဲ မူလတန်း ပထမတန်း ၄-၅တန်း ၈တန်း ၉တန်း 10တန်း အဲ့လိုနဲ့တက်လာတဲ့ပုဂ္ဂိုလ်တွေကြီးပဲ။ သူတို့အကြောင်းပြန်တွေးပြီးတော့ သူတို့ကြိုးစားမှု သူတို့အောင်မြင်မှုကို အသိအမှတ်ပြုပေးပါ အလေးထားပါ။ သူတို့ကြိုးစားမှု သူတို့အောင်မြင်မှုကို မုဒိတာဖြစ်တာပေါ့။ သူတို့မုဒိတာဖြစ်ရင် ခဏနေတော့က ဆရာကြီး ဒေါက်တာ ရစ်ဟန်ဆန် သူဗီဒီယို သူလက်ချာထဲမှာ ပြောသွားတယ်။ ၶၼ်ႇၼႃႇၵူဝ်ႇတႄႉ ႁေႃႇမူၼ်းၼႆႉ ပျွင်းၼႆႉ ဢူၵ်းၼွင်ႉတႄႉ ပျွင်းၼႃႇ။ စိတ်ဖိစီးမှု ဖြစ်စေတဲ့ ဟော်မုန်းက ကော်တီဆော ဟော်မုန်း။ မုဒိတာဖြစ်တဲ့ ပုဂ္ဂိုလ်ရဲ့ သဏ္ဍာန်မှာ အဲဒီ ကော်တီဆော ဟော်မုန်း သိပ်မဖြစ်ဘူး။ ဘာဖြစ်တော့၊ ဘာဟော်မုန်းဖြစ်တော့ဆို ကောင်းတဲ့ ဟော်မုန်းတွေ၊ ပျော်ရွှင်စေတဲ့ စီရိုတိုနင်ဆိုတဲ့ ဟော်မုန်းတွေ၊ အောက်ဆီတိုဆင်ဆိုတဲ့ ဟော်မုန်းတွေ ဖြစ်တယ်။ ဒါ ကိုယ့်ဟာကိုယ် အဲ့ဒီ ပျော်ရွှင်မှု ဟော်မုန်းကို ထုတ်နေတာ။ ဘာနဲ့ ထုတ်တာတော့ဆို positive emotion နဲ့ ထုတ်နေတာ။ ပြီးရင် ကျောင်းသားကျောင်းသူတွေ၊ ကိုယ့်အတန်းထဲက ကိုယ့်သူငယ်ချင်းတွေ၊ ကြိုးစားတဲ့လူတွေကို ပြန်တွေ့ပြီးတော့ သူတို့ကို ဂုဏ်ယူပါဦး၊ မုဒိတာပွားပါ။ တခြား တရားနာပရိသတ်တွေလည်းပဲ ကိုယ့်အိမ်နီးနားချင်းအကြောင်း တွေးပါ။ သူတို့လည်းပဲ သူတို့မိသားစု အဆင်ပြေအောင် ဒီလိုပဲ ကြိုးစားကြတယ်။ အဲ့ဒါလေးကို ကြည့်ပြီးတော့ သူတို့ကို ဂုဏ်ယူပါဦး။ ကြိုးစားတဲ့လူ ကိုယ့်နားမှာနေတာ ဘယ်လောက်ထိ ကံကောင်းတော့။ အပျင်းထူတဲ့လူတွေနဲ့နော် နေရတယ်ဆိုရင်၊ အပျင်းထူတဲ့လူတွေ ဝိုင်းရံခံရတယ်ဆိုရင် ကိုယ့်အိမ်ထဲမှာ ကိုယ်နေရတော့မှ မလုံခြုံဘူး။ ဒါကြောင့် ကြိုးစားတဲ့လူတိုင်းကို အသိအမှတ်ပြုပါ။ အောင်မြင်တဲ့လူတိုင်းကို အသိအမှတ်ပြုပါ။ အခုဒီမှာကျတော့ ဂုဏ်ပြုပွဲလုပ်တယ်ဆိုတာ မုဒိတာတွေ ပွားသွားအောင်လို့။ အပူဇော်ခံရတဲ့ အရှင်နန္ဒစာရ ငယ်ကတည်းကစပြီးတော့ ဒီ နမ်လန်ကနေ ရွာလေးတစ်ရွာနေပြီးတော့ နမ်လန်မြို့ပေါ်တော့မှ ရွာလေးတစ်ရွာနေပြီးတော့ ဒီလိုကြိုးစားလာတာ အဲ့ဒါ နှစ်ပေါင်း 20 ကျော်ပဲ တောက်လျှောက်ကြိုးစားလာတာ။ တစ်ရက်တည်းနဲ့မရဘူး၊ တစ်နှစ်တည်းနဲ့မရဘူး၊ တောက်လျှောက်ကြိုးစား။ အခုကျတော့ ရှမ်းပြည်နယ်ဗုဒ္ဓတက္ကသိုလ်မှာ အရေးကြီးတဲ့ လုပ်ငန်းသုံးခုကို တပါးတည်းဦးဆောင်လုပ်နေတယ်။ အဲ့ဒါတော့ စွန့်စားကျောင်းနော်၊ စွန့်စားကျောင်းအလုပ်လည်း တာဝန်ယူပြီးတော့လုပ်တယ်။ တရားပြန့်ပွားရေး၊ အဲ့ဒါ တရားတွေ၊ ဘုန်းဟောထားတဲ့ တရားတွေကို စုစည်းပြီးတော့ စာနဲ့ပြန်ရိုက်တယ်၊ စာအုပ်တွေ ထုတ်ဝေတယ်။ အဲ့ဒါတစ်ခု။ နောက်တစ်ခုက ဗုဒ္ဓတက္ကသိုလ် အလည်လာတဲ့ ပုဂ္ဂိုလ်တွေ ကော်ဖီသောက်လို့ရအောင်၊ လက်ဖက်သောက်လို့ရအောင် ကော်ဖီဆိုင်လည်း သူဦးဆောင်ပြီးတော့ ဖွင့်တယ်။ အဲ့ထဲမှာ စာအုပ်တွေလည်း စိတ်ဝင်စားတဲ့လူတွေ စာအုပ်တွေ အလွယ်တကူ ဝယ်ယူဖတ်ရှုနိုင်တယ်။ အလုပ်ကိုလည်း မငြီးမညူလုပ်တယ်။ ထင်ထင်ပေါ်ပေါ်မနေဘူး။ ရိုးသားတယ်။ အဲ့ဒါတွေ မုဒိတာဖြစ်ဖို့။ ဒီလို ရဟန်းတော်တစ်ပါးကို မွေးထုတ်တယ်ဆိုတော့ ဒါနဘောင်မှာတော့ ကိုယ့်ရဲ့ဆရာသခင် ကျေးဇူးရှင် ကျောင်းတိုင်းဆရာတော် ဦးဘိဇေဆရာတော် ဒါတွေက ဖခင်ပဲ။ ခု ကျောင်းတိုင်းဆရာတော် ဘဒ္ဒန ဥတ္တမသာရမထေရမြတ် ဆရာတော်ကိုယ်တိုင်လည်းပဲ ပထမဆုံး သူ့အတွက် သူကြိုးစားရတယ်။ နောက်ပိုင်းကျတော့ တပည့်တွေကို လိမ္မာရည်ချာရှိအောင် သင်ပေးနိုင်တဲ့ ပုဂ္ဂိုလ်ဖြစ်အောင် ကြိုးစားပြီးတော့ သူတို့တွေကို သင်ကြားပေးတယ်။ အခု အရှင်နန္ဒသာရက အဲ့ဒီထဲကနေပြီးတော့ ပွင့်လာတဲ့ ပန်းတစ်ပွင့်။ ထိုင်းနိုင်ငံ မဟာจุฬาတက္ကသိုလ်မှာ ပြည်ပနေပြီးတော့ ပညာသွားရောက်သင်ကြားတယ်။ သံဃာတွေ လူပုဂ္ဂိုလ်မပါတဲ့ သံဃာတွေ ပြည်ပကျောင်းသားသံဃာတွေ 1000 ကျော်ပါတယ်။ ပြည်တွင်းသားတော့ ပိုများတာပေါ့ သောင်းနဲ့ချီတာပေါ့။ သူ့မှာ ကောလိပ်ခွဲ 35 ခုရှိတယ်။ ပြည်တွင်းမှာလည်းရှိတယ်၊ ပြည်ပမှာလည်းရှိတယ်။ ဥရောပ ဟန်ဂေရီနိုင်ငံမှာ တစ်ခုရှိတယ်။ သီရိလင်္ကာမှာ တစ်ခုရှိတယ်။ ဟောင်ကောင်မှာ တစ်ခုရှိတယ်။ ထိုင်ဝမ်မှာ တစ်ခုရှိတယ်။ အဲ့ဒီတက္ကသိုလ်ကို ဝင်ရောက်ပြီးတော့ ဆုံးခန်းတိုင်သည်ထိ ပန်းတိုင်ရောက်သည်ထိ ဇွဲနဲ့ လေ့လာနိုင်လာခဲ့တာ အောင်မြင်လာနိုင်ခဲ့တာ အဲ့ဒါတွေကို ပြန်တွေးပြီးတော့ ဝမ်းမြောက်ဝမ်းသာဖြစ်ရမှာပေါ့ အသိအမှတ်ပြုရမှာ။ သူ့ကိုကြည့်ပြီးတော့ ကိုယ်မှာ မုဒိတာဖြစ်ရင် ကိုယ့်ဘဝထဲမှာရှိတဲ့ ကောင်းတဲ့အရာတွေကို ပြန်မြင်မှာပေါ့။ နေစရာရှိတယ်၊ အလုပ်အကိုင်ရှိတယ်၊ မိသားစုရှိတယ်၊ အားကိုးအားထားရတဲ့ အိမ်နီးနားချင်းတွေရှိတယ်။ ကိုယ်ထူကိုယ်ထ မိရယူထားတဲ့ ဒီလိုနေရာမျိုး နမ်လန်လိုနေရာမျိုး ဒါဘယ်လောက်အထိ မုဒိတာဖြစ်စရာကောင်းတော့ အားလုံးစုပေါင်းပြီးတော့ လုပ်ကြ။ ဒါပေမဲ့ ကိုယ်နဲ့ရင်းနှီးတဲ့လူတွေလောက်ပဲ မုဒိတာဖြစ်ရင် ဒီမုဒိတာဆိုတဲ့ ပျော်ရွှင်မှုက အာမခံချက်မရှိသေးဘူး။ ကိုယ်နဲ့အမြင်မတူတဲ့လူ၊ ကိုယ်နဲ့အဖွဲ့မတူတဲ့လူ၊ ကိုယ်နဲ့မြို့နဲ့မတူတဲ့လူ၊ ကျောင်းမတူတဲ့လူ၊ အဲ့လူတွေရဲ့ အောင်မြင်မှု၊ ပျော်ရွှင်မှု၊ ကြိုးစားမှုကို အသိအမှတ်ပြုနိုင်တယ်။ ကိုယ့်ရဲ့မုဒိတာက အာမခံချက်ရှိတယ်။ ဘဏ်မှာသွားပြီးတော့ ဝယ်လို့ရတဲ့ အာမခံမဟုတ်ဘူး။ အဲဒါကြောင့် သဟဇာတဆိုတာက သဘောမတူတဲ့အရာနဲ့လည်းပဲ အတူနေနိုင်တာကိုပြောတာ သဟဇာတ။ သဘောတူတဲ့အရာနဲ့ပဲ အတူနေနိုင်ဆို အဲ့ဒါ ပညာ ပညာခေါ်တာ ဒါ ပဋ္ဌာန်းတရား။ မုဒိတာကျတော့ သဟဇာတဖြစ်သွားတယ်။ ကဲ ဝင်လေထွက်လေ သုံးကြိမ်ပြန်ကြည့်ပြီးတော့ ကျန်းကျန်းမာမာ ရွှေ့ချပြီးတော့ မျက်လုံးဖွင့်လို့ရပါပြီ။ နေ့စဉ် နေ့စဉ် မျက်လုံးဖွင့်လို့ရပြီ။ မွန်းတန်လိုက်ရ အိမ်စာပေးလိုက်မယ်။ အိမ်စာပေးလိုက်မယ်။ မနက် အိပ်ရာနိုးလာတာနဲ့ ပထမဆုံး 1 မိနစ် ကိုယ့်ဟာကိုယ် အချိန်လေးပေးပြီးတော့ ကိုယ်ကြိုးစားခဲ့တာ ကိုယ့်ဘဝမှာ ဝမ်းသာစရာတွေ တွေးလိုက်ပါ။ မုဒိတာနဲ့ တစ်နေ့တာကို စလိုက်ပါ။ မျက်စိ ဒီမနက်နိုးလာလို့ မျက်လုံးပွင့်လာတာနဲ့ စိုးရိမ်စရာတွေ လိုက်ပြီးတော့တွေးတာ ဒါအကျင့်ပေါက်သွား။ စိုးရိမ်စရာမရှိလဲ စိုးရိမ်စရာတွေပဲ လိုက်ပြီးတော့ လိုက်ရှာပြီးတော့တွေးနေ အကျင့်ပါတယ်။ အဲ့အကျင့်ကို တခါတည်း မုဒိတာအကျင့်နဲ့ အစားထိုးစမ်းပါ။ ႁဝ်းပၼ်ၵၢၼ်ဝႆႉ ပေႃႈမႄႈဢွၵ်ႇၶဝ် ပၼ်ၵၢၼ်ဝႆႉ ပေႃးႁူပ်ႉထႅင်ႈပေႃႈ ၵေႃႈႁဵတ်းထၢင်ႇ ၶဝ်မႃးၼမ်ႉလၼ်ႇၼႆႉ ၶဝ်မႃးပွၵ်ႈၵမ်းတၢင်းၼႆႉ ႁိုင် 10 ပီဢႃႈ၊ 2012၊ 2012။ ၼႆႉ ႁဝ်းၶႂ်ႈပၼ်ဝႆႉၸိူင်ႉႁိုဝ်ၼႆ ပၼ်ၵၢၼ်ဝႆႉၸိူင်ႉႁိုဝ်။ ပေႃးတိုၼ်ႇမႃးၵၢင်ၼႂ် ယႃႇပေႁူမ်ႇလုၵ်ႉ ပၼ်ၶၢဝ်းယၢမ်းတူဝ်ၵဝ်ႇ 1 မိၼိတ်ႉၼႃႇ၊ 1 မိၼိတ်ႉ ဢမ်ႇႁိုင်ၵႃႈ 1 မိၼိတ်ႉၼႃႇ။ ပေႃးယူႇၸိူင်ႉၼႆၼႆ ၸႂ်ႁဝ်းၼႆႉ မၼ်းမိူၼ်ၸိူင်ႉဝႃႈ ၼမ်ႉပေႃးဝႆႉၸိူင်ႉၼႆ မၼ်းလွင်ႈလူင်းၵႂႃႇတၢင်းတႂ်ႈၼႃႇ။ ၼင်ႇႁိုဝ်မၼ်းတေဢမ်ႇလွင်ႈလူင်းၵႂႃႇတၢင်းတႂ်ႈၼႃႇ တေလွင်ႈၶိုၼ်ႈတၢင်းၼိူဝ်ၼႆႉ တေလႆႈဢဝ်ၸႂ်သႂ်ႇ မီးဝီႇရိယဢိတ်း တေလႆႈႁဵတ်းသင်လႃႇ။ ပေႃးတိုၼ်ႇမႃးၸူဝ်ႈမူင်းၼႆႉ ဝူၼ်ႉလွင်ႈလီ မိူဝ်ႈဝႃးၼႆႉ ၶဝ်ႁဵတ်းယဝ်ႉဢီႈသင် ပေႃးဝႃႈႁဵတ်းၵၢၼ်ႁႃႈဢၼ်ယဝ်ႉဢၼ် သီႇဢၼ်ယဝ်ႉၼႆႉ ၵဝ်ဝူၼ်ႉလွင်ႈဢၼ်ၼၼ်ႉဢၼ်လဵဝ်ၵၼ် ဝူၼ်ႉလွင်ႈဢၼ်ယဝ်ႉ ၽိုၵ်းဝူၼ်ႉလွင်ႈလီမၼ်း ပေႃးဢမ်ႇၽိုၵ်းၼႆ ဢမ်ႇပဵၼ်လႄႈ။ ဢၼ်ၽိုၵ်းၼႆႉ ႁွင်ႉဝႃႈ ဢၼု ဢၼ်ၼႃႇ ဢၼု ၵူၼ်းဢၼ်ၽိုၵ်း ၸႂ်ဢၼ်ၽိုၵ်းတေႃးသ ၽိုၵ်းၸႂ် သီၵေႇႁေႇတႃႇ ၼႃႇ ၽိုၵ်းၸႂ်သုၵ်ႉ ၸႂ်တုၵ်ႉ ၸႂ်ယုင်ႈ ၸိူဝ်းၼၼ်ႉလႄႈ ဢၼ်ၽိုၵ်းၼၼ်ႉ ဢၼုၼႃႇ ဢၼ်လီၼၼ်ႉ ႁွင်ႉ ဢၼုသယၼႆႉ။ ပေႃးၽိုၵ်းဢၼ်လီသမ်ႉ ဢၼုၼႆႉ ၽိုၵ်းၵေႃႈ မေႃးတၼႃႇၼႃႇ လွင်ႈၸူမ်းသိူဝ်းဝႃႈၼႆ ၽိုၵ်းၸူမ်းသိူဝ်း။ ၵွပ်ႈပိူဝ်ႈၼၼ်ၼႆႉ လွင်ႈၸူမ်းလွင်ႈသိူဝ်းၼႆႉ ပေႃးဢမ်ႇၽိုၵ်းၼႆ မၼ်းဢမ်ႇမႃးၵူၺ်းၵူၺ်း။ ၵိူတ်ႇႁဵတ်းလႄႈ မေႃၸူမ်းသိူဝ်းၵမ်းလဵဝ်ၼႆႉ ဢမ်ႇမီးၽႂ်ၵေႃႈ ပေႃးၵိူတ်ႇၼႆႉၼေႃႈ ႁႆႈ ႁွင်ႉႁႆႈလူင်းမႃး ၵူႈၵေႃႉၵူႈၵူၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃးမေႃႁူမ်မေႃၸူမ်းၼႆ တေလႆႈႁဵတ်းၸိူင်ႉႁိုဝ်ၼႆ သဵၼ်ႈထမ်းပေႃးဝႃႈ ႁဝ်းၶႃႈသရႃႇတၵႃႇၼႃႇ၊ ႁဝ်းၶႃႈၼၼ်ႉ ၸႂ်ႈၵေႃႉလဵဝ်ၵူၺ်း ပွင်ႇဝႃႈလၢႆၵေႃႉ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈၼႆႉ ႁဝ်းၸင်ႇလႆႈပၼ်ၸိူဝ်ႉတြႃးဝႃႈ မုတိတႃႇပိူၼ်ႈ မုတိတႃႇႁဝ်း။ ပေႃးဝူၼ်ႉလွင်ႈႁဝ်းၵူၺ်းၼႆ ပဵၼ်ၸႂ်ဢတ်ႉတၵႂႃႇပႅတ်ႈ။ ပေႃးဝူၼ်ႉလွင်ႈၶဝ် ဢၼ်မဵဝ်းလဵဝ်ၵူၺ်း ဢမ်ႇပႃးမုတိတႃႇႁဝ်းၼႆၵေႃႈ ၶွႆၶဝ်ႁေ ပေႃးလိုၼ်းသုတ်းၼႆ ၸၢင်ႈၸႂ်လဵၵ်ႉႁေ ပေႃးၸႂ်လဵၵ်ႉၵေႃႈ သီၵေႇႁေႇတႃႇပိူၼ်ႈၵႂႃႇ ဢိတ်ႉသမၸ်ႉသရိယ ပဵၼ်ၸႂ်ၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းတေလႆႈမီးတၢင်းသွၼ် မိူၼ်ၸိူင်ႉ မိုဝ်းသၢႆႉမိုဝ်းၶႂႃ တိၼ်သၢႆႉတိၼ်ၶႂႃ မုတိတႃႇပိူၼ်ႈ မုတိတႃႇႁဝ်း။ ပေႃးမုတိတႃႇပိူၼ်ႈၼႆ ႁဝ်းမုတိတႃႇတူဝ်ႁဝ်းလႆႈဢႃႈ။ မၼ်းပွင်ႇဝႃႈ မုတိတႃႇပိူၼ်ႈၼၼ်ႉ လွင်ႈၸူမ်းသိူဝ်းပိူၼ်ႈၼႆႉ ႁႂ်ႈပေႃးမႃးပဵၼ်လွင်ႈၸူမ်းသိူဝ်းႁဝ်း၊ လွင်ႈၸူမ်းသိူဝ်းႁဝ်း ႁႂ်ႈပဵၼ်လွင်ႈၸူမ်းသိူဝ်းပိူၼ်ႈ ၸိူင်ႉၼႆ။ ၼီႇၵုင်ႇၶျူပ်ႉၼႆႉၼႃႇ သူမုတိတႃႇ ၵူဝ်မုတိတႃႇ သူရႃႇ သူကြိုးစားမှု သူအောင်မြင်မှုကို ကိုယ်မုဒိတာဖြစ်ရင် ကိုယ်ကအရေးမစိုက်ရဘဲနဲ့ သူ့ပျော်ရွှင်မှုက ကိုယ့်ပျော်ရွှင်မှုဖြစ်လာတယ်။ တချို့ကျတော့ သူများတွေရဲ့ပျော်ရွှင်မှုကိုကြည့်ပြီးတော့ စိတ်ထဲမှာ စိတ်ညစ်နေတာ အားငယ်နေတာ သိမ်ငယ်တဲ့စိတ်တွေဖြစ်နေ။ အဲ့ဒီစိတ်တွေမဖြစ်အောင် မုဒိတာကို အကျင့်လုပ်ပေးရမယ်။ မနက်နိုးတာနဲ့ ကိုယ့်ဟာကိုယ် 1 မိနစ်လောက်ချိန်ပြီးတော့ ကောင်းတာတွေးပါ။ အနည်းဆုံး ထမင်းစားခါနီးတွေးပါ။ 1 မိနစ်လောက်ချိန်ပေးပြီးတော့ ဒီထမင်းတွေ ကိုယ်ကိုယ်တိုင် လယ်မလုပ်ရလဲ ကြိုးစားတော့ လယ်လုပ်တဲ့လူတွေရှိတယ်။ သူတို့ကို သတိရပြီးတော့မှ ဒီထမင်းစားပါနော်။ ဒီဆန်ကြိတ်တဲ့လူတွေ၊ ဈေးကွက်ထဲရောက်အောင် လာပို့တဲ့လူတွေ၊ ကိုယ်လိုသလောက် ကိုယ်လိုအပ်တဲ့ချိန်မှာ သွားဝယ်နိုင်အောင် လုပ်ပေးတဲ့လူတွေ၊ လမ်းခရီးကို လမ်းတွေဖောက်ပေးတဲ့လူတွေ၊ အဲ့လူတွေကို သတိရရင် ကိုယ်စားတဲ့ထမင်းတစ်လုတ် တန်ဖိုးအများကြီးတက်သွားတယ်။ ဒီတိုင်းပါပဲ ဟင်းတစ်မယ်၊ ဟင်းတစ်မယ်ဖြစ်ဖို့အတွက် အဲ့ထဲမှာဆားပါတယ်။ ဩ ဆားဘယ်ကနေလာတော့ နန့်လယ်မှာလုပ်တာမဟုတ်ဘူး။ နန့်လယ်မှာချက်တာမဟုတ်ဘူး။ အဝေးကနေချက်ပြီးတော့ တခါတည်း ဒီကိုရောက်အောင်ပို့လာတာ။ အဲ့ဆားရဲ့ခရီးစဉ်တွေ သတိရမှာ။ ဆီဘယ်ကနေလာတော့ အိမ်တိုင်းဆီလုပ်တတ်တာမှမဟုတ်တာ။ အဲ့ဆီလုပ်တဲ့လူတွေ၊ နှမ်းစိုက်တဲ့လူတွေ၊ မြေပဲစိုက်တဲ့လူတွေ၊ နေကြာပန်းစိုက်တဲ့လူတွေ၊ သူတို့ကလည်း သတိရပြီးတော့ ဩ ဆီဖြစ်လာသည့်အထိ တို့လိုအပ်တဲ့အချိန်မှာ ဆီထည့်နိုင်အောင်။ နောက်ပြီး ပန်းကန်ရှိသေးတယ်။ အဲ့ပန်းကန်တွေ စက်ရုံတွေနဲ့လုပ်လာ အများကြီးပေါ့။ လူတွေ ရာနဲ့ချီတယ်။ အဲဒါကြောင့် ကိုယ်ဟင်းတမယ်ဖြစ်ဖို့အတွက် အဲ့ဟင်းတမယ်ထဲမှာပါတဲ့ ပစ္စည်းတွေ၊ အသီးရွက်ဆိုရင် သီးရွက်၊ သားငါးဆိုရင် သားငါး၊ အဲ့ထဲမှာရှိတဲ့ တခြားပလာတွေ၊ နေရာပေါင်းစုံကနေ လာတာ။ လူအများကြီး ရာနဲ့ချီပြီးတော့ သူတို့ရဲ့ မေတ္တာတရားတွေ အဲ့ဒီဟင်းခွက်ထဲမှာ ရှိတယ်။ မုဒိတာလုပ်ရင်တော့ အဲ့ဒီဟင်းခွက်ထဲမှာပါတဲ့ မေတ္တာကို ခံစားရမှာပေါ့။ မဟုတ်ရင်တော့ ဒါဘာဖြစ်တယ်၊ ဟိုကဘာဖြစ်တယ်ဆိုပြီးတော့ ညည်းညူတဲ့စိတ်နဲ့ စားရင် အဲ့မေတ္တာတွေ သူများပေးလိုက်ကို မရတော့။ ဒါကြောင့် ဒီစာအုပ်လေး ဘုန်းဘုန်းရေးတယ်နော်။ ပျော်နိုင်ပါနဲ့ ပျော်ဖို့မဲ့နေသူများ၊ မုဒိတာအကြောင်းပါနော်။ ဟင်းတစ်ခွက် ကိုယ့်ရှေ့မှာ စားဖို့အဆင်သင့်ဖြစ်ဆို ပျော်ဖို့အတွက် condition ခေါ်တယ် အင်္ဂလိပ်လို။ ပျော်ဖို့အတွက် အကြောင်းအရာတွေ အသင့်ဖြစ်နေပြီ၊ အပြည့်စုံဖြစ်နေ။ ဒါပေမဲ့ ကိုယ်က မတွေးတတ်လို့၊ အကျင့်မရှိလို့၊ ယောနိသောမနသိကာရ နှလုံးမသွင်း၊ ဒီစိတ်မထားတတ်လို့ မပျော်နိုင်ဘူး။ အဲဒါကြောင့် ဒီစာအုပ်ရဲ့ ခေါင်းစဉ် ပျော်နိုင်ပါရဲ့နဲ့ ပျော်ဖို့မဲ့နေသူများ။ ဒီစာအုပ်ကို mobile application လုပ်ထားတယ်။ SSBU eLearn ဆိုတာ။ အဲ့ဒီ app လေးကို download လုပ်ပြီးရင် ဒီစာအုပ်တွေ ဖတ်လည်းဖတ်နိုင်တယ်။ ဒီစာအုပ် ဖတ်လည်းဖတ်နိုင်တယ်။ အသံဖိုင်လည်းရှိတယ်။ ပြီးရင် ကိုယ်ဖတ်တဲ့ဟာ ကိုယ်နားလည်လား မနားလည်လားဆိုတာ ဒီ unit တိုင်း အခန်းနဲ့အခန်းနဲ့ အဆုံးမှာ မေးခွန်းလေးတွေရှိတယ်။ အဲ့မေးခွန်းလေးတွေဖြေ။ အဲ့မေးခွန်းလေးတွေ အကုန်ဖြေပြီးပြီဆိုရင် အောင်မှတ်ရတယ်။ အဲ့မှာ ဘာလေးလုပ်ဖို့လဲဆို ဒီမုဒိတာကို လက်တွေ့အသုံးပြုတဲ့နေရာမှာ ကိုယ့်ရဲ့အတွေ့အကြုံတွေကို စာမျက်နှာတစ်မျက်နှာလောက်ပေါ့၊ လက်ရေးနဲ့ ရေးလည်းရတယ်။ ဟိုဟာ ဖုန်းထဲမှာ type လုပ်လည်းရတယ်၊ ကွန်ပျူတာနဲ့ type လုပ်လည်းရတယ်။ ပြီးရင် အဲ့ app ထဲမှာပဲ ပို့လိုက်၊ ဘုန်းဘုန်းဆီရောက်လာတယ်။ ဘုန်းဘုန်းကနေပြီးတော့ comment လေးပေးတယ်။ အဲ့ဘုန်းဘုန်းဆီကနေ comment ရပြီဆိုရင် အဲ့ဒီ app ကနေပဲ အောင်လက်မှတ်ထုတ်ပေးတယ်။ မုဒိတာလို့ SSBU eLearn ဆိုတာ 2 လအတွင်းမှာနော်၊ 2 လအတွင်းမှာ လူ 2600၊ 2600 ဟို ဒီဟာကို ဖတ်ပြီးတော့ ဖြေနေကြတယ်ပေါ့။ ကိုယ်ကြိုက်တဲ့အချိန် အားတဲ့ချိန်တွေမှာ ဖြေရုံပဲ။ အချိန်ဘယ်လောက်ပဲကြာကြာ။ ဖြေပြီးတော့ သူတို့ရဲ့ အတွေ့အကြုံတွေပါတယ်။ သူတို့အတွေ့အကြုံသိရတယ်။ ဒီထဲမှာ အဓိကပြောထားတာတော့ စိတ်လှုပ်ရှားမှုနဲ့ ပျော်ရွှင်မှု မတူဘူး။ စိတ်လှုပ်ရှားမှုကို လူတွေက စိတ်လှုပ်ရှားမှုနောက်ကို လိုက်ကြတယ်။ အဲ့ဒါနဲ့ ပျော်ရွှင်မှုကို မတွေ့နိုင်ဘူး။ ဒါကြောင့် ဒီနေ့ အရှင်နန္ဒသာရရဲ့ ဂုဏ်ပြုပွဲကို အကြောင်းပြုပြီးတော့ မုဒိတာအကြောင်း တရားနာပြီး တခြားလူတွေရဲ့ ခေါင်းခွက်ကို မြင်တတ်ပြီးတကားလား သူတို့ရဲ့မုဒိတာ ကိုယ်မုဒိတာ ဖြစ်လာပါစေ။ ဒီထဲမှာ လူ 300 ထိုင်နေတယ်ဆိုရင် လူ 300 ရဲ့မုဒိတာ ကိုယ့်ဆီရောက်လာရင် ကိုယ်ကအပျော်ရွှင်ဆုံးလူထဲမှာ ပါသွားတာပေါ့။ အဲ့လိုမဟုတ်ဘဲနဲ့ သူတို့ဆီမှာ စိတ်ညစ်စရာတွေ၊ စိတ်အလိုမကျစရာတွေ သွားတွေ့ရင် အလိုမကျမှု 300 တယောက်ဆီကနေ တစ်ခုပဲယူ၊ ဘဝပျက်သွားမှာပေါ့။ ဘဝပျက်သွားမှာ။ ဒါကြောင့် ကိုယ့်ဘဝ တိုးတက်စေချင်လား၊ ကိုယ့်ဘဝ ပျော်ရွှင်စေချင်လား၊ ဒါမှမဟုတ် ကိုယ့်ဘဝ miserable ဆိုတဲ့ အင်္ဂလိပ်စကားပြောခါတယ် ဟို ပရမ်းပတာ စိတ်ညစ်ပြီးတော့ လူ့ဘဝထဲ မနေချင်လောက်အောင် ဖြစ်စေချင်လား။ အားလုံး ကိုယ့်လက်ထဲမှာပဲ ရှိတယ်။ မုဒိတာတစ်လုံးတည်းနေပြီးတော့ ဆုံးဖြတ်ပေးတယ်။ ဒါကြောင့် သူမုဒိတာ ကိုယ်မုဒိတာ အားကောင်းပြီးတကားလား မုဒိတာရဲ့ အင်အားနဲ့ မိမိကောင်းကျိုး အများကောင်းကျိုး တိုး၍တိုး၍သယ်ပိုးဆောင်ရွက်နိုင်ကြပါစေ။ မုဒိတာရဲ့ စွမ်းအားနဲ့ ဒီထက်ပိုပျော်ရွှင်ပြီးတကားလား ကိုယ်တွင်းကိုယ်ပ အိမ်တွင်းအိမ်ပ ကျောင်းတွင်းကျောင်းပ ပြည်တွင်းပြည်ပ ကျယ်ကျယ်ပြန့်ပြန့် သာသနာပြုနိုင်ကြတဲ့ ပါရမီရှင်များ ဖြစ်ကြပါစေ။ သာဓု သာ